မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၵၼ်တေႃႇၶႃႈ လၢႆးၵၢၼ်ၸိၼ်းသႄႇၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 18၊ 9 လိူၼ် 2019 ၶႃႈ။ ၽူပ်ႉထူပ်းၶၢဝ်ႇၶဝ် ၶၢဝ်ႇသြႃႇၶူးမိူင်းလီ လႄႈ ၸိၼ်းသႄႇၶႃႈ။ ႁဝ်းၶႃႈ မႃးႁူပ်ႉထူပ်းၵၼ် ၶၢဝ်းယၢမ်း 8 မူင်း 8 မူင်းပၢႆဢိတ်းၶႃႈၼေႃႈ၊ ၵူႈဝၼ်း ၵူႈဝၼ်းၶႃႈၼေႃႈ။ မႃးဢုပ်ႇၵၼ် မႃးလႅၵ်ႈလၢႆႈတၢင်းႁူႉၵၼ်။ ဢၼ်ၼႆႉပဵၼ် လွၵ်းလၢႆး တၢင်းႁူႉတၢင်းႁၼ် ဢၼ်ၵပ်းၵၢႆႇလူၺ်ႈ လွင်ႈၸိၼ်းသႄႇၶႃႈ။ ၸိၼ်းသႄႇ ဢၼ်ဝႃႈ ႁူင်ၸုၺ်ႉၼႃႇ။ ၸိၼ်းသႄႇၼႆႉ ၶဝ်တူၺ်းထၢတ်ႈ ႁႃႈထၢတ်ႈၶႃႈၼေႃႈ။ မၼ်းပဵၼ် ၸိၼ်းသႄႇၼႆႉ ပဵၼ်ၵႃႇလမိူင်းၶႄႇၼႃႇ ၵႃႇလမိူင်းၶႄႇ။ မၼ်းတေဢမ်ႇမိူၼ်ၼင်ႇ ပီႈၼွင်ႉတႆးႁဝ်းၼႃႇ၊ ပီႈၼွင်ႉတႆး ပီႈၼွင်ႉမၢၼ်ႈၼႆႉ ၶဝ်တေတူၺ်းဝၼ်းပႅတ်ႈ ဝၼ်းထုၼ်းၼေႃႈ၊ ၸိူင်ႉၼႆၶႃႈ၊ ဝၼ်းမူၺ်ႉ ဝၼ်းလၢႆမဵဝ်းၶႃႈၼေႃႈ။ ၵေႃႈမၼ်းၵေႃႈ လီယူႇၵူႈမဵဝ်း လီယူႇၵူႈဢၼ် မႅၼ်ႈယူႇၵူႈဢၼ်ၶႃႈ။ ၵူၺ်းၵႃႈ ပီႈၼွင်ႉၶႄႇၶဝ်ၼႆႉသမ်ႉ ၶဝ်ဢမ်ႇတူၺ်းၶႃႈ ၸိူင်ႉၼႆၼႆႉ၊ ဝၼ်းပႅတ်ႈ ဝၼ်းထုၼ်းၼႆႉ ၶဝ်ဢမ်ႇတူၺ်း၊ ၶဝ်တူၺ်း 12 တူဝ်သတ်းၶႃႈ။ 12 တူဝ်သတ်းၶဝ်ၼႆႉ ၶဝ်တေတူၺ်း လႄႈဝႃႈ ပေႃးႁဝ်းမႃးလဵပ်ႈႁဵၼ်းတူၺ်း ၵႂၢင်ႈၵႂၢင်ႈ ပေႃးႁဝ်းတူၺ်းၵႂၢင်ႈၵႂၢင်ႈတႄႉ ၸိၼ်းသႄႇၶဝ် ၵႃႇလႁႃႈထၢတ်ႈၶဝ် ၸိူဝ်းၼႆႉၼႆႉ ၶိုၼ်ႈယႂ်ႇမႂ်ႇသုင် တႄႉတႄႉဝႃႈဝႃႈၶႃႈၼေႃႈ။ မၼ်းၶိုၼ်ႈယႂ်ႇမႂ်ႇသုင် မွၵ်ႈၵႃႈႁိုဝ်ၼႆ သူၸဝ်ႈ ပေႃးမႃးယူႇမိူင်းထႆးၼႆၵေႃႈ သူၸဝ်ႈတေႁၼ်ယူႇ။ မိူၼ်ၼင်ႇ ႁဝ်းမႃးတူၺ်းမိူင်းထႆးၼႆႉၶႃႈၼေႃႈ၊ ပေႃႇရိသတ်းတီႈလႂ်ၼႆၵေႃႈ ပေႃႇရိသတ်းဢၼ်ၵုမ်ႇပၼီႇၼၼ်ႉၼေႃႈ ပဵၼ်ၸဝ်ႈၶွင် ပဵၼ်ၶႄႇၵမ်ႈၼမ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ လၢၼ်ႉၶၢႆၶမ်းၼႆႉၼႃႇ ၵႂႃႇတူၺ်းလႃႈ လၢၼ်ႉၶမ်းတီႈလႂ် ၵမ်ႈၼမ်ၼမ်ၵေႃႈ ၸဝ်ႈၶွင်ၵေႃႈပဵၼ်ၶႄႇ။ ၵၢၼ်မၢၵ်ႈမီးၶႅမ်ႉၼႆႉ ပဵၼ်ၶႄႇၵမ်ႈၼမ်ၶႃႈ။ တီႈၵုင်းထဵပ်ႈၼႆႉ တီႈမိူင်းၵွၵ်ႇၼႆႉ ပိူၼ်ႈႁွင်ႉဝႃႈ ထၼူၼ်ၶဝ်ႈသၢၼ်ဝႃႈ ယဝရၢတ်ႈဝႃႈ ၸိူင်ႉၼၼ်ၼေႃႈ။ ၸိူင်ႉၼၼ်ၼႆႉ ပဵၼ်ပီႈၼွင်ႉၶႄႇၵမ်ႈၼမ်ၶႃႈ။ ပိူၼ်ႈမႃးႁဵတ်းၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႆႉ ၵွပ်ႈပိူဝ်ႈဝႃႈ ပေႃးႁဝ်းမႃးလဵပ်ႈႁဵၼ်းတူၺ်း လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီးၼႆႉ ပီႈၼွင်ႉၶႄႇၶဝ်ၼႆႉ ၶႅမ်ႉတႄႉတႄႉၶႃႈ။ ႁဝ်းၶႃႈဝႃႈ ပေႇတၢင်ႇႁဝ်းၼႆႉ ၶႅမ်ႉႁႃႉၼႆၵေႃႈ ဢမ်ႇၸႂ်ႈၶႃႈ၊ ၶႅမ်ႉဢေႃႈ။ ပေႇတၢင်ႇႁဝ်းၵေႃႈၶႅမ်ႉ၊ ပေႇတၢင်ႇႁဝ်းၵေႃႈၵႄႇၶႃႈ။ ပေႇတၢင်ႇပိူၼ်ႈသမ်ႉၵႄႇ သမ်ႉၶိုၼ်ႈယႂ်ႇမႂ်ႇသုင်။ ၼႂ်းၵမ်ႇၽႃႇၼႆႉ ပေႃးႁဝ်းမႃးတူၺ်းၼႆႉ မိူင်းလႂ်ၵႂႃႇတီႈလႂ် ပေႃးဝႃႈတီႈလႂ်ၶႄႇၵႂႃႇယူႇ ပေႃးၼႆၼႆႉ တီႈၼၼ်ႈၼႆႉ ပၢႆးမၢၵ်ႈမီးတိုၼ်းၶႅမ်ႉဝႆႉၶႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉ ၶဝ်တေမေႃတူၺ်း လွင်ႈၼမ်ႉလိၼ်ႁိၼ်ၽႃ တူၺ်းဝၢၼ်ႈမိူင်း တူၺ်းႁူင်ၸုၺ်ႉၶႃႈ။ ႁူင်ၸုၺ်ႉၼႆႉ ပေႃးတူၺ်းၵႂၢင်ႈၵႂၢင်ႈၼႆၵေႃႈ ပိူၼ်ႈတေတူၺ်းဝႃႈ သၼ်လွႆၼႆႉ လုၵ်ႉတီႈလႂ် ၵႂႃႇတၢင်းလႂ်ၼႆ ပိူၼ်ႈႁေႃးလႆႈၶႃႈ။ သၼ်လွႆၼႆႉ ၶဝ်ဝႃႈ မိူၼ်တူဝ်ၼၵႃးၶႃႈဝႃႈၼႃႇ။ သၼ်လွႆၼႆႉ မိူၼ်တူဝ်ၼၵႃး၊ ႁၢင်မၼ်းမီးတီႈလႂ် ႁူဝ်မၼ်းမီးတီႈလႂ် လီမၼ်းမီးတီႈလႂ်ၼႆ ၶဝ်မေႃတူၺ်းၶႃႈ။ ပေႃးဝႃႈ ႁူင်ၸုၺ်ႉၼႆႉ ႁူင်ၸုၺ်ႉ ဢမ်ႇၼၼ်ၵေႃႈ ၵႃႇလႁႃႈထၢတ်ႈၼႆႉ ၶဝ်တူၺ်းလႆႈၶႃႈ။ ယဝ်ႉထႅင်ႈ မႄႈၼမ်ႉၼႆႉၶႃႈၼႃႇ၊ မႄႈၼမ်ႉၼႆႉ ၶႂ်ႈယၢဝ်းၵေႃႈယၢဝ်း ၶဝ်တေမီးသၢႆလီၶႃႈ၊ ၶဝ်မေႃတူၺ်းၶႃႈ ၵႃႇလႁႃႈထၢတ်ႈၼႆႉ။ ပေႃးပဵၼ်ၵူၼ်းႁဝ်းၵေႃႈ သၢႆလီၼႆႉ ယူႇတီႈတွင်ႉၶႃႈၼေႃႈ၊ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးပဵၼ်ၵူၼ်းႁဝ်းၼႆႉ သၢႆလီၼႆႉ ယူႇတီႈတွင်ႉၶႃႈၼေႃႈ၊ ယူႇၼႂ်းၵၢင်တူဝ်ၶႃႈၼႆႉ ပေႃးသၢႆလီ။ ၵမ်းၼႆႉ ပေႃးမႄႈၼမ်ႉၼႆႉ မႄႈၼမ်ႉၼႆႉ ၵၢင်ၶႂ်ႈယၢဝ်းၼႃႇ ၶဝ်တိုၼ်းႁူႉဝႃႈ သၢႆလီမီးၵႃႈလႂ်ၼႆ ၶဝ်လၢတ်ႈလႆႈၶႃႈ ၸိၼ်းသႄႇၶႄႇၼႆႉ။ မိူၼ်ၼင်ႇၼမ်ႉၶူင်ၼႆႉ သၢႆလီမီးၵႃႈလႂ်ၼႆ ၶဝ်ၵေႃႈလၢတ်ႈၼႃႇ ၵႆႉၵႆႉလၢတ်ႈယဝ်ႉၶႃႈ။ ပေႃးႁၼ်မႄႈၼမ်ႉၼိုင်ႈမႄႈၼႆႉ ၶဝ်တူၺ်းဝႃႈ သၢႆလီမီးၵႃႈလႂ်ၼႆ ၶဝ်ႁူႉၵမ်းလဵဝ်ၶႃႈ။ ပေႃးၸိူင်ႉၼၼ်ၼႆ ႁဝ်းပွင်ႇဝႃႈ ပေႇတၢင်ႇမႁႃႇပုၵ်ႉတႅင်ႇႁဝ်းၼႆႉ ႁဝ်းဢမ်ႇပႆႇမီးၵူၼ်းၽတ်ႉထၼႃးတေႃႇယွတ်ႈ ႁႂ်ႈပေႃးႁူႉလႆႈထိုင်မိူၼ်ၼင်ႇၶဝ်ၶႃႈ။ ၶဝ်ၼႆႉသမ်ႉ ၵႃႈပဵၼ်ၵူၼ်းႁူႉ ၵႃႈပဵၼ်ၵူၼ်းၵႄႇ ၵႃႈပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမီးပိင်ႇၺႃႇၼႆႉ ၶဝ်မႃးႁဵတ်းလွင်ႈထတ်းသၢင် မူၼ်ႉမႄးတေႃႇယွတ်ႈၶိုၼ်ႈမႃးၼႆႉ ၶဝ်ၽတ်ႉထၼႃးမႃး လွင်ႈပေႇတၢင်ႇၶဝ်ၼႆႉ မၼ်းၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်ၼႃႇၶႃႈ။ မိူၼ်ၼင်ႇၶႃႈဝႃႈၼႆႉၼႃႇ ပေႃးပိူၼ်ႈၵႂႃႇထၢမ်သြႃႇတႆးႁဝ်းၶႃႈၼေႃႈ သၢႆလီ မႄႈၼမ်ႉပွၼ်ၼႆႉ မီးၵႃႈလႂ်ၶႃႈၼႃႇ၊ သၢႆလီ မႄႈၼမ်ႉတူႈ မီးၵႃႈလႂ်ၶႃႈ၊ သၢႆလီ မႄႈၼမ်ႉမဝ်း ယူႇတီႈလႂ်ၶႃႈ၊ သၢႆလီ မႄႈၼမ်ႉတဵင်းၼႃႇ ယူႇတီႈလႂ်ၶႃႈ၊ မႄႈၼမ်ႉပၢင်ၼႆႉ သၢႆလီယူႇၵႃႈလႂ်၊ ၼမ်ႉၶူင်းႁဝ်းယူႇၵႃႈလႂ်ၼႆ ပေႃးပိူၼ်ႈထၢမ်မႃး ၵိုင်ႉၵၢင်ႉတႄႉ ၵမ်ႈၽွင်ႈလႄႈ တေတွပ်ႇလႆႈၶႃႈၼေႃႈ။ ၵမ်ႈၽွင်ႈ ၸိူဝ်းၵျႃႉၵျႃႉၶႅၼ်ႇၶႅၼ်ႇၵေႃႈ မီးယူႇတင်းၼမ်ၵေႃႈၶႃႈၼေႃႈ။ ႁဝ်းၶႃႈဝႃႈ ဢမ်ႇတွပ်ႇလႆႈ ႁဝ်းၶႃႈဢမ်ႇဝၢင်းၶႃႈ။ ၵူၺ်းၵႃႈ သင်ဝႃႈ ပေႃးဝႃႈႁဵတ်းမိူၼ်ၸိူင်ႉ လၢႆးၵၢၼ်ၸိၼ်းသႄႇၶဝ် ပေႇတၢင်ႇၵႃႇလႁႃႈထၢတ်ႈၶဝ် ႁူင်ၸုၺ်ႉၶဝ်ၼႆႉ ၶဝ်ၽတ်ႉထၼႃးမႃး ၼႂ်းမိူင်းလူင်ၼႆႉ သမ်ႉပေႃးၶဝ်ႈလႆႈၵူၼ်းၵူႈသႅၼ်းသႅၼ်းၶႃႈ။ ဢမ်ႇဝႃႈဝၢႆးၼုမ်ႇ ဢမ်ႇဝႃႈဝၢႆးၵၢင်ၵူၼ်း ဢမ်ႇဝႃႈဝၢႆးၵႄႇ ၶဝ်ၶဝ်ႈလႆႈၵူႈသႅၼ်းသႅၼ်းၶႃႈ ပေႇတၢင်ႇႁႃႈထၢတ်ႈၶဝ်ၼႆႉၼႃႇ။ ၵမ်းၼႆႉ ပေႃးမႃးတူၺ်း ပေႇတၢင်ႇၵလႃးႁဝ်းၶႃႈသမ်ႉ လွင်ႈၶဝ်ႈထိုင်ၼႂ်းႁူဝ်ၸႂ်ၵူၼ်းၼုမ်ႇသမ်ႉ တိုၵ်ႉၵႄႇၶႃႈ။ ဢၼ်ၶဝ်ႈလႆႈၼႆႉ ၶဝ်ႈလႆႈၼႂ်းၵူၼ်းၵႄႇ ဢသၢၵ်ႈယႂ်ႇ ၸိူဝ်းဢၼ်မီးသိၼ်မီးထမ်း ၼွၼ်းၵၢၼ်ႇၼွၼ်းၵျွင်း ၵူၼ်းလူင်ၵမ်ႈၼမ်။ ၶႃႈဝႃႈ ၵူၼ်းၼုမ်ႇၵေႃႈမီးယူႇၼႆႉ မီးၸႃႉဢၼ်ဝႃႇသၼႃႇပႃး ၶတ်းၸႂ်ႁဵၼ်းၼႃႇ ၶတ်းၸႂ်ႁဵၼ်း လႆႈမီးမုၼ်ၸဝ်ႈလီလီ လႆႈမီးသြႃႇသမႃးလီလီ လႆႈသွၼ်ဢဝ်မႁႃႇပုတ်ႉတႅင်ႇငၢမ်းမႃး။ ပေႃးမေႃႁေႃးမႁႃႇပုတ်ႉတႅင်ႇယဝ်ႉၵေႃႈ ၵႂႃႇႁေႃးသူင်းတၢၼ်ႇပေႃႇၼဵၵ်းၼႃႇ ၵႂႃႇႁေႃးထႅင်ႈ တၢၼ်ႇတိတ်ႉထ မိူဝ်းၵႂႃႇႁွတ်ႈ ပႅတ်ႇဢၵ်ႉၶၼေႃႈ သုရိၸ သေႃးၵျ ပုတ်ႉထ ၸၼ်ႇတရေႃး သေႃးရိ ၵုရု ၽြႃးမ ႁေႃးၸိူင်ႉၼၼ်။ ဢၼ်ၼႆႉၵေႃႈ ပဵၼ်ပေႇတၢင်ႇႁဝ်းၶႃႈၼေႃႈ။ ၵူၺ်းၵႃႈ လွင်ႈၵၢၼ်ၽတ်ႉထၼႃးတေႃႇယွတ်ႈၼႆႉ ၶဝ်ၼႆႉ ၶဝ်ၶိုၼ်ႈယႂ်ႇမႂ်ႇသုင်ၼႃႇၶႃႈ။ ၶဝ်ၶိုတ်းၵၢပ်ႈၶိုတ်းပၢၼ်ၼႃႇၼႃႇ။ ၵေႃႈႁဝ်းမႃးတူၺ်းဢဝ်ၸိူင်ႉၼႆၶႃႈ။ ႁဝ်းၶႃႈဝႃႈ ဢၼ်သြႃႇႁဝ်းၶဝ်တၵ်ႉမႃး ႁဝ်းၶႃႈၵေႃႈယိၼ်းၸူမ်းၶႃႈ။ ဢၼ်တီႈလၢတ်ႈမႃးဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႈ မိူဝ်ႈၼႆႉပဵၼ်ဝၼ်းလီ ၸိူင်ႉၼႆၼႆႉ ၸႂ်ႈၶႃႈ မႅၼ်ႈၶႃႈ။ ၵူၺ်းၵႃႈ တၢင်းဢၼ်တႆးႁဝ်းၶႃႈတႄႉ မႅၼ်ႈၶႃႈ။ ပေႃးတၢင်းၶဝ်ၼႆႉ ၶဝ်သမ်ႉ ပေႃးၸိၼ်းသႄႇ တၢင်းပေႇတၢင်ႇၵလႃးႁႃႈထၢတ်ႈ တၢင်းႁူင်ၸုၺ်ႉၶဝ်ၼႆႉ သမ်ႉဢဝ်တူဝ်သတ်း 12 တူဝ်သတ်း ႁႂ်ႈဢဝ်တူၺ်းၼႃႇ။ မၼ်းမီးၵူၼ်းၵျိူၵ်ႈမၼ်းၼမ် မၼ်းမီးၵူၼ်းပၼ်ႁႅင်းမၼ်းၼမ်။ ၵူၼ်းဢၼ်ပၼ်ႁႅင်း ၵူၼ်းဢၼ်ၵျိူၵ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းမၼ်းၶႃႈ။ သူၸဝ်ႈႁဝ်းၶႃႈ တွင်ႈမီးသတိ ၺၢၼ်ႇပိင်ႇၺႃႇၼႃႇ။ ၽႂ်ၵေႃႈဢမ်ႇငိူဝ်ႈၶႃႈ။ ၵူၼ်းႁဝ်းၼႆႉ လၵ်းၵူႈၵေႃႉၶႃႈၼႃႇ။ မီးပၢႆးဝူၼ်ႉလီလီၵူႈၵေႃႉ မီးၺၢၼ်ႇပိင်ႇၺႃႇလီၵူႈၵေႃႉ။ ပေႃးႁဝ်းၶႃႈ လႆႈႁၼ်ပိူၼ်ႈလၢတ်ႈၼႆ ႁဝ်းၶႃႈၵေႃႈ ယႃႇပေယုမ်ႇၼႃႇ။ သူၸဝ်ႈၵေႃႈ ယႃႇပေယုမ်ႇႁဝ်းၶႃႈ။ တူဝ်ၽြႃးပဵၼ်ၸဝ်ႈ ယင်းသွၼ်ဝႃႈ ဢၼ်လႆႈယိၼ်းပိူၼ်ႈလၢတ်ႈၼၼ်ႉ ယႃႇပေယုမ်ႇ၊ လူဝ်ႇလႆႈလူင်းမိုဝ်းတူဝ်ထူပ်းဢဝ်ၶႃႈၼႃႇ။ လူင်းမိုဝ်းႁဵတ်းတူဝ်ထူပ်းတူၺ်း။ ဢၼ်လႂ်မီးၽွၼ်းလီၵေႃႈ ဢဝ်ဢၼ်ၼၼ်ႉၶႃႈၼေႃႈ။ ဢဝ်ဢၼ်လႂ်မီးၽွၼ်းလီၵေႃႈ ဢဝ်ဢၼ်ၼၼ်ႉၶႃႈ ၸႂ်ႉဢၼ်ၼၼ်ႉ။ ၵူၺ်းၵႃႈ ႁဵတ်းသင်လႄႈ ပိူၼ်ႈသမ်ႉယုမ်ႇၸိၼ်းသႄႇၼမ်လႃႇ၊ ႁဵတ်းသင်ပိူၼ်ႈယုမ်ႇပေႇတၢင်ႇၵလႃးႁႃႈထၢတ်ႈၼမ်လႃႇ၊ ႁဵတ်းသင်ပိူၼ်ႈတူၺ်းႁူင်ၸုၺ်ႉၼမ်လႃႇၼႆ ၶႃႈဝူၼ်ႉဝႃႈ ၵွပ်ႈပိူဝ်ႈဝႃႈ ဢၼ်ၼႆႉၶႃႈ ႁဵတ်ႇၽူၼ်မၼ်း လွင်ႈတၢင်းမၼ်းၶႃႈၼေႃႈ။ မၼ်းပွင်ႇဝႃႈ မၼ်းမႅၼ်ႈၼႃႇ မၼ်းၵတ်ႉယမ် မၼ်းႁၼ်ၽွၼ်းလီၼႃႇ မၼ်းႁၼ်ၽွၼ်းလီ မၼ်းမီးဢၵျူဝ်း။ မၼ်းမိူၼ်ၼင်ႇႁဝ်းၶႃႈ သြႃႇပေႇတၢင်ႇ မႁႃႇပုတ်ႉတႅင်ႇႁဝ်းၶႃႈၼႆႉသမ်ႉ ႁဝ်းၶႃႈ ပေႃးႁဝ်းၶႃႈတွၵ်ႇဝႃႈ ပီၼႆႉ ၵျူဝ်ႇဢမ်ႇလီၼႆ ႁဝ်းၶႃႈႁေႃးလွင်ႈဝႃႈ ၵျူဝ်ႇတူၵ်းပႃႇပႃႉၼႆ မၼ်းမႅၼ်ႈဢဝ်ၵမ်းလဵဝ်ၶႃႈ။ မႅၼ်ႈၵူႈၶေႃႈ မႅၼ်ႈၵူႈၵမ်း မႅၼ်ႈၵူႈလိူၼ် မႅၼ်ႈၵူႈပီၶႃႈ။ ပေႃးႁေႃး ၼႂ်းၵျူဝ်ႇပႃႇပႃႉပဵၼ်ၼႆ ၼႂ်းၵျူဝ်ႇသေႃးမပဵၼ်ၼႆၼႆ မၼ်းမိူၼ်ၼၼ်ၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈၼႆႉသမ်ႉ ႁဵတ်းသင်လႄႈ ႁဝ်းဢမ်ႇမီးၵူၼ်းတေႃႇယွတ်ႈၼႆ ၵွပ်ႈပိူဝ်ႈႁဝ်းဝႃႈ ႁူင်းႁဵၼ်းသြႃႇ ဢၼ်တႆးႁဝ်းၶႃႈႁဵတ်းၶိုၼ်ႈမႃး ႁႂ်ႈပေႃးတေႃႇယွတ်ႈလႆႈ သိုပ်ႇသၢၼ်ဢဝ် ႁႂ်ႈတၢင်းႁူႉဢၼ်မီးဝႆႉၵဝ်ႇၵဝ်ႇ ႁႂ်ႈဢွၵ်ႇၵိင်ႇ ဢွၵ်ႇဝႂ် ဢွၵ်ႇမွၵ်ႇ ဢွၵ်ႇမၢၵ်ႇမႃး ႁဝ်းၶႃႈတိုၵ်ႉလူဝ်ႇႁဵတ်း တိုၵ်ႉလူဝ်ႇၶတ်းသၢင်ႈ ႁႂ်ႈၵျႃႉလိူဝ်ၼႆၶႃႈၼႃႇ။ ပေႃးႁဝ်းၶႃႈဢမ်ႇႁဵတ်းၼႆၼႆႉ တေမိူၼ်ၸိူင်ႉဝႃႈ ႁဝ်းတေႁၼ်ယူႇၼႂ်းပၵ်းၵဝ်ႇပိူင်ၵဝ်ႇ ၼႂ်းပပ်ႉပေႇပပ်ႉယၢမ်းဢၼ်မီးဝႆႉ မီးၵႃႈႁိုဝ်ၵေႃႈ မီးယူႇၵႃႈၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းဢမ်ႇလႆႈတေႃႇယွတ်ႈမၼ်းၼႃႇ။ ပေႃးႁဝ်းလႆႈတေႃႇယွတ်ႈၼႆ မၼ်းတေ ပေႃးႁဝ်းႁူမ်ႈၵၼ်တင်းဝၢၼ်ႈတင်းမိူင်းတင်းၵမ်ႇၽႃႇ မိူၼ်ၸိူင်ႉၸိၼ်းသႄႇၶဝ်ၼႆႉၼႃႇ ၶဝ်ၼႆႉ ၶဝ်မီးတၢင်းႁူႉၼႂ်းၵမ်ႇၽႃႇၼႆႉ ဝႃႈမိူင်းလႂ်ၼႂ်းၵမ်ႇၽႃႇၼႆႉ ၶဝ်ၵႂႃႇထိုင်ၵူႈမိူင်း ၸိၼ်းသႄႇၶဝ်ၼႆႉ ၶဝ်ႁဵတ်းၵူႈမိူင်းၶႃႈ။ တီႈမိူင်းၵွၵ်ႇၼႆႉ မၼ်းမီးၵေႃႉၶႃႈၼႃႇ ၶႃႈယွၼ်းလၢတ်ႈၸိုဝ်ႈ ႁဝ်းလၢတ်ႈတၢင်းတႆး မၼ်းတေဢမ်ႇႁူႉယိၼ်းၵႃႈ။ မၼ်းၸိုဝ်ႈသြႃႇမၢတ်ႈ ပိူၼ်ႈႁွင်ႉဝႃႈ သြႃႇၵမ်ႇၽႃႇၵွၼ်ႇၶႃႈ။ ၵွပ်ႈပိူဝ်ႈၵႂႃႇလၢႆမိူင်းၼႃႇ ၵႂႃႇသွၼ်မိူင်းသိင်ႇၵပူဝ်ႇဢႃႉ ၵႂႃႇသွၼ်မိူင်းၼႆႉမိူင်းၼႆႉၼႆႉ ပေႃးသူၸဝ်ႈၶႂ်ႈတူၺ်းၼႆ သူၸဝ်ႈၶဝ်ႈၵႂႃႇတူၺ်းၼႂ်းယူႇထုပ်ႉၶႃႈၼႃႇ။ တႅမ်ႈဝႃႈ သြႃႇမၢတ်ႈၼႆႉၼႃႇ မၼ်းၵႂႃႇလႆႈၼႂ်းၵမ်ႇၽႃႇၼႆႉ ပိူၼ်ႈႁွင်ႉသြႃႇၵမ်ႇၽႃႇၼႆၵွၼ်ႇၼႃႇ။ ပေႃးဝႃႈတႆးႁဝ်းၼၼ်ႉ မၼ်းပႆႇမီးၶႃႈၼေႃႈ ၸိူင်ႉၼၼ်ၼေႃႈ။ ၵူၼ်းဢၼ်တီႈတေႃႇယွတ်ႈႁႅဝ်လႄႈ ပွင်ႇၸႅင်ႈလႅင်းၸႂ် ပွင်ႇပိုင်ႈၵႂၢင်ႈၵႂၢင်ႈၶႂၢင်ၶႂၢင်ႁႂ်ႈလႆႈ ၵႂႃႇပိုတ်ႇလႆႈသွၼ်လႆႈၼႂ်းၵမ်ႇၽႃႇ လၢႆမိူင်းလၢႆမိူင်းၼႆႉ သမ်ႉပႆႇမီးၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ လွင်ႈၶိုၼ်ႈယႂ်ႇၼႆႉ ၽႂ်လႂ်ၶိုၼ်ႈယႂ်ႇၵေႃႈ ႁဝ်းၶႃႈႁူမ်ၸူမ်းၸွမ်း ႁဝ်းၶႃႈၵေႃႈတေၶတ်းၸႂ် ႁဝ်းၶႃႈမုင်ႈမွင်းႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၽၢႆႇၵူႈတၢင်းမၼ်းၼႃႇ ၵူႈၽၢႆႇၵူႈတၢင်းမိူၼ်ၵၼ်ၶႃႈၼေႃႈ။ ဢၼ်ပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလီၸႂ်ၸွမ်း၊ ဢၼ်ႁဝ်းၼႆႉၵေႃႈ ႁႂ်ႈႁဝ်းၶိုၼ်ႈယႂ်ႇၸွမ်းပိူၼ်ႈ ၶိုတ်းပိူၼ်ႈၼၼ်ႉၶႃႈၼေႃႈ။ ၵေႃႈ ပေႇတၢင်ႇၸိၼ်းသႄႇၼႆႉၵေႃႈ ၸၢမ်းထွမ်ႇတူၺ်းၶႃႈၼေႃႈ။ ႁဝ်းၶႃႈႁဵတ်းၵေႃႉၵၼ် ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်လီလီ မီးသတိဝီႇရိယၼႃႇ ထွမ်ႇၵႂႃႇ ၵဵပ်းပဵၼ်တၢင်းႁူႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယၢမ်းလဵဝ်ၵေႃႈ ၸိၼ်းသႄႇႁဝ်းၶႃႈတၼ်းၼေႃႈ၊ ႁဝ်းၶႃႈတေၽိတ်ႈပၢင်းၸိၼ်းသႄႇႁဝ်း မႃးဢုပ်ႇမႃးလၢတ်ႈ ပေႃႈမႄႈပီႈၼွင်ႉႁဝ်းၼႃႇ၊ မႃးႁူပ်ႉၸွမ်းပေႃႈမႄႈပီႈၼွင်ႉၶႃႈ။ ၶႃႈ မႂ်ႇသုင်ၶႃႈ ၸိၼ်းသႄႇႁဝ်းၶႃႈ၊ ပေႃးတၼ်းၵေႃႈ မႃးႁူပ်ႉပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ မႃးၶႃႈ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းသိၼ်သႄ တေဢဝ်တၢင်းႁူႉလီလီ မႃးတွၼ်ႈပေႃႈမႄႈပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ပႂ်ႉထွမ်ႇငိၼ်းဢဝ် ၵူႈၵေႃႉၵေႃႉၶႃႈၼေႃႈ။ သိၼ်သႄတႄႉ ပေႃးပီႈၼွင်ႉႁဝ်းထၢမ်ၶဝ်ဝႃႈ ႁူႉၵႃႈၽၢႆႇၶႄႇၶႃႈ ဢမ်ႇၸႂ်ႈၶႃႈ။ ႁဝ်းသိၼ်သႄၼႆႉၵေႃႈ လႆႈႁဵၼ်းမႁႃပုၵ်ႉတႅင်ႇမႃး တဵမ်လဵၵ်ႉၵဝ်ႇ ယဝ်ႉၵေႃႈ လႆႈမႃးႁဵၼ်းတေႃႇယွတ်ႈ တီႈၶူးမိူင်းလီထႅင်ႈ မိူဝ်ႈဢွၼ်တၢင်းတၢင်းတႄႉၶႃႈၼႃႇ။ မႁႃပုၵ်ႉတႅင်ႇၵေႃႈ ၸူပ်းမႃး တူင်းတၢၼ်ႇပေႃႇၼိၵ်ႈ ၸူပ်းမႃးၶႃႈ၊ တၢင်းမၢၼ်ႈၵေႃႈ ၸူပ်းမႃးၶႃႈ၊ တၢင်းတႆးၵေႃႈ ၸူပ်းမႃးၶႃႈ။ မႁႃပုၵ်ႉတႅင်ႇ တူင်းတၢၼ်ႇပေႃႇၼိၵ်ႈ ဢၼ်ၽၢႆႇမၢၼ်ႈၶဝ် ၽၢႆႇတႆးၶဝ်ၵေႃႈ ၸူပ်းမႃးၶႃႈ။ ယဝ်ႉၵေႃႈ လႆႈႁဵၼ်းၽႅဝ် ၵၢၼ်လူင်းဢၵ်ႉၶရႃႇ ၽၢႆႇၶွမ် ၽၢႆႇၶမဵၼ်ၶဝ်တင်းၶႃႈႁႃႉ။ ယဝ်ႉၵေႃႈ လႆႈႁဵၼ်းပႃး ၵႃႇထႃႇၸုၼ်း ၵႃႇထႃႇၵူႈမဵဝ်းမဵဝ်း ဢၼ်တၢင်းလၢဝ်းၶဝ်တင်းၶႃႈၼႃႇ တၢင်းၶမဵၼ်ၶဝ်ၼႃႇ။ ၵေႃႈ ႁဝ်းသိၼ်သႄ ၶႂ်ႈလၢတ်ႈငၢႆႈငၢႆႈတႄႉ သိၼ်သႄ ႁဵၼ်းႁူႉဢဝ်ၵူႈၽၢႆႇၽၢႆႇ၊ ဢၼ်လႂ်လီၵေႃႈဢဝ်၊ ဢၼ်လႂ်ၸႂ်ႉလႆႈၵေႃႈဢဝ် ဢဝ်မႃးႁွမ်တွမ်ၸူးဝႆႉ၊ ဢၼ်လႂ်ၸႂ်ႉဢမ်ႇလႆႈၽူၼ် ဢၼ်လႂ်ဢမ်ႇပေႃးၶႂ်ႈၶႅမ်ႉ သိၼ်သႄၵေႃႈႁူႉယူႇ ၵေႃႈဢမ်ႇဢဝ်။ ဢၼ်လႂ်သိၼ်သႄၸႂ်ႉယဝ်ႉ လႆႈၽူၼ် ႁၼ်ၽူၼ်မၼ်း ၸႂ်ႉယဝ်ႉ ႁၼ်ၽွၼ်းလီမၼ်းၼႆ သိၼ်သႄၵေႃႈၵဵပ်းဝႆႉ ၵဵပ်းဝႆႉ ၵဵပ်းဝႆႉ ထိုင်မိူဝ်ႈၼႆႉဝၼ်းၼႆႉၵေႃႈ ပေႃးပဵၼ်ၵႅဝ်ႈပဵၼ်သႅင်ၵေႃႈ သိၼ်သႄ ဢၼ်လႂ်သႅင်မၼ်းမူဝ်း ဢၼ်လႂ်သႅင်မၼ်းၵမ်ႇ ဢၼ်လႂ်သႅင်မၼ်းလမ် ဢၼ်လႂ်သႅင်မၼ်းၸတ်းၵေႃႈ သိၼ်သႄဢဝ်ပႅတ်ႈသဵင်ႈဢႃႈ။ ဢၼ်လိူဝ်ဝႆႉမိူဝ်ႈၼႆႉၼႆႉ လိူဝ်သႅင်ၸႅတ်ႈၸႅတ်ႈၵူၺ်း ဢၼ်တေဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉၼႃႇ။ ၵေႃႈၶၢဝ်းတၢင်းၽၢၼ်ႇမႃးၵေႃႈ 10 ပီပၢႆၼႆႉၼႃႇ ဢၼ်တီႈသိၼ်သႄလႆႈလိူၵ်ႈဢဝ်သႅင်ဢၼ်တီႈၸႂ်ႉလႆႈၽွင်ႈ ၸႂ်ႉလႆႈၽွင်ႈ ဢဝ်ပႅတ်ႈၸွမ်းၼၼ်ႉ။ တႄႇလဵဝ်ၼႆႉ လိူဝ်သႅင်ၸႅတ်ႈၸႅတ်ႈ ဢဝ်မႃးၸွႆႈလိူဝ်ပေႃႈမႄႈပီႈၼွင်ႉၶဝ်ၼႃႇ။ ၵူၺ်းၵႃႈ သိၼ်သႄၵေႃႈ လႆႈႁဵၼ်းမႃးၵူႈၽၢႆႇၽၢႆႇ။ ၵူၺ်းၵႃႈ သိၼ်သႄၵွပ်ႈသင်လႄႈ ဢဝ်ဢၼ်တီႈလွင်ႈသိၼ်သႄၼႆႉ မႃးလၢတ်ႈၼႄ ပေႃႈမႄႈပီႈၼွင်ႉတႆးလႃႇ သမ်ႉဢဝ်လွင်ႈၸဵတ်းလုၵ်ႈဝၼ်း လွင်ႈမႁႃပုၵ်ႉတႅင်ႇ ၵွပ်ႈပိူဝ်ႈဝႃႈ သိၼ်သႄၼႆႉ လႆႈၵႂႃႇႁဵၼ်းၸွမ်းၵေႃႉဢၼ်မိူဝ်ႈၵႆႈ ၶူးမိူင်းလီလႆႈလၢတ်ႈဝႃႈ ဢႃႇၸၢၼ်ႇမၢတ်ႈၼၼ်ႉၶႃႈၼေႃႈ။ ဢႃႇၸၢၼ်ႇမၢတ်ႈၼႆႉ ပဵၼ်ၼိုင်ႈၼႂ်းၵမ်ႇၽႃႇၶႃႈၼႃႇ။ သိၼ်သႄလႆႈၵႂႃႇႁဵၼ်းၸူပ်းမႃး ဢမ်ႇၸႂ်ႈၶႄႈဢႃႇၸၢၼ်ႇၵေႃႉလဵဝ်ၶႃႈ။ ဢၼ်သိၼ်သႄလႆႈႁဵၼ်းၸွမ်းၼႆႉ ၼႂ်းမိူင်းမၢၼ်ႈ ၼႂ်းမိူင်းတႆးႁဝ်း တေႃႇထိုင်ၶူးမိူင်းလီႁဝ်းၼႆႉၵေႃႈ ဢၼ်ပဵၼ်သြႃႇတႆးၼႆႉၵေႃႈ ႁိမ်း 10-20 ၵေႃႉၶႃႈၼႃႇ။ ယဝ်ႉၵေႃႈ ဢၼ်လႆႈႁဵၼ်းၸွမ်းသြႃႇၶမဵၼ်ၶဝ် သြႃႇလၢဝ်းၶဝ် လူမ်ႈလူမ်ႈၵၼ်ၵေႃႈ ႁိမ်း 10 ၵေႃႉၼႃႇ။ တင်းသြႃႇႁူင်းၸုၺ်ႉၼႆႉ သိၼ်သႄႁဝ်းႁဵၼ်းမႃး မွၵ်ႈ 15 ၵေႃႉၶႃႈၼႃႇ။ လူမ်ႈလူမ်ႈဢဝ်သြႃႇႁဝ်းတင်းသဵင်ႈၼႆႉ မီးဢၼ်ၼပ်ႉၶပ်ႉၸႅၼ်ႇၼမ်တႄႉတႄႉၶႃႈ။ ၵွပ်ႈၼၼ် သိၼ်သႄၼႆႉ ႁဵၼ်းၸူပ်းမႃးၵူႈၽၢႆႇၽၢႆႇၶႃႈ။ မိူၼ်တင်းၶိုၼ်ႁဝ်းၵေႃႈမီးၶႃႈၼႃႇ။ ၸဵင်ႁႃႈၵဝ်ႈ ၽတ်းသဝ်ပုတ်ႉ ၸဵင်ႁႃႈၵဝ်ႈဝႃႈၼႃႇ ၽတ်းသဝ်ပုတ်ႉသုၵ်းဝႃႈ ၽတ်းသဝ်ပႅတ်ႈ ပုတ်ႉသုၵ်းၼႆႉ ထုၼ်းၼႃႇ။ ဢၼ်ၼႆႉ ၸဵင်ႁႃႈၵဝ်ႈ ပေႃးလိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၼႆႉ ပဵၼ်ၸိူင်ႉၼႆ။ ၸဵင်ႁႃႈၵဝ်ႈ ၽတ်းသဝ်ပုတ်ႉသုၵ်း ယီႈႁူၵ်းသိပ်း ပုတ်ႉသုၵ်းတိတ်းၸၼ် ပေႃးလိူၼ်ယီႈ လိူၼ်ႁူၵ်း လိူၼ် 10 ၼႆႉ ပုတ်ႉသုၵ်းတေပႅတ်ႈ တိတ်းၸၼ်တေထုၼ်းၼႃႇ။ ဝႃႈၽၢႆႇၶိုၼ်ၶႃႈၼႃႇ ၼႆႉ ဢုပ်ႇၽၢႆႇၶိုၼ်ၼႆႉၵွၼ်ႇ။ ၸဵင်ႁႃႈၵဝ်ႈ ၽတ်းသဝ်ပုတ်ႉသုၵ်း ယီႈႁူၵ်းသိပ်း ပုတ်ႉသုၵ်းတိတ်းၸၼ် သၢမ်ၸဵတ်း 11 တိတ်းၸၼ်ဢင်းၵၢၼ်း။ ပေႃးလိူၼ်သၢမ် လိူၼ်ၸဵတ်း လိူၼ် 10 လိူၼ် 11 ၼႆႉ ဝၼ်းတိတ်ႉဝၼ်းၸၼ်တေပႅတ်ႈ ဝၼ်းဢင်းၵၢၼ်းတေထုၼ်းၼႃႇ။ ၸဵင်ႁႃႈၵဝ်ႈ ၽတ်းသဝ်ပုတ်ႉသုၵ်း ယီႈႁူၵ်းသိပ်း ပုတ်ႉသုၵ်းတိတ်းၸၼ် သၢမ်ၸဵတ်း 11 တိတ်းၸၼ်ဢင်းၵၢၼ်း သီႇပႅတ်ႇ 12 ၼႃႇ။ လိူၼ်သီႇ လိူၼ်ပႅတ်ႇ လိူၼ် 12 ၼႃႇ။ သီႇပႅတ်ႇ 12 ဢင်းၵၢၼ်း ၽတ်းသဝ်ၼႃႇ ဢင်းၵၢၼ်းပဵၼ်ဝၼ်းပႅတ်ႈ ဝၼ်းၽတ်း ဝၼ်းသဝ် ဝၼ်းထုၼ်းၼႃႇ။ သိၼ်သႄဢူမ်သူပ်းမူတ်းၶႃႈ တင်းၽၢႆႇၶိုၼ် ၽၢႆႇတႆး ၽၢႆႇထႆး ပီႇတၢင်ႇၵလႃးထႆး သိၼ်သႄၵေႃႈၸူပ်းၶႃႈၼႃႇႁႃႉ။ ဢဝ်ပဵၼ်ဝႃႈ သိၼ်သႄ ပေႃးပဵၼ်ငိုၼ်းၵေႃႈၼႃႇႁႃႉ ပေႃးပဵၼ်ငိုၼ်းၵေႃႈၼႆႉၼႃႇႁႃႉ ႁၼ်ၶႃႈႁိုဝ်။ ပေႃးပဵၼ်ငိုၼ်းမိူၼ်ၼင်ႇလဵၼ်ၼႆႉၵေႃႈ ဢၼ်ၽၢႆႇႁူဝ်ၼႆႉၵေႃႈ သိၼ်သႄဢွင်ႇပွႆႉမႃးဢေႃႈၶႃႈ။ ဢၼ်ၽၢႆႇႁၢင်ၼႆႉၵေႃႈ သိၼ်သႄဢွင်ႇပွႆႉမႃးဢေႃႈၶႃႈ ၼႃႇႁႃႉ။ ႁဵၼ်းမႃးတင်းသွင်ၽၢႆႇ ၼႃႇႁႃႉ။ ဢမ်ႇၸႂ်ႈဝႃႈႁဵၼ်းမႃးၽၢႆႇလဵဝ်။ ၵမ်းၼႆႉ သိၼ်သႄသမ်ႉဢဝ်တူဝ်သိၼ်သႄမႃးယူႇၼႂ်းၵၢင်ၼႆႉၶႃႈဢေႃႈ။ ယူႇၼႂ်းၵၢင်ၼႆႉႁေၼႆ မုင်ႈတူၺ်းၽၢႆႇၼႆႉၵေႃႈလႆႈ တေမုင်ႈတူၺ်းၽၢႆႇႁူဝ်ၵေႃႈလႆႈ တေမုင်ႈတူၺ်းၽၢႆႇႁၢင်ၵေႃႈလႆႈ။ ၵွပ်ႈပိူဝ်ႈသိၼ်သႄယူႇၼႂ်းၵၢင်ၼႆႉ သိၼ်သႄႁဵၼ်းမႃး ႁဵၼ်းႁူႉမႃးတင်းသွင်ၽၢႆႇ။ ၵွပ်ႈၼၼ်ၼႆ သိၼ်သႄဢဝ်မႃးလၢတ်ႈသမ်ႉ ဢဝ်မႃးလၢတ်ႈၽၢႆႇၶႄႇ ၵွပ်ႈသင်ၼႆ တူၺ်းၶႃႈလႄႈ။ ၶႄႇၼႆႉ ပေႇတၢင်ႇၶဝ်ၵတ်ႉယမ်ၵႃႈႁိုဝ်ၼႆ တူၺ်းဢဝ် လၢၼ်ႉၶမ်းတင်းသဵင်ႈၼႂ်းမိူင်းထႆးၼႆႉ တင်းၼမ် ဢမ်ႇၸႂ်ႈၶွင်ၶႄႇၵႃႈႁိုဝ်။ ၼႂ်းၵမ်ႇၽႃႇၼႆႉ ဢၼ်ယူႇလႆႈၵူႈတီႈတီႈ ဢၼ်ယူႇလႆႈၵူႈတီႈတီႈၼႆႉ ၼႂ်းၵမ်ႇၽႃႇၼႆႉ ဢမ်ႇၸႂ်ႈၶႄႇၵႃႈႁိုဝ်။ ဢၼ်ႁဵတ်းၽူင်း ႁဵတ်းထူဝ်းရသပ်းဢွၵ်ႇမႃးၼႆႉ သိၼ်ႉသုၼ်ႇဢၢႆႇၾူၼ်းၵူၺ်းၵေႃႈ မၼ်းမီးၼႂ်းမိူင်းၶႄႇၶႃႈႁိုဝ်၊ ဢမ်ႇႁဵတ်းဢွၵ်ႇၼႂ်းမိူင်းၶႄႇၶႃႈႁိုဝ်။ ဢၼ်ႁဝ်းၸႂ်ႉၵူႈဝၼ်းၼႆႉ ဝီႇဝူဝ်ႇ ဢွပ်ႉပူဝ်ႇ ၵူႈမဵဝ်းမဵဝ်းၼႆႉ ထူဝ်းရသပ်း ထႅၵ်ႉၼူဝ်ႇလူဝ်ႇၵျီႇ ၵႃး ဢၼ်ၶဝ်ႈမႃးၼႂ်းမိူင်းတႆးမိူင်းမၢၼ်ႈႁဝ်းၼႆႉ တင်းၼမ်ၵေႃႈ ဢမ်ႇၸႂ်ႈၶွင်ၶႄႇၶႃႈႁိုဝ်။ ၵူႈမဵဝ်းမဵဝ်း ထႅၵ်ႉၼူဝ်ႇလူဝ်ႇၵျီႇ တေႃႈလဵဝ်ၼႆႉ 5G ၶွင်ႁူဝ်ႇဝေႇ ႁဵတ်းဢွၵ်ႇမႃးၼႆႉ ယင်းၶၢႆပၼ်ဢမေႇရိၵၼ်ႇၵွၼ်ႇဢေႃႈ။ ၵွပ်ႈၼၼ်ၼႆႉ ဢၼ်လွင်ႈၶိုတ်းၵၢပ်ႈၵူႈမဵဝ်းမဵဝ်းၼႆႉ ဢမ်ႇၸႂ်ႈၶႄႇၶႃႈႁိုဝ်။ ၵွပ်ႈၼၼ်ၼႆႉ ပေႃးတေဝႃႈၶွင်ၶႄႇၶဝ်ဢမ်ႇၵျႃႉ တေႃႈလဵဝ်ၼႆႉ ၶဝ်တေဢုပ်ႉၵမ်ႇၽႃႇႁဝ်းၶႃႈၼႃႇ။ ၵူဝ်ၵျႃႉၶႃႈယူဝ်ႉ ပေႃးႁဝ်းတေမႃးတူၺ်းလွင်ႈၼၼ်ႉတႄႉ ဢဝ်လႃႈၶႃႈၼႃႇ။ ၵမ်းၼႆႉ ၵွပ်ႈသင်လႄႈ ဢၼ်လွင်ႈပိူၼ်ႈတၢင်ႇၸၢဝ်းၶိူဝ်းတၢင်ႇၽႃႇသႃႇ လႄႈတင်း ပေႃႈမႄႈပီႈၼွင်ႉႁဝ်း လႄႈ မီးၼမ်ႉႁူႉလႄႈ ဢမ်ႇပွႆႇၼမ်ႉႁူႉမႃး ဢၼ်ဝႃႈၼႆႉ ပဵၼ်ၸိူင်ႉၼႆၶႃႈ။ ႁဝ်းသိၼ်သေသပ်းလႅင်းၼႄ ပေႃးပဵၼ်ပိူၼ်ႈတၢင်ႇဝၢၼ်ႈတၢင်ႇမိူင်းတၢင်ႇၸၢဝ်းၶိူဝ်း ပေႃးၽႂ်ႁဵတ်းၵၢၼ်သင်ၵေႃႈယဝ်ႉ လၢတ်ႈလွင်ႈသင် လၢတ်ႈလွင်ႈသင်ၵေႃႈယဝ်ႉ ပိူၼ်ႈတေယုၵ်ႉယွင်ႈဝႃႈ ၶဝ်ၼႆႉပဵၼ်ၽူႈပၢႆး ပဵၼ်ၽူႈဢွၵ်ႇပၢႆးဝူၼ်ႉၵေႃႉထူၼ်ႈၼိုင်ႈ၊ ၶဝ်ၼႆႉပဵၼ်ၽူႈႁဵတ်းၵေႃႉထူၼ်ႈၼိုင်ႈ။ မိူၼ်လွတ်ႇၾႆးၼႆႉ ပဵၼ်ၵေႃႉလႂ်ႁဵတ်း၊ မိူၼ်တိုၵ်ႉပၢၼ်ပိၺ်ႇၺႃႇၶဝ်ၵေႃႈ ဢၢၼ်ႇပိူတ်ႉ ဢၢႆႇသတၢႆႇ ၼႆၶႃႈႁိုဝ်။ မိူၼ်ႁဵတ်းဢၢႆႇၾူၼ်းမႃးၵေႃႈ သတိပ်ႉ ၵျွပ်ႉ ၼႆၶႃႈႁိုဝ်။ ဢၼ်ပိူၼ်ႈယုၵ်ႉယွင်ႈၶႃႈၵႃႈႁဝ်းဢႃႈ လၢၼ်ႉပိူၼ်ႈယုၵ်ႉယွင်ႈ ႁဵတ်းသင်ၵေႃႈယဝ်ႉ တင်းမိူင်းပိူၼ်ႈၼႆႉ ပေႃးၽႂ်လီ ၽႂ်ၵျႃႉ ၽႂ်မီးၼမ်ႉၵတ်ႉ ၽႂ်မီးတၢင်းႁူႉၼႆ ပိူၼ်ႈယုၵ်ႉယွင်ႈၶိုၼ်ႈ ယူႉၶိုၼ်ႈ ယူႉၶိုၼ်ႈၼႆၼႆႉ။ ၵွပ်ႈၼၼ် ၽႂ်မီးတၢင်းႁူႉၵေႃႈ ပိူၼ်ႈဢဝ်ဢွၵ်ႇမႃးလၢတ်ႈၼႄသဵင်ႈသဵင်ႈဢႃႈ။ ၵွပ်ႈသင် ၽႂ်ၼႅတ်ႈလၢတ်ႈဢွၼ်တၢင်း မၼ်းတေလႆႈပဵပ်ႇ၊ ၽႂ်လၢတ်ႈဢွၼ်တၢင်းၵေႃႈ ပိူၼ်ႈတေယုၵ်ႉယွင်ႈ ၵေႃႉၼၼ်ႉပဵၼ်ၵေႃႉထူၼ်ႈၼိုင်ႈ၊ ၵေႃႉလၢတ်ႈမႃးတၢင်းလင်ၼႆႉ ပဵၼ်ဝႃႈၵေႃႉၸွမ်းလင်ၵႃႈၼႃႈ။ ၵမ်းၼႆႉ ပေႃးမိူင်းတႆးႁဝ်းၶႃႈလူးၼႃႈ၊ ပေႃးမိူင်းတႆးႁဝ်း မိူင်းမၢၼ်ႈႁဝ်း မိူင်းႁဝ်းၼႆႉ ဝၢၼ်ႈႁဝ်း မိူင်းႁဝ်းၼႆႉ တေပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းဢဝ်ဢွၵ်ႇမႃးဢုပ်ႇ ဢွၵ်ႇမႃးလၢတ်ႈၼႆ ပိူၼ်ႈသမ်ႉၵဵပ်းဢဝ်ၵႂႃႇႁေ ပိူၼ်ႈယုၵ်ႉယွင်ႈ ပိူၼ်ႈပၼ်ၵုင်ႇသယၢမ်း ပိူၼ်ႈသမ်ႉၵဵပ်းဢဝ်ၵႂႃႇႁေ ပိူၼ်ႈသမ်ႉၵႂႃႇဢုပ်ႇ ပိူၼ်ႈသမ်ႉဝႃႈ ႁဝ်းဝူၼ်ႉဢဝ်ၵေႃႉလဵဝ် ႁဝ်းလၢတ်ႈဢဝ်ၵေႃႉလဵဝ် ႁဝ်းႁဵတ်းဢဝ်ၵေႃႉလဵဝ် ႁဵတ်းၸိူင်ႉၼၼ်ၼႆ ပိူၼ်ႈၼႆလႄႈ တင်းႁဝ်းၼႆႉ ပိူၼ်ႈသိူင်ႇဝႆႉ ပိူၼ်ႈသိမ်းဝႆႉ ၵွပ်ႈသင်ၼႆၼႆႉ ပေႃးပွႆႇဢွၵ်ႇၵႂႃႇၼႆ ဢၼ်ၵေႃႉမႃးဢွၵ်ႇၵႂႃႇၼႆႉ ယုၵ်ႉယွင်ႈပၼ်သေ ဢမ်ႇၵႃး သမ်ႉမႃးလၢတ်ႈပႃးဝႃႈ တူဝ်ၵဝ်ႇ တူဝ်ၸဝ်ႈၵဝ်ႇၼႆႉ ဝူၼ်ႉၵေႃႉလဵဝ် ႁဵတ်းၵေႃႉလဵဝ် ၶိုင်ပွင်ၵေႃႉလဵဝ် တႅင်ႇသၢင်ႈၶိုၼ်ႈမႃးၵေႃႉလဵဝ်ၼႆ ၵွပ်ႈပိူဝ်ႈၸိူင်ႉၼႆၼႆႉ တင်းႁဝ်းၼႆႉ ထိုင်သိူင်ႇသိမ်းၼႃႇ တင်းပိူၼ်ႈထိုင်ယုၵ်ႉယွင်ႈၼႃႇ ပိူၼ်ႈမီးသင် ပိူၼ်ႈၼႅတ်ႈဢွၵ်ႇမႃး ပေႃးပိူၼ်ႈၶႂ်ႈပဵၼ်ၵေႃႉထူၼ်ႈၼိုင်ႈ ဢၼ်လဵဝ်ဢွၵ်ႇမႃးၼၼ်ႉ ပိူၼ်ႈတေယုၵ်ႉယွင်ႈ။ ၵူၺ်းၵႃႈ တင်းႁဝ်းၼႆႉ ဢဝ်ဢွၵ်ႇမႃးယုၵ်ႉယွင်ႈၸိူင်ႉၼၼ်လႆႈၶႃႈ။ ပေႃးဢွၵ်ႇမႃးယုၵ်ႉယွင်ႈ ဢဝ် ၵဵဝ်ႇၵပ်းသိၼ်သႄႇတႄႉ ဢမ်ႇသူၼ်ၸႂ်လွင်ႈၼၼ်ႉၶႃႈဝႃႈ လွင်ႈသင်ၵေႃႈယဝ်ႉၼႃႇ ဢမ်ႇသူၼ်ၸႂ်ၶႃႈ။ သိၼ်သႄႇၼႆႉ မိူၼ်သိၼ်သႄႇလၢတ်ႈၼၼ်ႉၼႃႇ ပေႃးပဵၼ်ၵႅဝ်ႈပဵၼ်သႅင်ၵေႃႈ သိၼ်သႄႇဢဝ်ဢၼ်ၸတ်းမၼ်းဢွၵ်ႇသဵင်ဝႃႈ လိူဝ်ဢၼ်ၸႅတ်ႈဢၼ်မၢၼ်ႇၵေႃႈ ဢၼ်ဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ လိူဝ်ဢၼ်သႂ်ဢၼ်ႁိူင်းဢႃႈၼႃႇ။ ပေႃးၼၼ် မိူဝ်ႈၼႆႉ သိၼ်သႄႇတေဢဝ်ၼမ်ႉႁူႉလီလီ မႃးတွၼ်ႈပေႃႈမႄႈပီႈၼွင်ႉၶဝ် ဢွၼ်ၵၼ်ပိုတ်ႇထွမ်ႇငိၼ်းတူၺ်းၶႃႈၼေႃႈ။ ၶူးမိူင်းလီတေထၢမ်မႃးၶႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ဢေႃႈၶႃႈ ဢဝ်တႄႇယွၼ်းႁႂ်ႈ ပေႃႈမႄႈပီႈၼွင်ႉၶဝ် ၵူတ်းထုၵ်ႇၸႂ် ၵူတ်းသျႄးၶႃႈၼေႃႈ။ ပေႃးဝႃႈ လၢႆးၵၢၼ်ၸိၼ်းသႄႇ လၢတ်ႈယဝ်ႉၵႂႃႇၼႆ ပေႃးမီးၶၢဝ်းယၢမ်း ႁဝ်းၶႃႈတေလၢတ်ႈ လွင်ႈတူဝ်ၼပ်ႉ ႁႅင်းတူဝ်ၼပ်ႉၶႃႈၼေႃႈ။ ႁႅင်းတူဝ်ၼပ်ႉ ပုၼ်ႈတႃႇၸႂ်ႉၵူႈတီႈၶႃႈၵႃႈ။ ႁဝ်းဝႃႈ ၸႂ်ႉၼႂ်းမၢႆၾူၼ်း ၸႂ်ႉၼႂ်းၼမ်ႇပၢတ်ႈၾူၼ်း ၼႂ်းပိူဝ်ႇထူဝ်းရသပ်းႁဝ်းၼႆႉ ဢမ်ႇၼၼ်ၵေႃႈ ၸႂ်ႉတီႈမၢႆႁိူၼ်း မၢႆၵႃးၵေႃႈ ဢထိပ်ႉပႄႇမိူၼ်ၵၼ်ၶႃႈ တီႈပွင်ႇမၼ်းမိူၼ်ၵၼ်။ ပေႃးဝႃႈ လၢႆးၵၢၼ်ၸိၼ်းသႄႇယဝ်ႉၵႂႃႇၼႆ ပေႃးမီးၶၢဝ်းယၢမ်းၼႆ ၶႃႈတေသိုပ်ႇတူၺ်းပၼ် ပေႃႈမႄႈပီႈၼွင်ႉၶဝ်။ ၵေႃႈ တေႃႈလဵဝ်ၼႆႉၵေႃႈ ယွၼ်းႁႂ်ႈ ပေႃႈမႄႈပီႈၼွင်ႉၶဝ် ၵူတ်းတဵၵ်းထုၵ်ႇၸႂ် ၵူတ်းသျႄး ႁႂ်ႈတႆးၵေႃႉတႆးသေႇ လႆႈႁၼ် လႆႈႁၼ်ၼမ်ၼမ်ၶႃႈ။ ယွၼ်းၸိူင်ႉၼႆၶႃႈၼေႃႈ။ ယွၼ်းဢၵူဝ်း ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈႁဵတ်းၵေႃႉၵၼ် ႁႂ်ႈမီးၽွၼ်းလီ တင်းသွင်ၽၢႆႇသွင်တၢင်းၶႃႈၼေႃႈ။ ဢေႃႈ ၶူးမိူင်းလီၵေႃႈ ၸူဝ်ႈပႆႇလၢတ်ႈတီႈၼႆႈ ၶေႃႈထၢမ်ဢၼ်ပေႃႈမႄႈပီႈၼွင်ႉထၢမ်ၶဝ်ႈမႃးၼႆႉ မီးႁႃႈႁူၵ်းၶေႃႈၼႆႉ ပဵၼ်ၶေႃႈႁၢင်ႈလၢႆလၢႆၶႃႈ။ ၶူးမိူင်းလီ ဢၼ် ဢေႃႈၶႃႈ လၢတ်ႈပၼ်ပေႃႈမႄႈပီႈၼွင်ႉၶဝ် တေလႆႈပႂ်ႉထွမ်ႇၸွမ်းၵၼ်ၼၼ်ႉၶႃႈၼႃႇ၊ တေလႆႈသျႄးပၼ်ဢူၺ်းၵေႃႉ ႁႂ်ႈလႆႈမႃးၼင်ႈထွမ်ႇၸွမ်းၵၼ်ၶႃႈ။ ဢၼ်ႁဝ်းတေလၢတ်ႈဝၢႆးသေ လၢႆးၵၢၼ်ၸိၼ်းသႄႇၼႆႉ တေမီးလွင်ႈႁၢင်ႈၶႃႈ၊ လွင်ႈႁၢင်ႈလၢႆလၢႆၶႃႈ။ ဢၼ်ၼႆႉၵေႃႈ ၵဵပ်းႁွမ်တွမ်ၸူးမႃး ၸွမ်းၼင်ႇ ပေႃႈမႄႈပီႈၼွင်ႉ ၶႂ်ႈႁူႉၼႆ ယွၼ်းထၢမ်ၸိၼ်းသႄႇႁဝ်း မီးယူႇႁူၵ်းၶေႃႈၶႃႈ။ ၵမ်းပေႃးလၢတ်ႈလၢႆးၵၢၼ်ၸိၼ်းသႄႇယဝ်ႉၵႂႃႇ ၵေႃႈတေမႃးသိုပ်ႇ လွင်ႈပိုၼ်ႉႁူႉ တၢင်းႁူႉၼမ် တၢင်းႁၼ်ၵႂၢင်ႈၼႃႇ ပွတ်းဢွၼ်ႇတွၼ်ႈၼိုင်ႈ ဢၼ်တီႈႁဝ်းၶႃႈတေထၢမ်ၸိၼ်းသႄႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈထီႉၼိုင်ႈ ႁဝ်းၶႃႈတေထၢမ်ဝႃႈ တေယူႇၸွမ်းႁူၺ်းၵေႃႉၼႃႇ ဢူၺ်းၵေႃႉဢူၺ်းသေႇႁဝ်းၼႆႉ ႁူၺ်းၵေႃႉႁဝ်းၼႆႉ တေယူႇၸွမ်းႁူၺ်းၵေႃႉႁဝ်းၸိူင်ႉႁိုဝ်လႄႈ ႁႂ်ႈၶဝ်ႁၵ်ႉႁဝ်းၼႆၶႃႈ။ ၵႂၢမ်းထၢမ်ၶေႃႈထီႉၼိုင်ႈ လွၵ်းလၢႆးႁဝ်းၶႃႈၼႆႉ တေယူႇၸွမ်းႁူၺ်းၵေႃႉႁဝ်း မေႃယူႇမေႃသဝ်းၸွမ်းႁူၺ်းၵေႃႉႁဝ်းၸိူင်ႉႁိုဝ် ႁႂ်ႈၶဝ်ႁၵ်ႉႁဝ်းၼႆၶႃႈၼေႃႈ။ ၶေႃႈထီႉၼိုင်ႈ ႁဝ်းၶႃႈတေထၢမ်ၶေႃႈထီႉသွင်ဝႃႈ လွၵ်းလၢႆးဢၼ်ၽိတ်းထဵင်ၵၼ်လႄႈ မေႃးမေးၵၼ် လွင်ႈၽူဝ်လွင်ႈမေးၼၼ်ႉၼႃႇ ႁႂ်ႈၸိၼ်းသႄႇႁဝ်းၸွႆႈလၢတ်ႈပၼ်။ ဢၼ်ၼႆႉပဵၼ်လွၵ်းလၢႆးၽူဝ်မေးၽိတ်းၵၼ်ၼၼ်ႉၼႃႇ ႁႂ်ႈႁူႉ။ လႄႈၵေႃႈ ၶေႃႈထီႉသၢမ် ႁဝ်းၶႃႈတေထၢမ်လွၵ်းလၢႆး ၼႂ်းၵၢၼ်ၽိတ်းထဵင်ၵၼ်ၼႆႉ ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ်ၼႆၶႃႈ။ ပေႃးလႆႈၽိတ်းထဵင်ၵၼ် ႁဝ်းလူဝ်ႇႁဵတ်းၸိူင်ႉႁိုဝ်။ ၶေႃႈထီႉသီႇ ပေႃႈမႄႈဢမ်ႇတွၼ်ႉပၼ်ဢီႈသင်ႁဝ်းမႃးတႄႉၶႃႈႁႃႉၼႆ ႁဝ်းၶႃႈတေထၢမ်ၸိၼ်းသႄႇၶႃႈၼႃႇ။ ၵမ်းၸိၼ်းသႄႇတေတွပ်ႇပၼ်ၶႃႈၼႃႇ။ ႁဝ်းၶႃႈၵိူတ်ႇမႃးၼႆႉ ပေႃႈမႄႈႁဝ်း ဢမ်ႇတွၼ်ႉပၼ်သင်ႁဝ်းမႃးတႄႉႁႃႉၼႃႇ။ ၶေႃႈတွပ်ႇမၼ်းတေမႃးၵမ်းၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းထၢမ်ၶႃႈ။ ႁဝ်းၶႃႈတေထၢမ်ၶေႃႈထီႉႁႃႈ ပဵၼ်တီႈလီယွင်ႈဢၢမ်းတႄႉ ၼႂ်းလုမ်ႈၾႃႉၼႆႉ ပိူၼ်ႈၸႂ်ႉသဵင် ဢၼ်ႁွင်ႉဝႃႈမႄႈၼႃႇ။ မိူင်းၼိုင်ႈလႄႈမိူင်းၼိုင်ႈ ပိူၼ်ႈႁွင်ႉဝႃႈႁိုဝ်လၢႆလၢႆၼႆၼႃႇ။ ဢၼ်ၼႆႉၵေႃႈ တေယွၼ်းထၢမ်သိၼ်သႄၶႃႈၼေႃႈ။ လႄႈ ၶေႃႈထီႉႁူၵ်းၶႃႈ လွင်ႈသိူင်ႇသိမ်း ဢၼ်မၢၼ်ႇမႅၼ်ႈတႄႉ ၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉ ဢၼ်သိၼ်သႄႁဝ်းလႆႈလဵပ်ႈႁဵၼ်းမႃးတင်းသဵင်ႈ ႁႂ်ႈၸူၵ်းၸၼ်ဢဝ်ဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ဢိတ်းၼိုင်ႈၼႆၼႃႇ။ ဢၼ်တီႈပဵၼ် ဢၼ်လပ်ႉ ဢၼ်သိူင်ႇ ဢၼ်သိမ်း ၼႂ်းၸၢတ်ႈပၢၼ်ၼၼ်ႉ ယွၼ်းႁႂ်ႈၸဝ်ႈၸူၵ်းႁႂ်ႈမႃးလၢတ်ႈၼႄၶႃႈၼႃႇ။ ၼႆႉပဵၼ်ၵႂၢမ်းထၢမ်ၶႃႈ။ ပေႃးဝႃႈလၢတ်ႈလွင်ႈသိၼ်သႄယဝ်ႉ လွင်ႈဢၼ်ႁဝ်းၶႃႈယၢမ်ႈဢုပ်ႇပဵၼ်လၢႆးၵၢၼ် 10 ၶေႃႈ 10 ၶေႃႈယဝ်ႉၼႆၵေႃႈ တေမႃးသိုပ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ပႂ်ႉထွမ်ႇပႂ်ႉငိၼ်းၶႃႈၼေႃႈ။ တေႃႈလဵဝ်ၵေႃႈ ယွၼ်းႁႂ်ႈၵူတ်းထုၵ်ႇၸႂ် ၵူတ်းသျႄးပၼ်တႄႉၵေႃႈ ၼမ်ၼမ်ၼႃႇ။ တေလႆႈမႃးႁူမ်ႈႁူႉႁူမ်ႈငိၼ်းၸွမ်းၵၼ်ၼမ်ၼမ် ႁႂ်ႈၵေႃႉၵၼ်ၼမ်ၼမ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်လၢႆးၵၢၼ်သိၼ်သႄၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ႁူၺ်းၵေႃႉလီႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်သိၼ်သႄ မိူဝ်ႈၼႆႉ ဝၼ်းထီႉ 18၊ 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်း 8 မူင်းပၢႆဢိတ်းၼႆၶႃႈၼေႃႈ၊ ယၢမ်းၵၢင်ၶမ်ႈၵၢင်ၶိုၼ်းၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈပၼ်ႁႃ ႁႂ်ႈၸႅင်ႈၸႅင်ႈလႅင်းလႅင်း။ ႁူဝ်ၶေႃႈဢၼ်တေထၢမ်ဝၼ်းမိူဝ်ႈၼႆႉ မီးယၢင်ႇပႃႈတႂ်ႈၼႆၶႃႈ။ ၶေႃႈထီႉၼိုင်ႈ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်၊ ပဵၼ်ဝၼ်းတူဝ်သတ်းဢီႈသင် လၢႆလၢႆၶႃႈ။ ဢၼ်ဢမ်ႇမႅၼ်ႈၵၼ် ဢၼ်ဢမ်ႇမႅၼ်ႈၵၼ်ၼၼ်ႉၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇ ပိူၼ်ႈႁွင်ႉဝႃႈ ဝၼ်းပႄႉၼႃႇ။ ဝၼ်းပႄႉလႄႈ တၢင်းဝူဝ်းၼႆႉ ဢမ်ႇမႅၼ်ႈၵၼ်ၶႃႈ။ ပႄႉၵေႃႈ သမ်ႉပဵၼ်လိၼ်ၼႃႇ၊ ၵူၺ်းၵႃႈ သမ်ႉပဵၼ်လိၼ်ဢူမ်ၽႆး ပၢႆမီးမႆႉပႂ်ႉသုမ်ၼႃႇႁႃႉ။ ယဝ်ႉၵေႃႈ ဢမ်ႇမႅၼ်ႈၵၼ်တင်းဝူဝ်း၊ ဝူဝ်းၼႆႉ ပဵၼ်လိၼ်ဢူမ်ၼမ်ႉၼႃႇႁႃႉ၊ လိၼ်ဢူမ်ၼမ်ႉ ယဝ်ႉၵေႃႈ မီးၶမ်းပႂ်ႉ ယူႇၼႂ်းၼၼ်ႉပႃး။ ၵွပ်ႈၼၼ် ႁဝ်းတေလၢတ်ႈငၢႆႈငၢႆႈၵေႃႈ မိူဝ်ႈၽုၵ်ႈၼႆႉ ပႄႉပဵၼ်လိၼ် ဝူဝ်းပဵၼ်လိၼ်။ ၽူႈလႂ်ဢၼ်ၵိူတ်ႇတူဝ်သတ်းဢၼ်ပဵၼ်ပႄႉ ၽူႈလႂ်ၵိူတ်ႇတူဝ်သတ်းဢၼ်ပဵၼ်ဝူဝ်း 2 ပီတူဝ်သတ်းၼႆႉၼႃႇႁႃႉ လိၼ်တေႃႇလိၼ် တိုၵ်းတမ်ၵၼ်။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ သွင်တူဝ်သတ်းၼႆႉ တေတိုဝ်ႉတၼ်သႂ်ႇၵၼ်ၼႃႇႁႃႉ။ ၵေႃႈ ဢၼ်ႁဝ်းသိၼ်သႄၶႂ်ႈလၢတ်ႈတႄႉ သွင်တူဝ်သတ်းၼႆႉ မိူဝ်ႈၽုၵ်ႈ တေႁဵတ်းသင်ၵေႃႈယဝ်ႉၼႃႇႁႃႉ လူဝ်ႇလႆႈဝူၼ်ႉၼမ်ၼမ်ၼႃႇ ဝူၼ်ႉၼမ်ၼမ် ယႃႇပေဢဝ်တေႃးသတိုဝ်ႉတၼ်ၼႆႉ ႁဵတ်းပဵၼ်ၵႂႃႇ ၸၢင်ႈပဵၼ်ၽေးမႃးတၢင်းလင်ၼႃႇႁႃႉ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈ ၸႂ်ႉၺၢၼ်ႇၼမ်ၼမ်ၼႃႇ ဢၼ်ႁဝ်းသိၼ်သႄၶႂ်ႈလၢတ်ႈတႄႉၼႃႇ ၵွပ်ႈပိူဝ်ႈလိၼ်တေႃႇလိၼ်ၼႆႉ မၼ်းတိုၼ်းတိုဝ်ႉ ပေႃးလိၼ်ၼႆႉတႄႉ မၼ်းတိုၼ်းတိုဝ်ႉၼႃႇ ၸိုဝ်ႈၶိုဝ်းလူင်ဢႃႉၼႃႇ။ သွင်တူဝ်သတ်းၼႆႉ လူဝ်ႇလႆႈမီးသတိၶႃႈ ဢမ်ႇမႅၼ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ပႄႉလႄႈတင်းဝူဝ်းၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈလိၼ်ၶႃႈ၊ ထၢတ်ႈလိၼ်ၼႃႇ ထၢတ်ႈလိၼ်လႅဝ် လိၼ်ပိူဝ်ႉ လိၼ်ၼမ်ႉတဝ်ႈ ဢေႃႈၶႃႈ လိၼ်လႅဝ်လႅဝ်ၼႆႉၼႃႇ လိၼ်ပိူဝ်ႉ လိၼ်ၵူမ်ႇၼၼ်ႉၼႃႇ လိၼ်ပိူဝ်ႉ လိၼ်ၵူမ်ႇ ယဝ်ႉၵေႃႈ ၵွပ်ႈပိူဝ်ႈပဵၼ်လိၼ်ပိူဝ်ႉ လိၼ်ၵူမ်ႇၼႆႉ ၽုၵ်ႈၼႆႉ ၵူၼ်းတေၶီႈထီႇဢႃႈ။ ဝၼ်းၵူၼ်းၶီႈထီႇ ၶီႈထီႇၶီႈလဵဝ်ၶႃႈၼႃႇ ၶီႈထီႇ ပေႃးၵႂႃႇယွၼ်းၵူႈပိူၼ်ႈၼၼ်ႉ လႆႈၽုၵ်ႈၼႆႉၼႃႇ လႆႈယၢပ်ႇ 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 တၢၼ်ႇလႆႈၼမ်လႆႈၵႄႇ တၢၼ်ႇလႆႈၵႄႇ ဢမ်ႇလႆႈဢႃႈ ဢမ်ႇပႆႇမီး ပႆႇၽွမ်ႉ ပဵၼ်ဝၼ်းၶီႈ ဝၼ်းၶီႈထီႇၶီႈလဵဝ် ပဵၼ်ဝၼ်းလိၼ်လဵဝ်ဢႃႈ ပဵၼ်ဝၼ်းထၢတ်ႈလိၼ်လဵၵ်ႉဢႃႈ ပဵၼ်ဝၼ်းထၢတ်ႈလိၼ်ၶႃႈ။ ထၢတ်ႈလိၼ်လဵဝ်ၼၼ်ႉၼေႃႈ လိၼ်လဵဝ် လိၼ်လဵဝ် လိၼ်ပိူဝ်ႉ ၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၸိူဝ်းဢၼ်ႁႅင်းထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်းၶဝ်ၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီ မိူၼ်သိၼ်သႄသႂ်ႇၼႃႇၶႃႈ သီလိူင်ၼႃႇႁႃႉ ယဝ်ႉၵေႃႈ သီၵေႃႇၾီႇ သီသူမ်ႈမၢၵ်ႇၸွၵ်း ယဝ်ႉၵေႃႈ သီၼိူဝ်ႉၼႃႇႁႃႉ ၸွမ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၽွၼ်းလီတႄႉတႄႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈႁဝ်းလႆႈထွမ်ႇၼႆၵေႃႈ ၸၢမ်းသႂ်ႇတူၺ်းၶႃႈၼေႃႈ သႂ်ႇတူၺ်းၶႃႈ မၼ်းလီတႄႉတႄႉၶႃႈ။ ပေႃးဝႃႈၵူၼ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်းၼႆၵေႃႈ မၼ်းမီးဢဵၼ်မီးႁႅင်း တႃႇတေလုၵ်ႉႁဵတ်းသၢင်ႈၵၢၼ်ငၢၼ်းၶႃႈလူး လူဝ်ႇလႆႈမီးထၢတ်ႈၸႂ်ၵႅၼ်ႇၶႅင်ၶႃႈၼေႃႈ။ လႄႈၵေႃႈ ၵူၼ်းပၢႆးယူႇလီယုပ်ႈယွမ်း ဢၼ်ဝႃႈၼၼ်ႉ ဢၼ်ဢူၼ်ႈဢူၼ်ႈဢွၼ်ႇဢွၼ်ႇ ယွမ်းသေပိင်းပေႉ ၸိူဝ်းၼၼ်ႉၼႃႇၼေႃႈ။ ပေႃးႁဝ်းသႂ်ႇသိူဝ်ႈၶူဝ်း ႁႂ်ႈမီးႁႅင်းၸႂ်ၼႆၵေႃႈ ႁဝ်းတေမီးဢဵၼ်မီးႁႅင်း လုၵ်ႉႁုင်ၵိၼ်ၶဝ်ႈၵိၼ်ၽၵ်း လုၵ်ႉဢႃႈ ႁႃၽၵ်းမႃးၵိၼ် ႁႃၶဝ်ႈမႃးၵိၼ်ၼႆ တေၸိူဝ်းမီးႁႅင်းၶႃႈၼေႃႈ ပဵၼ်ထၢတ်ႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးၶႂ်ႈမီးမဵတ်ႉတႃႇလီ ၽီသၢင်သတ်းၵူၼ်းႁၵ်ႉၶဝ်ၼႆၶႃႈ။ ဢေႃႈၶႃႈ ၵေႃႈလူဝ်ႇသႂ်ႇသိူဝ်ႈၶူဝ်း မိူၼ်သိူဝ်ႈလုင်းမေႃၼႆႉၶႃႈ။ ၵူၺ်းၵႃႈ ဢမ်ႇၸႂ်ႈဝႃႈသိူဝ်ႈလုင်းမေႃၶႃႈၼႃႇ ၵေႃႈလူဝ်ႇသီၶၢဝ် မိူၼ်သိူဝ်ႈလုင်းမေႃၼႆၶႃႈ။ သီၶၢဝ်ၶႃႈ။ ဢေႃႈၶႃႈ ဢေႃႈၶႃႈ တေလီႁႃႉ။ မိူဝ်ႈၽုၵ်ႈၼႆႉ သႂ်ႇသိူဝ်ႈသီၶၢဝ်ၶႃႈ ပေႃးၶႂ်ႈႁႂ်ႈၵူၼ်းတင်းလၢႆ မီးမဵတ်ႉတႃႇ ၸဵမ်ၽီၸဵမ်ၵူၼ်း မီးမဵတ်ႉတႃႇႁၵ်ႉၶဝ်ၶႃႈၼေႃႈ။ သႂ်ႇသိူဝ်ႈသီၶၢဝ်ၶႃႈ။ ၵႂၢမ်းထၢမ်ၶေႃႈထီႉႁႃႈၶႃႈ ၶေႃႈတေႃႇပႆ သိုပ်ႇထႅင်ႈၶေႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင် သင်ၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆမီးဢမျၢတ်ႈဢတူဝ်းၼႆၶႃႈ။ သီၶဵဝ်ၶႃႈ သႂ်ႇသီၶဵဝ်။ ဢေႃႈ သႂ်ႇသီၶဵဝ်ၶႃႈ။ ၼႃႈၶႃႈ ပေႃးၵႂႃႇၽုၺ်ႇလၢၼ်ႉၽုၺ်ႇသႅင်ႇ ၶၢႆၶူဝ်းၶၢႆလဵင်းၵေႃႈ သႂ်ႇသီၶဵဝ်ၶႃႈၼေႃႈ။ ဝၼ်း ဢေႃႈၶႃႈ ၼႃႈၶႃႈ။ ထႅင်ႈၶေႃႈ သိုပ်ႇၵႂႃႇၶႃႈ ၶေႃႈထၢမ် ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း ႁၵ်ႉမီးမဵတ်ႉတႃႇၼႆႁဝ်းၶႃႈၼႆၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၶႃႈ ဝၼ်းဢွၵ်ႇၸဵင်ႇႁွင်ႇဢႃႈ။ ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ဢူဝ်ႇၶေႇ ၸဵင်ႇႁွင်ႇဝၼ်းဢွၵ်ႇၶႃႈ ၵႂႃႇၸူးတၢင်းၼၼ်ႉသိုဝ်ႈသိုဝ်ႈၶႃႈ။ ဢိူဝ်ႈ ၵႂႃႇၸဵင်ႇႁွင်ႇဝၼ်းဢွၵ်ႇၼႆႉ မဵတ်ႉတႃႇလီၶႃႈၼေႃႈ။ ဢေႃႈၶႃႈ။ မဵတ်ႉတႃႇလီ။ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇၸူးတၢင်းႁွင်ႇသိုဝ်ႈသိုဝ်ႈၶႃႈ။ ဢေႃႈ ၵႂႃႇတၢင်းႁွင်ႇၶႃႈ။ ၼႃႈၶႃႈ။ ႁႃၸူၵ်ႈႁႃလၢပ်ႈ ၵႂႃႇၵႃႉၵႂႃႇၶၢႆ ပေႃးႁဝ်းမီးတၢင်းၶၢႆၵေႃႈ ႁၢပ်ႇၵႂႃႇၶၢႆ ၼႃႈတၢင်းႁွင်ႇၶႃႈၼေႃႈ လႆႈလၢပ်ႈၶႃႈၼေႃႈ။ ၼႃႈတၢင်းႁွင်ႇမီးလၢပ်ႈၵႂႃႇၵူႈလွင်ႈလွင်ႈၶႃႈ။ ႁႃၸူၵ်ႈႁႃလၢပ်ႈ ႁႃငိုၼ်း ႁႃၵၢၼ်ငၢၼ်း ႁႃၵႃႉႁႃၶၢႆၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ၵႂၢမ်းထၢမ်ထႅင်ႈၶေႃႈၶႃႈ။ သိုပ်ႇထႅင်ႈၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းၵၢၼ်လွင်ႈသင် ႁႂ်ႈပေႃးပဵၼ်မင်ႇၵလႃႇပုၼ်ႈတႃႇတူဝ်ႁဝ်း ပၼ်ၽွၼ်းလီတႃႇတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝၼ်းၶႆး ၼႃႇႁႃႉ ၶႆးၼႆႉ ပွတ်းပွတ်းၼႆႉ တီႈပွင်ႇမၼ်းသမ်ႉဝႃႈႁင်ၼႆၼႆႉ ၶႆးၼႆႉ မၼ်းမိူၼ်ၶႆၽၵ်းတူၼၼ်ႉၼႃႇ။ ဢေႃႈၶႃႈ။ ပိုတ်ႇၼႃႇ ၵွပ်ႈပိူဝ်ႈပဵၼ်ဝၼ်းပိုတ်ႇ လႄႈ ပဵၼ်ဝၼ်းဢၼ်တီႈ မိူဝ်ႈၽုၵ်ႈၼႆႉ လိူဝ်သေဝႃႈပဵၼ်ဝၼ်းၵူၼ်းၶီႈထီႇ ၵူၺ်းၵႃႈသမ်ႉ ပဵၼ်ဝၼ်းဢၼ်ၵူၼ်းၵျေႃႇၸႂ် မိူဝ်ႈၽုၵ်ႈၼၼ်ႉ။ မိူဝ်ႈၽုၵ်ႈပဵၼ်ဝၼ်းၵူၼ်းၵျေႃႇ ၵူၼ်းမၼ်းၸင်ႇဝႃႈ တုၵ်ႉၸႂ် တုၵ်ႉတူဝ် တုၵ်ႉၸႂ်မႃးႁိုင်ႁႃႉ ဢမ်ႇၼၼ်ၵေႃႈလီ ၵူၼ်းဢၼ်တီႈဢမ်ႇသူမ်ႉသဵင်ၵေႃႈ ဢၼ်ႁဝ်းသိၼ်သႄၶႂ်ႈလၢတ်ႈတႄႉ မိူဝ်ႈၽုၵ်ႈပဵၼ်ဝၼ်းဢၼ်ၵူၼ်းတေပျေႃႇသိူဝ်းၸႂ် ပျေႃႇမူၼ်ႈသိူဝ်းၸႂ် ၵႆႉလၢတ်ႈၵႆႉဢုပ်ႇမႃး။ လိူဝ်သေၼႆႉ ဢမ်ႇၵႃးသမ်ႉပဵၼ်ၵၢၼ်လွင်ႈလီ ဢမ်ႇဝႃႈတေပဵၼ်ၵၢၼ်ဢွၵ်ႇႁႃငိုၼ်းႁႃၶမ်း ၼႃႇႁႃႉ ၵႂႃႇယွၼ်းလုၵ်ႈယွၼ်းတဝ်ႈ ၼႃႇႁႃႉ ယွၼ်းလုၵ်ႈယွၼ်းတဝ်ႈၼႆႉ ပွင်ႇဝႃႈ ႁဝ်းဢမ်ႇမီးလုၵ်ႈဢႃႈ ဢဝ်ၵၼ်မႃးႁိုင် ပႆႇမီးလုၵ်ႈ ၵႂႃႇယွၼ်းလုၵ်ႈ ၵေႃႈတေလႆႈၸပ်းမႃး ၼႃႇႁႃႉ ၵႂႃႇယွၼ်းၵမ်ႇမင်ႇၵလႃႇ ၽွၼ်းလီ တီႈထွတ်ႈတီႈမျၢတ်ႈၶဝ်ၼႆႉၵေႃႈ ၶဝ်တေမဵတ်ႉတႃႇပၼ်ႁဝ်းမႃး ၵေႃႈၸၢင်ႈပဵၼ်လႆႈ ၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းလီ တီႈႁဝ်းတေၵႂႃႇယွၼ်းထီႇ ပေႃးတၢင်းထႆးၼႆႉ ပိူၼ်ႈယွၼ်းထီႇၼႆႉတႄႉ မႆႉပွတ်းယႂ်ႇပွတ်းလူင်ၼႆႉတႄႉ ပေႃးတၢင်းႁဝ်းၼႆႉ လူဝ်ႇႁဵတ်းသဝ်ႁိူၼ်းၶဝ်ၼႆႉတႄႉ လူဝ်ႇဢဝ်မုၼ်ၽွၵ်ႉၵႂႃႇၵေႃႈ ထူ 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 ၼမ်ႉပၢၼ်ႇတေဢွၵ်ႇမႃးယဝ်ႉၼႆႉ။ ၵွပ်ႈၼၼ်ၼႆႉ ၽုၵ်ႈပဵၼ်ဝၼ်းတီႈႁဝ်းတေယွၼ်းထီႇယွၼ်းႁူၺ်ၵေႃႈ ၸၢင်ႈတိူဝ်ႉ ၸၢင်ႈလႆႈတူဝ်မႃး တူဝ်ၼမ်ႉမၼ်းမႃး ၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းတီႈလီ တီႈႁဝ်းတေၶဝ်ႈၵႂႃႇႁပ်ႉ ယႃႇထူးၸၼ်ႉထၢၼ်ႈ ပွႆႉလိူၼ်လၢဝ် ဢၼ်သႂ်ႇမႆ သႂ်ႇႁပ်ႉ ႁပ်ႉၶူဝ်းသွင်ႇၵေႃႈလီ ၵေႃႈလႆႈၼႃႇႁႃႉ။ ၵႂႃႇႁပ်ႉဢၼ်လႂ်ၵေႃႈလႆႈ တီႈမၼ်းတေပၼ်ၸၼ်ႉယႃႇထူးၶိုၼ်ႈသုင်ၼၼ်ႉ တီႈမၼ်းဢၢပ်ႈပၼ်ႁဝ်းၼၼ်ႉ ၵႂႃႇႁပ်ႉၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းလီၼႃႇ ၵၢၼ်တီႈတေႁႃၸိုဝ်ႈႁႃသဵင် ၼႃႇႁႃႉ။ ပေႃးမိူၼ်ၸိူင်ႉဝႃႈ ႁဝ်းၶႂ်ႈႁဵတ်းၵူၼ်းလီ ၼႃႇႁႃႉ ႁႂ်ႈပိူၼ်ႈတွင်းၸိုဝ်ႈတွင်းသဵင်ႁဝ်းဝႆႉ ၼႃႇႁႃႉ ၵေႃႈၵႂႃႇႁဵတ်းလွင်ႈလီမိူဝ်ႈၽုၵ်ႈ ၼႃႇႁႃႉ။ မိူဝ်ႈၽုၵ်ႈၵေႃႈ ပိူၼ်ႈၽုၵ်ႈပဵၼ်ဝၼ်းဢၼ်တီႈပေႃးၵႂႃႇႁဵတ်းသင်ၵေႃႈ ၸိုဝ်ႈသဵင်တေလီၵၼ်ၼႃႇ။ ၵူၺ်းၵႃႈ လူဝ်ႇၵႂႃႇႁဵတ်းလွင်ႈလီၼႃႇ ၸိုဝ်ႈသဵင်ၸွင်ႇၵေႃႈတေလီၵၼ်ၼႃႇ။ ဢေႃႈၶႃႈ။ ၼႃႇႁႃႉ ၵူၺ်းၵႃႈ ပဵၼ်ဝၼ်းဢၼ်တီႈပေႃးၵႂႃႇႁဵတ်းဢဝ် ၸိုဝ်ႈသဵင်မၼ်းလီငၢႆႈ ၼႃႇႁႃႉ။ ယဝ်ႉၵေႃႈ ပဵၼ်ဝၼ်းတီႈ ၼွၵ်ႈၸၢၵ်ႇလီငၢႆႈၵေႃႈ ပိူၼ်ႈတွင်းၶႃႈ။ ပေႃးၵႂႃႇႁဵတ်းဢဝ်ပိူၼ်ႈတွင်း ပိူၼ်ႈမၢတ်ႈပိူၼ်ႈတွင်းဝႆႉ ဢူဝ်ႈ မၼ်းလႆႈမႃးႁဵတ်းပၼ်ႁဝ်းၼႆ မၼ်းလႆႈမႃးလၢတ်ႈပၼ်ႁဝ်းၼႆ တေပဵၼ်ၸိူင်ႉၼႆ။ ယဝ်ႉၵေႃႈ မိူဝ်ႈၽုၵ်ႈၼႆႉသမ်ႉ ပဵၼ်ဝၼ်းလီ တီႈႁဝ်းတေမိူၼ်ၸိူင်ႉဝႃႈ ဝႆႈၸဝ်ႈဝၢၼ်ႈၸဝ်ႈမိူင်း တိူင်ႇပၢင်ႇၸဝ်ႈတီႈၸဝ်ႈတၢင်း တေဢွၵ်ႇၵႂႃႇတီႈၵႂႃႇတၢင်းၵေႃႈ ပဵၼ်လွင်ႈလီၶႃႈၼႃႇ။ ယဝ်ႉၵေႃႈ ပဵၼ်လွင်ႈလီ တီႈႁဝ်းတေၶဝ်ႈၵႂႃႇႁႃၼမ်ႉႁူႉ ၵႂႃႇႁႃပၢႆးပိၺ်ႇၺႃႇ ၵႂႃႇႁႃလွင်ႈႁဵၼ်းႁူႉ သေလွင်ႈလွင်ႈ ၼႃႇႁႃႉ။ သေဢမ်ႇၵႃး သမ်ႉပဵၼ်လွင်ႈလီ တီႈတေ မႄးပိၼ်ႇ မႄးသွမ်ႈ ၶူဝ်းၶွင် ဢၼ်တီႈမၼ်းလႆႈလူႉလႅဝ်ၵွႆဝႃႈၼၼ်ႉ ဢၼ်ႁဝ်းမီးယူႇၼႂ်းႁေႃၼႂ်းႁိူၼ်းႁဝ်းၵေႃႈလီၼႃႇႁႃႉ ႁဝ်းမႄးပိၼ်ႇၵေႃႈ ႁႂ်ႈမၼ်းလီမႃးၸွမ်းၼင်ႇ ပဵၼ်လွင်ႈလီၼႃႇႁႃႉ။ ယဝ်ႉၵေႃႈ ပဵၼ်လွင်ႈလီ တီႈတေတင်ႈသဝ် ပိုတ်ႇသႅင်ႇပိုတ်ႇလၢၼ်ႉ ဢမ်ႇၼၼ်ၵေႃႈ ဝၢင်းတဵင်းမႂ်ႇ ၸွမ်းၼႆၶႃႈ ဝၢင်းတဵင်းၼႃႇႁႃႉ။ ၶႃႈ ပဵၼ်လွင်ႈလီၶႃႈ ၼႂ်းၵၢၼ်တီႈတေၶုတ်းလိၼ် မိူဝ်ႈၽုၵ်ႈၶႃႈ တေပိုတ်ႇၼႃႈလိၼ် တေၶုတ်းလိၼ်ၼႃႇႁႃႉ။ ဢၼ်ၼႆႉၶႃႈ ပဵၼ်လွင်ႈလီၶႃႈ။ ဢေႃႈၶႃႈ မီးဢၼ်လီတင်းၼမ်ၶႃႈၼေႃႈ။ ဢေႃႈၶႃႈ။ မိူဝ်ႈၽုၵ်ႈတႄႉ ၵေႃႈထၢမ်ထႅင်ႈၶေႃႈၶႃႈ ထၢမ်ၵမ်းသိုပ်ႇထႅင်ႈ ၵမ်းထၢမ်ထႅင်ႈၶႃႈ။ ၶေႃႈထီႉၵဝ်ႈၶႃႈ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း ၸိူဝ်းဢၼ်ဢမ်ႇထုၵ်ႇလီႁဵတ်းၶႃႈ သမ်ႉမီးသင်ၽွင်ႈၶႃႈ။ ဢၼ်ဢမ်ႇထုၵ်ႇလီႁဵတ်းၼႆႉ မီးသွင်လွင်ႈၶႃႈ ၼႃႇ။ လွင်ႈၼိုင်ႈ ၶုတ်းလိၼ်ၼႆႉ သူၼ်ႇၶုတ်းလိၼ်ၶႃႈၼႃႇ ၶူးမိူင်းလီ။ ဢေႃႈၶႃႈ။ မီးသွင်လွင်ႈ လွင်ႈၼိုင်ႈ ဢၼ်ဢမ်ႇလီႁဵတ်းၼႆႉ ပိူၼ်ႈႁွင်ႉဝႃႈ ၽုၵ်ႇသွမ်ႈ။ ၽုၵ်ႇၶႃႈၼေႃႈ။ ၽုၵ်ႇသွမ်ႈ မိူၼ်ၸိူင်ႉဝႃႈ ၶုတ်းလိၼ်ၼႆႉ ၶုတ်းလႆႈ ၵူၺ်းၵႃႈ ႁဝ်းတေဢဝ်ၸိူဝ်ႉၽၼ်း ဢဝ်မဵတ်ႉၽၼ်းၼႆႉ ၵႂႃႇၽုၵ်ႇၵႂႃႇသွမ်ႈၼႆႉ။ ဢေႃႈ ဝၼ်းႁႅၵ်ႈၼၼ်ႉၼႃႇ။ မၼ်းဢမ်ႇလႆႈၵိၼ်ၶႃႈ။ ဢေႃႈ မၼ်း ဢၼ်ႁဝ်းႁဵတ်းၵႂႃႇလႆႈ တၢင်းႁိူဝ်ႈၼႆႉ ဢၼ်ႁဝ်းလႆႈ မၼ်းမၢႆၵၼ်။ ဢေႃႈ မၼ်းၵိုင်ႇၵၼ်။ မၼ်းၵိုင်ႇၵၼ်။ ဢေႃႈၶႃႈ ဢၼ်ၵႂၢမ်းၼၼ်ႉၼႆႉ ၽုၵ်ႇသွမ်ႈလီၶႃႈ မိူဝ်ႈၽုၵ်ႈၼႆႉၼႃႇ။ ဢေႃႈၶႃႈ ယဝ်ႉၵေႃႈ ၶေႃႈထူၼ်ႈသွင်ၶႃႈ ပိူၼ်ႈဝႃႈ လိူဝ်သေၽုၵ်ႇသွမ်ႈယဝ်ႉၶႃႈၼႃႇ ပေႃးဝႃႈၽင်သူပ်းၵူၼ်းတၢႆႁႃႉ ၽဝ်ၽီၵူၼ်းတၢႆၼႆၼႆႉ တေၺႃးၶေႃႉယႂ်ႇၶႃႈဝႃႈၼႃႇ။ ဢေႃႈ ထူပ်းၽေးယႂ်ႇၶႃႈဝႃႈ။ ၵွပ်ႈၼၼ်တႄႉ ၵူၼ်းမိူဝ်ႈၽုၵ်ႈတႄႉ ပေႃးၸိူင်ႉမီးၸိူင်ႉၼၼ်တႄႉ ပႆႇလူဝ်ႇၽဝ်ၶႃႈၼႃႇ။ ဢေႃႈၶႃႈ။ ပႆႇလူဝ်ႇၽင်။ ၼႃႇႁႃႉ ယဝ်ႉၵေႃႈ ပဵၼ်ဝၼ်းလီဝၼ်းၼိုင်ႈၼႃႇႁႃႉ။ တၢင်းၶႄႇပိူၼ်ႈႁွင်ႉဝႃႈ ႁႅင်းလိူၼ်မၼ်းလႄႈ ႁႅင်းဝၼ်းၼႆႉ မၼ်းၵမ်ႉထွၵ်ႈၵၼ်။ ဢေႃႈၶႃႈ။ မိူဝ်ႈၽုၵ်ႈၼၼ်ႉၶႃႈၼႃႇ။ ဢေႃႈ ႁႅင်းလိူၼ်လႄႈ ႁႅင်းဝၼ်းၵမ်ႉ ထၢတ်ႈလိူၼ်လႄႈ ထၢတ်ႈဝၼ်းၼႃႇ။ ဢေႃႈ ထၢတ်ႈလိူၼ်လႄႈ ထၢတ်ႈဝၼ်း။ ဢေႃႈ မၼ်းထွၵ်ႈၵၼ်။ ဢေႃႈၶႃႈ။ မၼ်းၵမ်ႉၵၼ် မၼ်းၵမ်ႉၼမ်ၵၼ်ၵႃႈဝႃႈ။ ဢေႃႈၶႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝၼ်းသမ်ႉ လိူၼ်သမ်ႉပဵၼ်လိူၼ်ၵႆႇ။ ဢေႃႈ ဝၼ်းသမ်ႉပဵၼ်ဝၼ်းပႄႉ။ ဢေႃႈၶႃႈ။ လႄႈမၼ်းထွၵ်ႈၵၼ်။ ပေႃးမၼ်းထွၵ်ႈၵၼ်ၸိူင်ႉၼႆသမ်ႉၼႆ 12 တူဝ်သတ်း တူဝ်တႅၼ်းဝၼ်းၼၼ်ႉၶႃႈၼႃႇ မၼ်းထွၵ်ႈၵၼ်။ ပေႃးမၼ်းထွၵ်ႈၵၼ်ၼႆ တၢင်းၶႄႇသမ်ႉႁွင်ႉၵႂၢမ်းၶေႃႈၼႆႉဝႃႈ ဢိမ်ႇတဵၵ်ႉ ၼႆၶႃႈၼႃႇ။ ဢေႃႈၶႃႈ။ ဢိမ်ႇတဵၵ်ႉ ဢိမ်ႇတဵၵ်ႉၼႆႉ မၼ်းတေႃႇတေမီးၶႃႈ လိူၼ်လၢႆမၼ်းပေႃးၵေႃႈမီး။ ဢေႃႈၶႃႈ ၼႆႉပဵၼ်ၵၢမ်ႇလီၶႃႈၼေႃႈ။ ဢေႃႈ ႁဝ်းသိၼ်သႄႇၵေႃႈ လၢတ်ႈမႃးၵူႈဝၼ်း ၵူႈဝၼ်း ပႆႇမီးဝၼ်းၶႃႈ ထိုင်ႁႃမီးမိူဝ်ႈၼႆႉၶႃႈ။ ဢေႃႈ ဝၼ်းဢိမ်ႇတဵၵ်ႉၼႆႉ ပိူၼ်ႈႁွင်ႉထႅင်ႈမဵဝ်းဝႃႈ တၢင်းထႆးပိူၼ်ႈႁွင်ႉဝၼ်းလၢင်ႉမူၼ်းထိၼ်း။ ဢေႃႈ တႆးႁဝ်းတေႁွင်ႉဝႃႈၶႃႈၼႃႇ။ ဝၼ်း ဝၼ်းလၢင်ႉမူၼ်းထိၼ်းၼႆႉ တီႈပွင်ႇ သူပ်းႁူဝ်။ ႁဝ်းတေတႅၵ်ႈမၼ်းတီႈပွင်ႇၶႃႈ။ ဢေႃႈၶႃႈ။ ဝၼ်းလၢင်ႉမူၼ်းထိၼ်း ဢၼ်ဝႃႈၼႆႉ မိူၼ်ၼင်ႇဝႃႈ ႁဝ်းလႆႈၵႂႃႇတိူင်ႇၵႂႃႇဝၢၼ်းတီႈလႂ်ဝႆႉ ႁဝ်းလႆႈၵႂႃႇလၢတ်ႈဢွၵ်ႇသူပ်းဢွၵ်ႇၵႂၢမ်းဝႃႈ ပေႃးၶႃႈလႆႈၼႆ ပေႃးၶႃႈလႆႈၵႃးၵေႃႈယဝ်ႉ ပေႃးၶႃႈလႆႈႁိူၼ်းၵေႃႈယဝ်ႉ ပေႃးၶႃႈလႆႈၸူႉႁၵ်ႉၶႃႈၵေႃႈယဝ်ႉ ပေႃးၶႃႈလႆႈသင်ၵေႃႈယဝ်ႉ ဢၼ်ႁဝ်းဝႃႈ ပေႃးႁဝ်းလႆႈယဝ်ႉ ႁဝ်းတေပွၵ်ႈၶိုၼ်းမႃးသွင်ႇသူၸဝ်ႈ ပဵၼ်ၶႆႇပဵတ်းၶႆႇၵႆႇႁႃႉ ႁူဝ်ပဵတ်းႁူဝ်ၵႆႇ ႁူဝ်မူႁႃႉ ႁူဝ်ဝူဝ်းႁူဝ်ၵႂၢႆး လွင်ႈလႂ်ၵေႃႈလီ လဝ်ႈႁႃႉ ၶဝ်ႈၵေႃႈလီ ၽၵ်းၵေႃႈလီ ဢၼ်ႁဝ်းလႆႈႁပ်ႉၵႂၢမ်းမႃးၸွမ်းၼၼ်ႉ တင်းသဵင်ႈ ဢမ်ႇဝႃႈတေၵႂႃႇသူးတွင်းတီႈလႂ်ၵေႃႈယဝ်ႉ လႄႈႁဝ်းလိုမ်းပႅတ်ႈဢႃႈ။ ႁဝ်းလိုမ်းပႅတ်ႈ ႁဝ်းဢမ်ႇလႆႈၵႂႃႇၵႄႈဝူၼ်ႉၼႆၵေႃႈ ၸၢင်ႈတိူဝ်ႉၸၢင်ႈၶိူဝ်းၶဝ်ၸိူင်ႉၼၼ်ၶႃႈၼႃႈ။ ဢမ်ႇၼၼ်ၵေႃႈ လွင်ႈဢၼ်တီႈႁဝ်းလၢတ်ႈတႄႉ တေပဵၼ် မိူဝ်ႈၸၢတ်ႈၵွၼ်ႇႁဝ်းၵေႃႈလီ။ ဢေႃႈ ဢမ်ႇၼၼ် ၸၢတ်ႈၼႆႉ ႁဝ်းႁဵတ်းၶိုၼ်ႈထႅင်ႈလႄႈ လိုမ်းၵႂႃႇၵေႃႈလီ ၼႃႇႁႃႉ။ ဢေႃႈၶႃႈ။ ၸဝ်ႈၼႆႉ မၼ်းတေမႃးတိူဝ်ႉမႃးၶိူၵ်ႈ။ ပေႃးၼၼ်ၼႆ ပိူၼ်ႈၸႂ်ႉဝၼ်းလၢင်ႉမူၼ်းထိၼ်းၼႆႉ လၢင်ႉပႅတ်ႈ။ ဢေႃႈ ဝၼ်းလၢင်ႉမူၼ်းထိၼ်းၼႆႉ လီလွင်ႈႁင်ၼႆ ၶႄႇၶဝ်ဝႃႈ ၵွပ်ႈပိူဝ်ႈပိူၼ်ႈႁွင်ႉၸိုဝ်ႈဝႃႈ ဝၼ်းဢိမ်ႇတဵၵ်ႉ။ ဝၼ်းဢိမ်ႇတဵၵ်ႉၼႆႉ ၶႄႇၶဝ်သမ်ႉဝႃႈ ပေႃးၵႂႃႇႁဵတ်းၵၢၼ်ၵုသူဝ်ႇမိူဝ်ႈၼႆႉဝႃႈ ၸွႆႈလိူဝ်ၵူၼ်းမိူဝ်ႈၼႆႉဝႃႈ ၼႃႇႁႃႉ။ ဢမ်ႇၼၼ်ၵေႃႈ ႁွင်ႉတဵမ်တဵမ် ပိူၼ်ႈႁွင်ႉဝႃႈ ဝၼ်းဢိမ်ႇတဵင်ႇယိၵ်း။ ဢေႃႈ ၵႂၢမ်းၶႄႇၶႃႈၼႃႇ ဝၼ်းဢိမ်ႇတဵင်ႇယိၵ်းၼႆႉ ပေႃးဝႃႈႁဝ်းၵႂႃႇၸွႆႈလိူဝ်ပိူၼ်ႈမိူဝ်ႈၼႆႉၼႆ ဢၼ်ဝႃႈႁဝ်းၸွႆႈပိူၼ်ႈၼႆႉ ပိူၼ်ႈဢမ်ႇႁၼ်ၵႃႈၶၼ်ႁဝ်းလႄႈ ပိူၼ်ႈလိုမ်းႁဝ်းပႅတ်ႈ ဢၼ်တီႈလွင်ႈဢၼ်ႁဝ်းလႆႈၸွႆႈလိူဝ်ပိူၼ်ႈၼႆႉ တေဢမ်ႇမီးၵႂၢမ်းၶေႃႈၼႆႉၶႃႈ။ ဢေႃႈ ပိူၼ်ႈတေတွင်းၵိုမ်းယူႇၼႃႇ မႃးႁူဝ်ၸႂ်ပိူၼ်ႈ ဢမ်ႇလိုမ်းတေႃႇထိုင်ဝၼ်းတၢႆၶႃႈၼႃႇ ပေႃးၵႂႃႇၸွႆႈပိူၼ်ႈမိူဝ်ႈၼႆႉ။ ဢေႃႈ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ဝၼ်းဢိမ်ႇတဵၵ်ႇယိၵ်းၼႆႉ ႁဝ်းလူဝ်ႇၸွႆႈလိူဝ်ပိူၼ်ႈ ႁဝ်းလူဝ်ႇပဵၼ်တီႈပိုင်ႈဢိင်ပိူၼ်ႈ ႁဝ်းလူဝ်ႇႁဵတ်းၵၢၼ်ၵုသူဝ်ႇ။ ပိူၼ်ႈဝႃႈ ပေႃးဝႃႈၸွႆႈလိူဝ်ပိူၼ်ႈႁႃႉ ႁဵတ်းၵၢၼ်ၵုသူဝ်ႇႁႃႉ ဢမ်ႇၼၼ်ၵေႃႈ လၢင်ႉမူၼ်းထိၼ်းမိူဝ်ႈၽုၵ်ႈၼႆႉၶႃႈၼႃႇ ႁၼ်ၽူၼ်ႁႂ်ႈတၼ်းတႃၶႃႈဝႃႈ။ ဢေႃႈ ၵေႃႈၼၼ်ႉ လူဝ်ႇၸွႆႈထႅမ်ပိူၼ်ႈ လူဝ်ႇၸွႆႈလိူဝ်ပိူၼ်ႈၶႃႈ ဝႃႈၼၼ်တႄႉ။ ဢေႃႈၶႃႈ ၵွပ်ႈပိူဝ်ႈမၼ်းပဵၼ်ဝၼ်းဢိမ်ႇတဵၵ်ႇ ဢေႃႈၶႃႈ ၼႃႇႁႃႉ ဢိမ်ႇတဵၵ်ႇယိၵ်း ၸိူင်ႉၼႆၶႃႈၼႃႇ။ ပေႃးသိၼ်သႄႇလႄႇလၢတ်ႈၼႃႇဝႃႈ ပေႃးမိူၼ်ၸိူင်ႉဝႃႈ ယၢမ်ႈၵႂႃႇ ပေႃးႁဝ်းဢမ်ႇလႆႈၵၼ်ၸၢတ်ႈၼႆႉ လႆႈၵၼ်ၸၢတ်ႈၼႃႈၼႆလႄႈ ၽိူဝ်ႇမႃးၵိူတ်ႇမႃးၸၢတ်ႈၼႆႉ ၽၢတ်ႇယၢၼ်ၵၼ်ၵႂႃႇ ဢမ်ႇလႆႈၵၼ်ပဵၼ်ပေႃႈ ပဵၼ်သၢဝ်ၵႄႇ မၢဝ်ႇၵႄႇၼၼ်ႉၶႃႈၼႃႇ။ ဢေႃႈ ဢၼ်ၼၼ်ႉၼႆႉ ၵႂႃႇၵႄႈပႅတ်ႈလႄႈၶႃႈ တေၶိုၼ်း ၸၢတ်ႈႁဝ်းၸႂ်ႉၵႂႃႇၵႄႈၼၼ်ႉၶႃႈၼႃႇ။ သၢမ်ပွၵ်ႈဢမ်ႇထိုင်လႆႈမေးယဝ်ႉ သၢမ်ပွၵ်ႈဢမ်ႇထိုင်လႆႈၽူဝ်ယဝ်ႉၶႃႈ။ ဢေႃႈ ၵမ်းၼႆႉသမ်ႉ ၸၢတ်ႈမိူၼ်ၸိူင်ႉဝႃႈ လႆႈၶၢမ်ႇၵၼ်ဝႆႉဝႃႈ ပေႃးႁဝ်းလႆႈ မၼ်းၵေႃႈမီးၸူႉၵၼ်ၼေႃႈ။ ၶႃႈ ပေႃးလႆႈမီးႁိုဝ် ၽႃႉၽႃႇႁူဝ်လႃႈၼႆ ၽႃႇတၢႆၵႂႃႇၵေႃႈ လၢႆၵေႃႉၶႃႈၼႃႇ။ ၸွမ်းၼႆႉၶႃႈ ႁဝ်းၵႂႃႇၼႅတ်ႈၵႂႃႇၵႄႈပႅတ်ႈႁေ ဢဝ်ဝၼ်းၸိူင်ႉၼႆၶႃႈ ၵႂႃႇၵႄႈပႅတ်ႈ။ ၵႄႈပႅတ်ႈၵႂၢမ်းဢၼ် ၵႂၢမ်းမၼ်ႈပၼ်ဝႆႉၸိူင်ႉၼၼ်။ ဢေႃႈၶႃႈ ယဝ်ႉၵေႃႈ မိူၼ်ၸိူင်ႉဝႃႈ ႁဝ်းၵႂႃႇလႆႈႁပ်ႉၵႂၢမ်းပိူၼ်ႈဝႆႉ မိူၼ်ၸိူင်ႉဝႃႈ ႁဝ်းၵႂႃႇလႆႈႁပ်ႉၵႂၢမ်းပိူၼ်ႈဝႆႉဝႃႈ ပေႃးၶႃႈမီးငိုၼ်းမႃး ၶႃႈၸင်ႇမႃးသၢႆႈၸဝ်ႈၼႆ ပိူၼ်ႈၼမ်ႉတၢႆၵၼ်တင်းႁဵတ်းၼႆဢႃႈ ပႆႇလႆႈသၢႆႈ။ ဢေႃႈ ၸွမ်းၼႆႉၶႃႈ ပိူၼ်ႈႁွင်ႉဝၼ်းဢိမ်ႇတဵၵ်ႇ ၸႂ်ႉဝၼ်းဢိမ်ႇတဵၵ်ႇၼႆႉလၢင်ႉ။ ႁဝ်းတေလၢင်ႉၸိူင်ႉႁိုဝ်ၼႆ ႁဵတ်းၸိူင်ႉၼႆၶႃႈ ႁဝ်းၵႂႃႇယူႇၵၢင်ပၢင်ႇႁေ ဢဝ်ဢၢင်ႇႁူၺ်ႇမူၼ်းမူၼ်းယႂ်ႇယႂ်ႇ မွၵ်ႈႁဝ်းယုၵ်ႉပႄႉ ဢဝ်ဢၢင်ႇႁင်းၵေႃႈလႆႈၶႃႈၼႃႇ။ မွၵ်ႈႁဝ်းယုၵ်ႉပႄႉ ယဝ်ႉၵေႃႈၶိုၼ်း တႃဝၼ်းထၢင်ႇၶိုၼ်ႈၼေႃႈၼႆ သႂ်ႇၼမ်ႉပၼ်တဵမ်တဵမ်။ ဢေႃႈ ပေႃးသႂ်ႇၼမ်ႉပၼ်တဵမ်တဵမ် ဢဝ်ၵိူဝ်သႂ်ႇ 1 ၵီႇလူဝ်ႇ ဢဝ်ပဵၼ်ၼေႃႈ ပႄႇၵိင်ႇသူဝ်ႇတႃႇ သႂ်ႇထႅင်ႈ 1 ၵီႇလူဝ်ႇ တဝ်တဝ်ဝႆႉ။ ပေႃးတၢင်းတႆးႁဝ်း ယုမ်ႇယမ်ၼပ်ႉထိုဝ်ၵေႃႈ မႃးႁၼ်ၼႂ်းၸဵတ်းပွတ်း ဢဝ်သႂ်ႇၸဵတ်းၽၵ်း သၢမ်ၽၵ်း ၸဵတ်းၽၵ်းၼႃႇႁႃႉ ယူႇတီႈႁဝ်း ၵဝ်ႈၽၵ်းၵေႃႈလီၼႃႇႁႃႉ ယူႇရဝၢင်ႇၼႆႉၼႃႇႁႃႉ။ သႂ်ႇၵိၵ်းၶႃႈၼႃႇ သႂ်ႇၵိၵ်း တွင်းဝႆႉ သႂ်ႇၵိၵ်းၶႃႈၼႃႇ။ ၵွပ်ႈပိူဝ်ႈ ၵိူဝ်ၵေႃႈ ၵီႇလူဝ်ႇၼႆၶႃႈၼႃႇ ပႄႇၵိင်ႇသူဝ်ႇတႃႇၵေႃႈ ၵီႇလူဝ်ႇ ပႄႇၵိင်ႇသူဝ်ႇတႃႇၼႆႉ သင်ပေႃႈမႄႈပီႈၼွင်ႉၶဝ် ဢမ်ႇႁူႉၸၵ်းၼႆၼႆႉၶႃႈ ပႄႇၵိင်ႇသူဝ်ႇတႃႇ ထၢႆႇဝႆႉလႆႈၶႃႈၼေႃႈ။ ထူင်လႂ် 10 20 ဝၢတ်ႇၶႃႈ ဢမ်ႇၵႃးၶႃႈ။ ၼႃႇ ဢူဝ်ႇၶေႇ ၼိုင်ႈ ဢဝ်ဢၢင်ႇတင်ႈဝႆႉႁေၼေႃႈ၊ ပေႃးတႃဝၼ်းထၢင်ႇၶိုၼ်ႈ ဢဝ်ဢၢင်ႇတင်ႈဝႆႉ။ တႃဝၼ်းထၢင်ႇၶိုၼ်ႈၵွၼ်ႇၶႃႈၼႃႈ။ ပေႃးသၢႆသူႇရိယႃႇမၼ်းထၢင်ႇၶိုၼ်ႈမိူင်းမႃးၼႆႉ ဢဝ်ဢၢင်ႇၵႂႃႇတင်ႈ ဢဝ်ၼမ်ႉၵႂႃႇထွၵ်ႇၼႃႈႁႃႉ။ ပေႃးၼမ်ႉထွၵ်ႇ ဢဝ်ၵိူဝ်သႂ်ႇ 1 ၵီႇလူဝ်ႇ ပႄႇၵိင်ႇသူဝ်ႇတႃႇ မိူဝ်ႈၵႆႈၼၼ်ႉ သႂ်ႇထႅင်ႈ 1 ၵီႇလူဝ်ႇ ယဝ်ႉၵေႃႈ မႃႇႁၼ်ၼႆႉ ၵဝ်ႈၽၵ်းၵေႃႈလီ သႂ်ႇၶဝ်ႈၵႂႃႇၼႃႈႁႃႉ။ ယဝ်ႉၵေႃႈ ဝၼ်းၼၼ်ႉၼႆႉ တေဢမ်ႇလႆႈလႃႇၽႂ် တေဢမ်ႇလႆႈၵိၼ်ၽႂ် တေဢမ်ႇလႆႈလႃႇပေႃႈမႄႈၽႂ်ၼႃႈႁႃႉ တေဢမ်ႇလႆႈထဵင်ပေႃႈထဵင်မႄႈ တေဢမ်ႇပိၵ်ႉဝႃႇၸႃႇၶႅၼ်းလီ ဝၼ်းၼၼ်ႉ ၵႃႈၸူဝ်ႈပႆႇလႆႈဢၢပ်ႇၼမ်ႉတိူဝ်ႉ။ တဵတ်ႈတဵတ်ႈယဵၼ်ယဵၼ် ၶဝ်ၵႆႉဝႃႈႁင်းၵေႃႈဝႃႈ ဢူမ်သူပ်းဢူမ်ၵႂၢမ်းဝႆႉၼႃႈ။ ယဝ်ႉၵေႃႈ ပေႃးဝႃႈတၢၵ်ႇလႅတ်ႇလႄႈၼႃႇ မၼ်းယူႇထိုင် 12 မူင်းၵၢင်ဝၼ်း တဵင်ႈတဵင်ႈဢဝ်ၶႃႈၼႃႇ တႃဝၼ်းသိုဝ်ႈဢဝ်ၶႃႈၼႃႇ။ ဢေႃႈၶႃႈ။ ထွတ်ႇၶႅပ်းတိၼ် သႂ်ႇၽႃႈၵမ်ႇမႃႉ ၼႃႇႁႃႉ။ လွၼ်ႈၶူဝ်းၵေႃႈလႆႈ ပေႃးမီးၽၢၼ်တႄႉ။ ဢေႃႈၶႃႈ။ ဝႆႉၵႃႈ တႃႇတူမ်ႈတူမ်ႈမိၼ်ႉၵေႃႈလီၶႃႈၼႃႇ။ ႁဝ်းၵေႃႈၵႂႃႇၸုၵ်းၼိူဝ်လိၼ်မိူင်းၶႃႈၼႃႇ။ ဢဝ်ၶႃၼႆႉတိူဝ်ႉၼိူဝ်ၽႅၼ်ႇလိၼ်မိူင်း ထေႃးရၼီးၼႆႉၼႃႇ။ ဢေႃႈၶႃႈ။ ယဝ်ႉၵေႃႈ ၵမ်ဢၢင်ႇႁႂ်ႈသုတ်းတွင်းဝႃႈ မိူဝ်ႈၸၢတ်ႈၵွၼ်ႇၵေႃႈလီ ၸၢတ်ႈၼႆႉ ဢၼ်ၶႃႈလႆႈႁဵတ်းၶိုၼ်ႈထႅင်ႈၵေႃႈလီ လွင်ႈၵမ် ဢၼ်ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢမ်ႇၸႂ်ႈဝႃႈ ၵႆႇယၢင်ႈၵေႃႈၵမ်ၵိၼ် မၢၵ်ႇၶိူဝ်ၵမ်ႇၵေႃႈၵမ်ၵိၼ် မၢၵ်ႇၼွႆႉၵေႃႈၵမ်ၵိၼ် ၼႆႉ ဢမ်ႇၸႂ်ႈၶႃႈၼႃႇ။ ၵေႃႈ ဢၼ်ၼၼ်ႉ ဢမ်ႇၸႂ်ႈၵႆႇယၢင်ႈၵမ်ႇ ၽိၵ်ႉၸီႇၵမ်ႇ ဢေႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢူဝ်ႇၶေႇ။ ဢေႃႈၶႃႈ။ ဢၼ်ႁဝ်းလႆႈႁဵတ်းၽိတ်းပိူင်ႈၵႂႃႇၼၼ်ႉ လႆႈႁပ်ႉၵႂၢမ်းၽႂ်ၵေႃႈလီ လႆႈၵႂႃႇသၼ်ယႃးသႃပၢၼ်း ဝၼ်းၼၼ်ႉဝႃႈ ထွၵ်ႈထၢမ်ယင်း လႆႈၽိတ်းသူပ်းၽိတ်းၵႂၢမ်းၽႂ်ၵေႃႈလီ။ ၵႃႈတီႈသဵတ်ႈၸႃႇဝႆႉ ဢေႃႈၶႃႈ ၸွမ်းတီႈထွတ်ႈတီႈမျၢတ်ႈတီႈလႂ်ၵေႃႈလီ။ ႁဝ်းၵေႃႈ သူးတွင်းဢဝ်ၼႆ ယုၵ်ႉသုင်ၶိုၼ်ႈသုင်သုင် ႁႂ်ႈလၢင်ႉလူင်းၽႅၼ်ႇမႄႈထေႃးရၼီးၼႆႉ ႁႂ်ႈမႄႈထေႃးရၼီးၼႆႉ ပဵၼ်သၵ်ႉၶီႇၽယၢၼ်းမၼ်းၶႃႈၼႃႇ။ ႁႂ်ႈဢၼ်မႄႈထေႃးရၼီးၼႆႉ ႁူႉထွမ်ႇယိၼ်းဢဝ်လႄႈ ဝႃႈသူးတွင်းႁႅင်းႁႅင်း ၼႃႇႁႃႉ။ ဝႃႈၼႂ်းၸႂ်ၵေႃႈလႆႈ ပေႃးဢၢႆပိူၼ်ႈၵေႃႈၼႃႇ ပေႃးသူးတွင်းႁႅင်းၵေႃႈ ၽီသၢင်သတ်းၵူၼ်း ပိူၼ်ႈတေ ဢၼ်ထွၵ်ႈၶၢမ်ႇဝႆႉၼၼ်ႉၶႃႈၼႃႇ။ ယဝ်ႉ ပေႃးယဝ်ႉၼႆၵေႃႈ ႁဝ်းတေလၢင်ႉဢဝ်ၼေႃႈ မိူဝ်ႈၼႆႉပဵၼ်ဝၼ်းလၢင်ႉမုၼ်းထိၼ်း ပိူၼ်ႈႁွင်ႉဝႃႈ ဝၼ်းဢိမ်ႇတဵင်ႇယိၵ်း လႄႈၵေႃႈ ၼႆႉၵေႃႈ တွင်ႈလူင်းၵမ်းလဵဝ်ၼၼ်ႉၼႃႇ။ ဢေႃႈၶႃႈ။ တွင်ႈလူင်းၶႃႈၼႆၵေႃႈ ႁႂ်ႈၼမ်ႉၼႆႉ ယတ်း ယွႆႉႁူဝ်ၽႅဝ်ပၢႆတိၼ်ၼႆႉ လိုဝ်ႈပႅတ်ႈၸွမ်းၼၼ်ႉၶႃႈၼႃႇ။ ဢေႃႈၶႃႈ။ လူင်းၵႂႃႇသင်ဢဝ်ၼႆ ၵိုတ်းဝႆႉၵမ်းတၢၵ်ႇလႅတ်ႇႁႂ်ႈမွၵ်ႈၶၢမ်ႇလႆႈၵႃႈႁဝ်းဢႃႈ မွၵ်ႈၶၢမ်ႇလႆႈ။ ဢေႃႈၶႃႈ။ ပေႃးဝႃႈ ၼမ်ႉ ပိူၼ်ႈႁွင်ႉၸႂ်ႉၽလင်းယၢင်ႇလၢင်ႉၼႆၶႃႈဝႃႈ။ တႃဝၼ်းတဵင်ႈၵေႃႈ ပဵၼ်ၶိင်ႇမႆႈ ၶိင်ႇပိူၼ်ႈႁွင်ႉဝႃႈ ၶိင်ႇ ပေႃးၶိင်ႇၽလင်းယၢင်ႇ ၶိင်ႇၽလင်းမႆႈ တဵမ်ထူၼ်ႈ 100%။ ဢေႃႈၶႃႈ။ ယဝ်ႉၵေႃႈ ၵိူဝ်လႄႈ ပႄႇၵိင်ႇသူဝ်ႇတႃႇ မၼ်းၸုပ်ႇဢဝ်ဢၢႆမႆႈၼၼ်ႉဝႆႉၼႃႇႁႃႉ။ ယဝ်ႉၵေႃႈ ၶၢဝ်တိူဝ်ႉၽႅၼ်ႇလိၼ်မိူင်းၼႃႇႁႃႉ။ ဢဝ်ပိုၼ်းတႄႉယၢဝ်း ဢဝ်ဝႃႈႁဵတ်းၸိူင်ႉၼႆလႃႈ ပေႃးဢုပ်ႇယၢဝ်းတႄႉယၢဝ်း ပေႃးတွင်းၼႆၼႆႉ ပေႃးဝႃႈထွမ်ႇသိၼ်သေၵႂႃႇ ပေႃးလႆႈႁဵတ်းၸိူင်ႉၼႆ တႃႇသၢမ်ပွၵ်ႈၶႃႈၼႃႇ တႃႇသၢမ်ပွၵ်ႈ။ ဢေႃႈ။ ၵူၺ်းၵႃႈ တွင်ႈပဵၼ်ဝၼ်းဢိမ်ႇတဵင်ႇယိၵ်း။ ဢေႃႈၶႃႈ။ တွင်ႈပဵၼ်ဝၼ်းဢိမ်ႇတဵင်ႇၼႆၶႃႈၼႃႇ။ ဢေႃႈၶႃႈ။ ပေႃးပဵၼ်ဝၼ်းၼႆ မႅၼ်ႈၼႆ 3 ဝၼ်းၼႆတႄႉ ဢၼ်တီႈၼႃႈၵၢၼ်ဢၼ်ၵိုတ်းၶမ် ငိုၼ်းၶမ်းဢၼ်လူဝ်ႇလႆႈ ယဝ်ႉၵေႃႈ တၢင်းႁၵ်ႉဢၼ်တီႈၽူဝ်ပၢႆႈမေးပၢႆႈၸွမ်းၼႆႉ ဢေႃႈၶႃႈ။ ယဝ်ႉၵေႃႈ လွင်ႈယုမ်ႇလီၵိၼ်ဝၢၼ်ၸွမ်းၼႆႉၶႃႈၼႃႇ။ ဢေႃႈၶႃႈ။ ပၢင်ႇၵၼ်လဵဝ်ၶႃႈ။ ဢေႃႈ ပၢင်ႇၵၼ်လဵဝ်ၶႃႈ။ ဢေႃႈၶႃႈ။ ဢၼ်ၼႆႉ ႁဝ်းသိၼ်သေႁဵတ်းယႃႁၢႆမၼ်းလၢႆၵေႃႉၼႃႇၶႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ ႁဝ်းထႅမ်ပၼ်ၵွၼ်ႇ။ ထႅမ်ပၼ်ၼႆႉ။ ထႅမ်။ ပေႃးဝႃႈ ဢၼ်လႆႈလၢင်ႉၼႆၵေႃႈ ၵႄႈၼႃႇၼေႃႈ။ ဢေႃႈၶႃႈ ဢေႃႈ ၵႄႈၼႃႇ ဢေႃႈၶႃႈ။ ဢေႃႈၶႃႈ။ မီးၼမ်ႉႁူႉလီလီၼႆၼႆႉ ၸွႆႈသျႄးပၼ် ဢူၺ်းၵေႃႉႁူႉၸွမ်းၶႃႈလႄႈ။ ႁဝ်းႁူႉၵေႃႉလဵဝ်ၵၼ်ၼႆႉ မၼ်းၵိၼ်ပၵ်းၶဵဝ်ယူႇၵေႃႉလဵဝ် ႁူႉၵေႃႉလဵဝ်ၵၼ်ၼႆႉ ၵမ်းႁဝ်းလိုမ်းၵႂႃႇ ၽႂ်ဢမ်ႇၸၢင်ႈဢုပ်ႇႁဝ်း ၽႂ်ဢမ်ႇၸၢင်ႈလၢတ်ႈႁဝ်း ၽႂ်ဢမ်ႇၸၢင်ႈမွၵ်ႇႁဝ်း ၽႂ်ဢမ်ႇၸၢင်ႈၵႂႃႇထၢမ်ၽႂ်ၶႃႈ ၼႃႇႁႃႉ။ ႁဝ်းပေႃးသျႄးပၼ်တႆးၵေႃႉႁူႉၸွမ်းၼႆၼႆႉ တႆးၵေႃႉ ႁဝ်းလိုမ်းဢဝ်ၼႃႇ ထၢမ်တႆးၵေႃႉလႆႈ မိူဝ်ႈဝႃးသိၼ်သေ လၢတ်ႈႁၢင်ႈၵႆၵေႃႉ ဝၢၼ်ႈႁၢင်ႈၵႆၵေႃႉ ႁဝ်းႁဵတ်းၸိူင်ႉၵႆၵေႃႉၼႆ တႆးၵေႃႉတေလၢတ်ႈပၼ်ႁဝ်းလႆႈၼႃႇ။ ဢမ်ႇၼၼ်ၵေႃႈ တႆးၵေႃႉဢမ်ႇတွင်ႈတေမႃးထၢမ်ႁဝ်းလႆႈ ႁဝ်းဢမ်ႇတွင်ႈထၢမ်တႆးၵေႃႉလႆႈၼႆ သျႄးပၼ်တႆးၵေႃႉ ႁႂ်ႈထွမ်ႇၸွမ်းၵၼ်ၶႃႈ။ ႁဝ်းလိုမ်း ႁဝ်းထၢမ်တႆးၵေႃႉ ႁဝ်းတေလႆႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေသိုပ်ႇထၢမ် သျႄးၵွၼ်ႇၶႃႈၼေႃႈ သျႄးၵွၼ်ႇ။ ၼႆႉၵေႃႈ ၶႃႈၵေႃႈသျႄးဢဝ်ၶႃႈ သျႄးပၼ်တႆးၵေႃႉၶႃႈ သျႄးပၼ်တႆးၵေႃႉၶႃႈ။ ၵေႃႈ သျႄးပၼ်ၼမ်ၼမ်ၶႃႈၼေႃႈ။ ၵမ်း လၢႆးၵၢၼ် သျႄးယဝ်ႉၶႃႈ တူၺ်း ၶေႃႈသုတ်းထၢႆႉ ပႆႇလႆႈထၢမ်။ ဢေႃႈ ၶိုၼ်းထႅင်ႈၶေႃႈၶႃႈ။ ဢေႃႈၶႃႈ ဢေႃႈ ၶိုၼ်းထႅင်ႈၶေႃႈၶႃႈ။ လိုမ်းၶႃႈ ၵၼ်ႇတေႃးၶႃႈ။ ၵမ်းၼႆႉ ၶိုၼ်းထႅင်ႈၶေႃႈၶႃႈ ပုၼ်ႈတႃႇၼၢင်းယိင်းၶႃႈ။ လိုမ်းထၢမ်ပႅတ်ႈ ၵၼ်ႇတေႃးၶႃႈၼေႃႈ။ ၵမ်းၼႆႉၵေႃႈ ၶိုၼ်းထႅင်ႈ ပုၼ်ႈတႃႇၵူၼ်းယိင်းၶႃႈ။ မိူဝ်ႈၽုၵ်ႈၼႆႉ ၽူႈယိင်းၸိူဝ်းဢၼ်ပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ်ၶႃႈ လူဝ်ႇလႆႈသတိ မီးတီႈလႂ်လၢႆၶႃႈ။ မီးလွင်ႈလဵဝ်ၶႃႈ။ မိူဝ်ႈၽုၵ်ႈၼႆႉ ယႃႇပေၶဝ်ႈဢွၵ်ႇၽၵ်းတူလူင် ယႃႇပေၵႆႉၶဝ်ႈဢွၵ်ႇၽၵ်းတူလူင်ၼႃႇၶႃႈ။ ယႃႇပေၵႂႃႇယူႇၸမ်ၽၵ်းတူလူင်ၼႃႇ။ ၽယႃးယၢမ်းယူႇၼႂ်းႁိူၼ်းလီသုတ်းၼႃႇ။ ယႃႇပေယူႇၸမ်ၽၵ်းတူလူင် ယႃႇပေၵႆႉၶဝ်ႈဢွၵ်ႇၽၵ်းတူလူင် မီးၵႃႈၼႆႉၵူၺ်းၶႃႈ။ ပေႃးၵႆႉၶဝ်ႈၽၵ်းတူလူင် ယူႇၸမ်ၽၵ်းတူလူင်ၼႆ လုၵ်ႈတေလူႉၶႃႈ မိူဝ်ႈၽုၵ်ႈၼႆႉ။ မီးဢူဝ်းၵၢတ်ႇလူႉၼႆႉ မၼ်းသုင်ၼႆၶႃႈၼေႃႈ။ တေလူႉၵူႈၵေႃႉၵေႃႈဢမ်ႇၸႂ်ႈၼႃႇႁႃႉ။ မီးၸိူင်ႉၼႆၶႃႈ ဢၼ်လူဝ်ႇလႆႈမႃးမီးသတိ မႄႈမၢၼ်းၶဝ် ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ၵမ်းၼႆႉ ႁဝ်းၶႃႈတေထၢမ်ၵႂၢမ်းထၢမ် ဢၼ်ပေႃႈမႄႈပီႈၼွင်ႉ ၶႂ်ႈထၢမ်ၸိၼ်းသႄႁဝ်းၼၼ်ႉၼေႃႈ၊ ၽၢၵ်ႇမႃးထၢမ်ၸိၼ်းသႄႁဝ်းၼၼ်ႉၶႃႈ။ ၶေႃႈထီႉၼိုင်ႈၶႃႈ တီႈဢၢႆႈၵေႃႉ ဢူၺ်းသႄႈၼႃႇ ပေႃႈမႄႈပီႈၼွင်ႉ ၶႂ်ႈထၢမ် ယွၼ်းႁႂ်ႈထၢမ်ၸိၼ်းသႄႁဝ်း တေယူႇၸွမ်းႁူၺ်းၵေႃႉ တေယူႇၸွမ်းႁူၺ်းၵေႃႉႁဝ်းၸိူင်ႉႁိုဝ် လႄႈ ႁႂ်ႈၶဝ်ႁၵ်ႉႁဝ်းၼႆၶႃႈ။ ၶေႃႈထီႉၼိုင်ႈၶႃႈ။ ဢူဝ်ႈ ပဵၼ်ၶေႃႈထၢမ်တီႈလီၶႃႈၼႃႇ။ ဢေႃႈၶႃႈ။ မၢင်ၵေႃႉၼႆႉ ႁဵတ်းၵေႃႉၵၼ်ၵေႃႈ ဢမ်ႇႁူႉတေႁဵတ်းၵေႃႉၸိူင်ႉႁိုဝ်ၼႃႇႁႃႉ။ မီးယူႇတင်းသဵင်ႈၼႆႉ ပႅတ်ႇၶေႃႈၶႃႈ။ ႁဝ်းသိၼ်းသႄၶႂ်ႈလၢတ်ႈတႄႉ ဢေႃႈၶႃႈ ၼႃႇႁႃႉ။ ႁဝ်းသိၼ်းသႄ လူပ်ႉလူမ်းသရုပ်ႉမႃးလႆႈပႅတ်ႇၶေႃႈၼႃႇႁႃႉ။ ပိူၼ်ႈႁွင်ႉဝႃႈ လူပ်ႉယွၼ်ႈမႃးလႆႈပႅတ်ႇၶေႃႈ။ ၶေႃႈထူၼ်ႈၼိုင်ႈ ႁဝ်းလူဝ်ႇထွမ်ႇတႆးၵေႃႉႁဝ်းလၢတ်ႈၼႃႇႁႃႉ။ ထွမ်ႇၼမ်ၼမ်ၼႃႇ ထွမ်ႇၼမ်လိူဝ်သေတီႈႁဝ်းတေၵႂႃႇဢုပ်ႇပၼ်တႆးၵေႃႉႁဝ်းထွမ်ႇ။ ႁဝ်းမီးလွင်ႈသင်ၵေႃႈ ဝႆႉၼၼ်ႉၵမ်းၵွၼ်ႇ။ တႆးၵေႃႉႁဝ်းၶႂ်ႈလၢတ်ႈ ပၼ်ၶဝ်လၢတ်ႈလႆႈၵွၼ်ႇ။ ထွမ်ႇၶဝ် ၼင်ႈထွမ်ႇၶဝ်ၼမ်ၼမ်ၼႃႇႁႃႉ။ ဢၼ်ၼႆႉၶေႃႈထူၼ်ႈၼိုင်ႈၶႃႈၼႃႇ။ ထွမ်ႇၼမ်လိူဝ် ထွမ်ႇၼမ်လိူဝ်လၢတ်ႈ။ ၸိူင်ႉၼႆၵေႃႈ တႆးၵေႃႉႁဝ်းတေႁၵ်ႉႁဝ်းၶႃႈ။ ၵွပ်ႈပိူဝ်ႈၶဝ်လႆႈလၢတ်ႈ ဢၼ်ၶဝ်ၶႂ်ႈလၢတ်ႈၼၼ်ႉ ယဝ်ႉၵေႃႈ ပဵၼ်ၵူၼ်းတီႈႁပ်ႉထွမ်ႇဢဝ်ၼႆ ၶဝ်ပဵင်းပေႃးၸႂ် ၶဝ်တေလီၸႂ် ၶဝ်တေႁၵ်ႉႁဝ်း။ ၼႆႉၶေႃႈထူၼ်ႈၼိုင်ႈၶႃႈၼႃႇ။ ၶေႃႈထူၼ်ႈသွင်ၶႃႈ ႁဝ်းလူဝ်ႇလၢတ်ႈလွင်ႈၼမ်ႉၵတ်ႉၶႅၼ်ႇၶွင်ဢူၺ်းၵေႃႉႁဝ်း။ မိူၼ်ၼင်ႇဝႃႈ ဢူၺ်းၵေႃႉမီးၼမ်ႉၶႅၼ်ႇလွင်ႈမေႃဢုပ်ႇလၢတ်ႈ ႁဝ်းဝႃႈ ဢူဝ်ႈ တႆးၵေႃႉၼႆႉ မေႃဢုပ်ႇတႄႉၼေႃႈ မေႃလၢတ်ႈတႄႉၼေႃႈ။ ႁဝ်းလူဝ်ႇမေႃၼႄပၼ်လွင်ႈၵတ်ႉၶႅၼ်ႇၶဝ် ဢၼ်ၶဝ်မီးယူႇၼၼ်ႉၶႃႈ။ ၸီႉၼႄပၼ်လွင်ႈၵတ်ႉၶႅၼ်ႇၶဝ်မီးယူႇၼၼ်ႉ ႁဝ်းလူဝ်ႇမေႃဢုပ်ႇပၼ်ၶဝ် လူဝ်ႇမေႃယွမ်းပၼ်ၶဝ် ၼမ်လိူဝ်တီႈႁဝ်းတေၵႂႃႇၼႄဝႃႈ ဢူၺ်းၵေႃႉဢိူၺ်း မႂ်းပဵၼ်မႃးငိူဝ်ႈ ဢၼ်ၼႆႉၵေႃႈမႂ်းဢမ်ႇမေႃ ဢၼ်ၼႆႉၵေႃႈမႂ်းဢမ်ႇပဵၼ် ဢၼ်ၼႆႉၵေႃႈဢမ်ႇၸိုဝ်ႈ ဢၼ်ၼႆႉၵေႃႈဢမ်ႇၸႂ်ႈ ဢၼ်ၼႆႉ ပေႃးၼႆတႄႉ ၸၢင်ႈႁဝ်းၵမ်းလဵဝ်။ ၵွပ်ႈၼၼ် ၶႂ်ႈႁႂ်ႈၶဝ်ႁၵ်ႉႁဝ်းၼႆႉ ႁဝ်းလူဝ်ႇဝႃႈ ဢူဝ်ႈ ဢၼ်ၼႆႉၵေႃႈမေႃၼေႃႈ ဢၼ်ၼႆႉၵေႃႈၸၢင်ႈမေႃႁဵတ်းၼေႃႈ ဢၼ်ၼႆႉၵေႃႈမေႃဢုပ်ႇၼေႃႈ ဢၼ်ၼႆႉမေႃလၢတ်ႈၼေႃႈ ၸိူင်ႉၼႆၵေႃႈမေႃဝႃႈမႃးၼေႃႈ ၼႆ ႁဝ်းလူဝ်ႇမေႃယွင်ႈၶဝ် ၶေႃႈၼႆႉၶႃႈ။ ၶေႃႈၼမ်ႉၵတ်ႉၶဝ် ႁဝ်းလူဝ်ႇယွင်ႈၼမ်ႉၵတ်ႉဢၼ်တႄႉၶဝ် ဢၼ်ၶဝ်မီး ဢၼ်ၶဝ်ပဵၼ် ဢၼ်ၶဝ်ႁဵတ်းလႆႈ ဢၼ်ၶဝ်ႁဵတ်းယူႇၼၼ်ႉၼႃႇႁႃႉ။ ဢမ်ႇၸႂ်ႈဝႃႈ ဢၼ်ဢမ်ႇမီးလႄႈ ၵႂႃႇလၢတ်ႈၼႆႉ ဢမ်ႇၸႂ်ႈၶႃႈၼႃႇ။ လၢတ်ႈဢၼ်ၶဝ်မီးယူႇၼႃႇ။ ၶေႃႈထီႉသွင်ၼႆႉၼႆႉ မိူၼ်ၼင်ႇဝႃႈ ၶဝ်ပဵၼ်ၵူၼ်းမေႃဢုပ်ႇမေႃလၢတ်ႈတႄႉ ႁဝ်းၵေႃႈဝႃႈ ၶဝ်မေႃဢုပ်ႇမေႃလၢတ်ႈတႄႉ ဢမ်ႇၸႂ်ႈဝႃႈ ၵူၼ်းဢမ်ႇသူပ်းဢမ်ႇသဵင်လႄႈ ဢူဝ်ႈ မေႃဢုပ်ႇမေႃလၢတ်ႈတႄႉၼေႃႈ ၼႆတႄႉ မၼ်းဢမ်ႇၸႂ်ႈၼၼ်ႉတႄႉၼၼ်ႉၼႃႇ။ ၶႃႈ ၵွပ်ႈၼၼ်ၼႆႉ ၼမ်ႇပၢတ်ႈသွင်ၼႆႉ လၢတ်ႈလွင်ႈတႄႉ ဢၼ်ၼမ်ႉၵတ်ႉၶႅၼ်ႇၶဝ်မီးၼႃႇ။ ယႃႇပေလၢတ်ႈလွင်ႈဢၼ်ၶီ ဢၼ်တီႈၶဝ်တိူဝ်ႉယူႇ ပဵၼ်ယူႇၼႃႇ။ ၵွပ်ႈၼၼ်ၼႆႉ ႁဵတ်းၸိူင်ႉၼႆ ၶဝ်တေႁၵ်ႉႁဝ်းမႃးၶႃႈၼႃႇ။ ၶေႃႈထူၼ်ႈသၢမ် ႁႃႉ ႁဝ်းလူဝ်ႇတွင်းမၼ်ႈၵိုမ်း ၼႂ်းၵၢၼ်ဢၼ်တီႈဢူၺ်းၵေႃႉႁဝ်းလႆႈၸွႆႈထႅမ်ႁဝ်းၼၼ်ႉ ၼမ်လိူဝ်ဢၼ်တီႈႁဝ်းတေၵႂႃႇတွင်းဝႃႈ ႁဝ်းလႆႈၸွႆႈသင်တႆးၵေႃႉၵႂႃႇၼႃႇ။ ၶေႃႈထူၼ်ႈသၢမ်ၼႃႇ။ ၶေႃႈထူၼ်ႈသီႇ ႁဝ်းလူဝ်ႇႁၼ်ဢူၺ်းၵေႃႉႁဝ်းဝႃႈ ပဵၼ်ဢူၺ်းၵေႃႉ ၼမ်လိူဝ်သေ တူၺ်းတီႈလွင်ႈပၢႆးမၢၵ်ႈမီး ၵၢၼ်ပဵၼ်ယူႇၼႃႇႁႃႉ။ ဢူၺ်းၵေႃႉၵေႃႈ ဢူၺ်းၵေႃႉဝႆႉ ၵႂႃႇတူၺ်းတီႈဝႃႈ ႁဝ်းပဵၼ်ဢူၺ်းၵေႃႉၵၼ်ၵေႃႈ ယႃႇပေတူၺ်းဝႃႈ မၼ်းမီးမၼ်းၽၢၼ်ၼႃႇႁႃႉ။ ၸိူင်ႉၼႆၼႆႉ ဢူၺ်းၵေႃႉၵေႃႈ တေႁၵ်ႉႁဝ်းၼႃႇ။ ၽၢၼ်ၵေႃႈမီး ပီးၵေႃႈႁၵ်ႉ ယွမ်ၵေႃႈႁၵ်ႉၼႃႇ။ ၶေႃႈထူၼ်ႈႁႃႈၼႃႇ ၶေႃႈထူၼ်ႈႁႃႈ ၼိုင်ႈ သွင် သၢမ် သီႇ ႁႃႈ ၶေႃႈထူၼ်ႈႁႃႈ ပေႃးၵႂႃႇလႄႇတႆးၵေႃႉ ႁဵတ်းၵေႃႉတႆးၵေႃႉ ယူႇၸွမ်းတႆးၵေႃႉ ယႃႇလႄႇလၢတ်ႈလွင်ႈတူဝ်ၸဝ်ႈၵဝ်ႇ။ မိူဝ်ႈဝႃးၵဝ်ၵႂႃႇၵႃႈၼၼ်ႉမႃး မိူဝ်ႈဝႃးၵဝ်ၵႂႃႇႁဵတ်းၼၼ်ႉမႃး မိူဝ်ႈဝႃးၵဝ်ၵႂႃႇၵိၼ်ၼႆႉမႃး မိူဝ်ႈဝႃးၵဝ်ၵႂႃႇႁႃၵေႃႉၼၼ်ႉမႃး ၵေႃႉၼႆႉမႃး ၵႂႃႇလဵၼ်ႈၼၼ်ႉမႃး ယႃႇပေဢုပ်ႇလွင်ႈၸဝ်ႈၵဝ်ႇၼႃႇႁႃႉ။ ယႃႇပေဢုပ်ႇ ယႃႇပေၵုမ်ႇၵႃႈဢုပ်ႇၵႃႈလွင်ႈၸဝ်ႈၵဝ်ႇၼႃႇ။ ၶေႃႈထူၼ်ႈႁူၵ်း ယႃႇႁၵ်ႉဢူၺ်းၵေႃႉသူပ်းလၢႆလၢႆ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢူဝ်း ဢူၺ်းၵေႃႉဢိူၺ်း ၵဝ်ႁၵ်ႉမႂ်းဢိူဝ်ႈ ၵဝ်ဝၢင်းလီတေႃႇမႂ်းဢိူဝ်ႈ ၵဝ်ႁၼ်လီၼိူဝ်မႂ်းဢိူဝ်ႈ ၵဝ်ပွင်ႇၸႂ်မႂ်းဢိူဝ်ႈၼႆ ပေႃးထိုင်ၶၢဝ်းယၢမ်းမႃးတႄႉတႄႉၼႆ ဢူၺ်းၵေႃႉလူဝ်ႇမႃးသမ်ႉ ပိုင်ႈဢမ်ႇလႆႈၼႆ။ ဢၼ်ၼႆႉ ဢၼ်လွင်ႈႁဝ်းလႆႈဢုပ်ႇဝႆႉၶႃႈၵၼ်ၼေႃႈ။ ပေႃးလူဝ်ႇၵႂႃႇလႂ်လၢတ်ႈႁဝ်းၶႃႈၼႃႇ ဢမ်ႇၼၼ် ပေႃးလူဝ်ႇဢီႈသင်လၢတ်ႈၶႃႈၼႃႇ လွင်ႈၼႆႉၵေႃႈ ၶႃႈၸွႆႈလႆႈ လွင်ႈၼႆႉၶႃႈၸွႆႈလႆႈ ဢၼ်ႁဝ်းဝႃႈ ႁဝ်းႁပ်ႉၵႂၢမ်းဝႆႉၸွမ်းၼၼ်ႉ ႁဝ်းဢုပ်ႇဝႆႉသဵင်ႈသဵင်ႈၸွမ်းၼၼ်ႉ ထိုင်ၶၢဝ်းယၢမ်းမႃးတႄႉ ပိူၼ်ႈတိုင်ႇပၢင်ႇမႃး ႁဝ်းႁဵတ်းၸွမ်းသူပ်းၵႂၢမ်း ဢၼ်ၼမ်ႉၵတ်ႉၶႅၼ်ႇ ႁဝ်းၵႂႃႇလၢတ်ႈၼႄၶဝ်ဝႃႈ ႁဝ်းမီးဢိူဝ်ႈ ႁဝ်းႁဵတ်းလႆႈ ႁဝ်းၸွႆႈလႆႈၼႆ ထိုင်ၶၢဝ်းယၢမ်းမႃး ၽိူဝ်ႇပိူၼ်ႈတိုင်ႇပၢင်ႇမႃးတႄႉၼႆ ႁဝ်းဢမ်ႇၸွႆႈဢူၺ်းၵေႃႉႁဝ်းလႆႈၼႆၼႆႉ ဢၼ်ၼႆႉၼႆႉ ပဵၼ်လွင်ႈသုမ်းၵတိသၸ်ႉၸႃႇယဝ်ႉ။ ၼႂ်းၶေႃႈထူၼ်ႈၸဵတ်း ဢၼ်ဢမ်ႇလီႁဵတ်းၶႃႈ။ ယႃႇပေဢုပ်ႇလၢႆလၢႆ ဢၼ်ႁဝ်းႁဵတ်းဢမ်ႇလႆႈၼၼ်ႉၼႃႇ။ ႁႂ်ႈဢုပ်ႇဢၼ်ႁဝ်းႁဵတ်းလႆႈၵႃႈႁဝ်းဝႃႈ ဢၼ်ႁဝ်းႁဵတ်းဢမ်ႇလႆႈ ဢၼ်ႁဝ်းဢုပ်ႇဢမ်ႇမေႃ ႁဵတ်းဢမ်ႇလႆႈ ၸိူင်ႉၼႆ ယႃႇပေဢုပ်ႇ။ ပေႃးထိုင်ၶၢဝ်းယၢမ်းမႃး ႁဝ်းၸွႆႈၶဝ်ဢမ်ႇလႆႈတႄႉၼႆ ၶဝ်ၵၢၼ်ႉထၢင်ႇယႂ်ႇႁဝ်းၼႆ ထိုင်ၶၢဝ်းယၢမ်းမႃး ၶဝ်ဢမ်ႇၸၢင်ႈၵႂႃႇပိုင်ႈၽႂ်ၼႆ တေ ၶဝ်တေဢမ်ႇၸိူၵ်ႈၶႃႈ ၶဝ်တေဢမ်ႇႁၵ်ႉႁဝ်းၼႃႇ။ ပေႃးဝႃႈႁဝ်းဢုပ်ႇလႆႈ ႁဝ်းလၢတ်ႈလႆႈ ႁဝ်းႁဵတ်းလႆႈၼႆ ၶဝ်တေႁၵ်ႉႁဝ်းၼႃႇ။ ၶေႃႈထူၼ်ႈ 7 လၢတ်ႈလွင်ႈဢၼ်ႁဝ်းႁဵတ်းလႆႈ။ ၶေႃႈထူၼ်ႈ 8 ၶႃႈ ၶေႃႈထူၼ်ႈသုတ်းထၢႆႉၼႆႉ ၶေႃႈထူၼ်ႈ 8 ၼႆႉၼႃႇႁႃႉ ဢၼ်ဢူၺ်းၵေႃႉႁဝ်းဢုပ်ႇလၢတ်ႈမႃးတင်းသဵင်ႈၼၼ်ႉၼႃႇႁႃႉ လွင်ႈလီႁႃႉ လွင်ႈၶီၵေႃႈ ယဝ်ႉထွမ်ႇမၼ်းတင်း ပေႃးလွင်ႈလီၼၼ်ႉ လွင်ႈလႂ် ဢၼ်တီႈၶဝ်လၢတ်ႈမႃးၼၼ်ႉ ဢၼ်ႁဝ်းပႆႇမီးဢဝ်မႃးထႅင်ႈ။ ပေႃးလွင်ႈၶီ ၼင်ႇႁိုဝ်မၼ်းတေဢမ်ႇပဵၼ်ၼင်ႇဢူၺ်းၵေႃႉႁဝ်းလၢတ်ႈၼၼ်ႉ ႁဝ်းတေလႆႈဝႄႈၼႃႇႁႃႉ။ ၵွပ်ႈၼၼ် ၶေႃႈထူၼ်ႈ 8 ပဵၼ်ၸိူင်ႉၼႆၶႃႈ။ ႁဝ်းလူဝ်ႇထွမ်ႇၶဝ် ဢဝ်မႃးဝူၼ်ႉၸွမ်းဝႃႈ ပေႃးလွင်ႈလီ ႁဝ်းလူဝ်ႇထႅင်ႈတီႈတူဝ်ႁဝ်း တီႈႁဝ်းပႆႇမီး။ ပေႃးလွင်ႈၶီ ဢၼ်လႂ်ႁဝ်းမီး ႁဝ်းလူဝ်ႇၸုၼ်ႉ၊ ဢၼ်လႂ်ႁဝ်းပႆႇမီး ယႃႇပေႁႂ်ႈမၼ်းလႆႈၶီ မိူၼ်ၼင်ႇၶဝ်ဢုပ်ႇၸွမ်းႁဝ်းၼၼ်ႉၼႃႇႁႃႉ။ ၼႂ်းပႅတ်ႇၶေႃႈၶႃႈ။ ယဝ်ႉၵေႃႈ မႁႃႇတမၶၼ်ႇထီးၼႆႉၼႃႇ သမ်ႉလႆႈလၢတ်ႈဝႆႉဝႃႈ တၢင်းသိူဝ်းၸႂ်ၼၼ်ႉဝႃႈ တၢင်းမူၼ်ႈသိူဝ်းၸႂ်ၼၼ်ႉၼႃႇ တၢင်းမူၼ်ႈသိူဝ်းၸႂ် ဢၼ်ႁဝ်းလႆႈပၼ်ပိူၼ်ႈၼၼ်ႉၼႃႇ လႆႈၸွႆႈလိူဝ်ပိူၼ်ႈၼၼ်ႉ လႆႈၵမ်ႉထႅမ်ပိူၼ်ႈၼၼ်ႉၶႃႈၼႃႇ မၼ်းယႂ်ႇလိူဝ်တၢင်းမူၼ်ႈသိူဝ်းၸႂ် ဢၼ်ႁဝ်းလႆႈႁပ်ႉမႃးၵွၼ်ႇ ၼႆၶႃႈဝႃႈၼႃႇ။ ဢၼ်ၼႆႉ မႁႃႇတမၶၼ်ႇထီး လႆႈလၢတ်ႈဝႆႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းသိုဝ်ႈၸႂ် ဢၼ်တွပ်ႇၶေႃႈၵမ်ႉထၢမ် ၶေႃႈထူၼ်ႈ 1 ၼႆႉၵေႃႈ ဢၼ်ၼႆႉပဵၼ်ၶေႃႈဝၢင်းလီ ၼႂ်းၸႂ်သိုဝ်ႈၸႂ်လႄႈ မႃးဢုပ်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ပေႃးဝႃႈလႆႈႁဵတ်းၵေႃႉၽႂ်ၼႆၵေႃႈ ႁႂ်ႈလႆႈႁဵတ်းၸွမ်းၼႂ်းပႅတ်ႇၶေႃႈၼႆႉၵေႃႈ ပိူၼ်ႈတေႁၵ်ႉႁဝ်းၶႃႈၼႃႇ။ ယဝ်ႉၵေႃႈ ပေႃးႁၼ်ဝႃႈမီးၽွၼ်းလီၵေႃႈ ၸွႆႈသျႄးႁႂ်ႈဢူၺ်းၵေႃႉႁဝ်းႁူႉၸွမ်းၶႃႈလႄႈ။ ပေႃးႁဝ်းလိုမ်းၵႂႃႇ ႁဝ်းထၢမ်ဢူၺ်းၵေႃႉႁဝ်းၵေႃႈတေလႆႈ ဢူၺ်းၵေႃႉႁဝ်းလိုမ်းမႃးတိူင်ႇပၢင်ႇႁဝ်း မႃးထၢမ်ႁဝ်းၵေႃႈ တေလႆႈတွင်းၵိုမ်းမိူၼ်ၼင်ႇၵၼ် တင်းသွင်ၽၢႆႇသွင်ပၢႆးၼႃႇႁႃႉ။ ၼႆၵေႃႈ ဢဝ်လႃႈၶႃႈ ၶေႃႈထၢမ်ႁူဝ်ၶေႃႈထတ်းၵႂႃႇထႅင်ႈၶႃႈ ၶူးမိူင်းလီ။ ဢေႃႈၶႃႈ။ ပေႃႈမႄႈပီႈၼွင်ႉႁဝ်းထၢမ်မႃးထႅင်ႈၶႃႈ။ ဢၼ်ၼႆႉၶႃႈ မီးပီႈၼွင်ႉၽၢၵ်ႇထၢမ်ဝႃႈ လွၵ်းလၢႆးဢၼ်ၽူဝ်မေး ၽိတ်းထဵင်ၵၼ် လွင်ႈၽူဝ်လွင်ႈမေးၼႃႇၶႃႈ။ သိၼ်သႄႇၸွႆႈလၢတ်ႈပၼ်ၼိုင်ႈၶႃႈ။ ဢေႃႈ သိၼ်သႄႇပႆႇမီးမေး သမ်ႉတေသိၼ်သႄႇလၢတ်ႈလွင်ႈၽူဝ်မေးၸိုင် ၶႃႈ ၵူၺ်းၵႃႈ ဢဝ်လႃႈ ႁဝ်းသိၼ်သႄႇၼႆႉၵေႃႈ ႁဵၼ်းမႃးၵူႈပၢႆးပၢႆး သိၼ်သႄႇၵေႃႈတေလၢတ်ႈလႆႈၵူၺ်းၶႃႈၼေႃႈ။ တေၶတ်းၸႂ်လၢတ်ႈပၼ်ႁႂ်ႈမၼ်းလႆႈၶႃႈ ၵႃႈဢမ်ႇလႆႈၵေႃႈ မိူၼ်ၸိူင်ႉဝႃႈ ၵမ် ၶတ်းၸႂ်ၼႃႇ ဢမ်ႇလႆႈၵေႃႈ ပိူၼ်ႈႁွင်ႉဝႃႈ မိူၼ်ၵမ်တႃမိုဝ်းလႄႈ ထုပ်ႉလိၼ်ၼႆႉ တႄႉလဵဝ်ၼႆႉ ၸမ်ပဵၼ်လႆႈလၢတ်ႈဢႃႈ။ ၶႃႈ ဢဝ်ၶႃႈ မီးယူႇတင်းသဵင်ႈၼႆႉၵေႃႈ ဢၼ်ႁဝ်းသိၼ်သႄႇၶႂ်ႈလၢတ်ႈတႄႉ မီးယူႇၸဵတ်းၶေႃႈၶႃႈ။ ဢေႃႈၶႃႈ ၸဵတ်းၶေႃႈ ၼႂ်းၵၢၼ်တီႈ လွၵ်းလၢႆး ၼႂ်းၵၢၼ်တီႈတေၽိတ်းထဵင်ၵၼ် သွင်ၵေႃႉၽူဝ်မေးၶႃႈၼႃႇ။ ဢမ်ႇၸႂ်ႈဝႃႈ ၸဵတ်းၶေႃႈၼႆႉ ပေႃးသွၼ်ၵၼ်ၵႂႃႇလႄႈ ႁဝ်းၵေႃႈၽိတ်းထဵင်ၵၼ် ဢၼ်ၼၼ်ႉ ၽိတ်းထဵင်ၵၼ်ၼၼ်ႉၼႃႇ ႁိုဝ်တေပဵၼ်လွင်ႈလီမၼ်းၼႃႇ မီးၼႂ်းၸဵတ်းၶေႃႈၶႃႈ။ ၼိုင်ႈ ယႃႇၽိတ်းထဵင်ၵၼ် ၼႂ်းၵႄႈမူႇၸုမ်းၵူၼ်းၼမ်ၶႃႈ။ ဢမ်ႇဝႃႈတေႁႅမ်ၵၼ်တၢႆၵေႃႈယဝ်ႉ ယႃႇပေၵႂႃႇႁဵတ်းတီႈၼႂ်းၵၢင်ၵႄႈမုၵ်ႉၸုမ်းမူႇၵူၼ်းၼမ်ၶႃႈ။ ၶႃႈ ၶႃႈ ႁႂ်ႈၵႂႃႇႁႅမ်ၵၼ်သွင်ၵေႃႉၵူၺ်း ႁႂ်ႈၵႂႃႇလႃႇၵႂႃႇဝႃႈၵၼ် သွင်ၵေႃႉၵူၺ်း။ ၶႃႈ ၶႃႈ ၼႂ်းၶေႃႈထူၼ်ႈ 1 ၶႃႈၼႃႇ။ ယႃႇပေၵႂႃႇ မၼ်းၸၢင်ႈၵႂႃႇၽိတ်းၵူၼ်းတင်းၼမ် ၵၢင်ပွႆး ၵၢင်ပွႆး ၵၢင်လၢမ်းလူင် လႄႈၵေႃႈ လၢမ်းလၢမ်းၼႆႉ မၼ်းၸၢင်ႈၶႃႈၼႃႇ။ ၼႂ်းၶေႃႈထူၼ်ႈ 1 ယႃႇပေႁဵတ်းၼႃႇ။ ၶႃႈ မီးယၢင်ႇၵႂႃႇလၢတ်ႈၵၼ်သွင်ၵေႃႉ။ ၶေႃႈထူၼ်ႈ 2 ယႃႇဢဝ်လွင်ႈၵဝ်ႇၵဝ်ႇၼႃႇ မႃးဝႃႈ ပိူၼ်ႈဝႃႈ သမ်ႉၵႂၢမ်းၵဝ်ႇၽိတ်းၵၼ်ၼၼ်ႉၼႃႇ။ ၶႃႈ ယႃႇဢဝ်လွင်ႈၵဝ်ႇၵဝ်ႇၼၼ်ႉ မႃးဝႃႈတႅင်းၸဵပ်းသႅပ်ႇႁူဝ်ၸႂ်ၵၼ်။ ယဝ်ႉၵေႃႈ ယႃႇပေၸႂ်ႉႁႅင်း။ ၵူၼ်းၸၢႆးၼႆႉ ၵၢပ်ႈပၢၼ်တႃႇလဵဝ်ၼႆႉ မၼ်းၸိုၵ်းပႅပ်ႇ တူပ်း တႃမိုဝ်းႁႆႇ တႃပေႃးၶဵဝ်ၵေႃႈမီး ႁႅမ်ၼႆႉ ႁူဝ်ပေႃးတႅၵ်ႇၵေႃႈမီးလူး။ ဢွၵ်ႇၶၢဝ်ႇမႃးၼႆႉၼႃႇ။ ၶႃႈ ၵွပ်ႈၼၼ်ၼႆႉ ၶေႃႈထူၼ်ႈ 2 ၼႆႉ ယႃႇပေၵဵပ်းဢဝ်ၵႂၢမ်းၵဝ်ႇၼၼ်ႉ မႃးသမ်ႉသိုၵ်း သမ်ႉသိုၵ်းၼႆလႄႈ ပဵၼ်ဢၼ်ၶေႃႈ ယႃႇပေသမ်ႉၵႂၢမ်းၵဝ်ႇၼႃႇ။ ယႃႇသမ်ႉၵႂၢမ်းၵဝ်ႇ ဢၼ်တေတႅင်းႁူဝ်ၸႂ်ၵၼ်ၼၼ်ႉတိၵ်းတိၵ်း ယဝ်ႉၵေႃႈ ယႃႇပေၸႂ်ႉႁႅင်းတေႃႇၵၼ်။ ဢေႃႈၶႃႈ ၼႂ်းၶေႃႈထူၼ်ႈ 2 ၶႃႈၼႃႇ။ ၶေႃႈထူၼ်ႈ 3 ၼႃႇ ယႃႇပေၵႂႃႇၸီႉၼႄဝႃႈႁႅင်းၵၼ် လွင်ႈဝႃႈ မႂ်းဢမ်ႇႁၢင်ႈလီ မႂ်းဢမ်ႇႁၢင်ႈလဝ်း မႂ်းဢမ်ႇၶႅမ်ႉ မႂ်းဢမ်ႇၶႅမ်ႉ မႂ်းဢူၺ်ၼႃႇၼႆ လွင်ႈလႂ်ၵေႃႈယဝ်ႉ ယႃႇပေၵႂႃႇဝႃႈႁႅင်းၶဝ် လွင်ႈဢၼ်ၶဝ်ယုပ်ႈယွမ်းၼၼ်ႉ ၼႂ်းလွင်ႈၼၼ်ႉ ၼႃႇႁႃႉ။ ဢေႃႈၶႃႈ ၵွပ်ႈပိူဝ်ႈႁဝ်းဢဝ်ၶဝ်မႃးၼႆႁိုဝ် ၼႃႇႁႃႉ။ ဢေႃႈၶႃႈ ဝႃႈၼၼ်ၼႆႉ ယႃႇပေၵႂႃႇၸီႉၼႄၶဝ်လွင်ႈၼၼ်ႉဝႃႈ ၼႃႈတႃမႂ်းဢမ်ႇလီဝႃႈ ႁုၼ်ႇႁၢင်ႈမႂ်းဢမ်ႇလီဝႃႈ ၼူမ်းၵေႃႈလဵၵ်ႉ ၵူၼ်ႈၵေႃႈၽႅပ်ႉ ဢမ်ႇလႅတ်းဝႃႈ ၸိူင်ႉၼၼ်ၼႃႇ။ ဢမ်ႇလႅတ်းဝႃႈ ဢမ်ႇလၵ်းဝႃႈ ဢမ်ႇလၵ်း ဢမ်ႇလၵ်းၼႆ ငိုဝ်ႈၼႆ ယႃႇပေဝႃႈႁႃႉ ယႃႇပေဝႃႈ။ သႂ်ႇသူၶူဝ်းၵေႃႈ ဢမ်ႇမေႃသႂ်ႇၸွမ်းၼႆ ယႃႇပေဝႃႈ။ ဢၼ်ၼၼ်ႉ ယႃႇပေဝႃႈ။ ၶေႃႈထူၼ်ႈ 3 ၶႃႈၼႃႇ။ ဢေႃႈၶႃႈ ၶေႃႈထူၼ်ႈ 4 ယႃႇပေၵႂႃႇလႃႇၵူၼ်းၼႂ်းၶွပ်ႈၶူဝ်း ၽူဝ်ႁဝ်းမေးႁဝ်း။ ယႃႇလႃႇၸိူဝ်ႉၶိူဝ်း။ ယႃႇလႃႇၸိူဝ်ႉၶိူဝ်း။ ပေႃႈမႂ်းဢမ်ႇသင်ႇၼႄ မႄႈမႂ်းဢမ်ႇသွၼ်ၼႄ ၵႂႃႇဝႃႈၽႅဝ်ႁၢၵ်ႈၽႅဝ်ငဝ်ႈၶွင်ၶဝ်ၼႆႉ ဢၼ်ၼႆႉၼႆႉ မၼ်းပဵၼ်တၢင်းယုမ်ႇယမ်သုၼ်ႇတူဝ် မၼ်းပဵၼ်လွင်ႈပေႃႈလွင်ႈမႄႈၼႆႉ မၼ်းပဵၼ်လွင်ႈ ၽြႃးတြႃးသုၼ်ႇတူဝ် မၼ်းပဵၼ်လွင်ႈယုမ်ႇယမ်သုၼ်ႇတူဝ်။ ယႃႇပေၵႂႃႇဝႃႈႁႅင်းၽၢႆႇၶဝ်။ ၶဝ်ၶႂ်ႈပဵၼ်ႁိုဝ်ၵေႃႈယဝ်ႉ ယႃႇပေဝႃႈႁႅင်းၽၢႆႇၶဝ်။ ပေႃႈမႄႈၶဝ်ယဝ်ႉ ၸိူဝ်ႉၶိူဝ်းႁၢၵ်ႈငဝ်ႈၶဝ်ယဝ်ႉ ယႃႇပေဝႃႈ ၼၼ်ႉဢမ်ႇလီႁဵတ်းၼႃႇ။ ၶေႃႈထူၼ်ႈ 4။ ၶေႃႈထူၼ်ႈ 5 ပေႃးၽူဝ်မေးၽိတ်းထဵင်ၵၼ် ပေႃးၽူဝ်မေးၽိတ်းထဵင်ၵၼ်ၼႆ ယႃႇပေ ပိူၼ်ႈႁွင်ႉဝႃႈ ယႃႇပေဢဝ်ၶီႈၶၢင်ထူၵၼ်။ ၵႂၢမ်းဝႃႈ ဢဝ်ၶီႈၶၢင်ထူၵၼ် ဢၼ်ဝႃႈၼႆႉ ဢၼ်ႁဝ်းၶႂ်ႈလၢတ်ႈတႄႉ မိူၼ်ၸိူင်ႉဝႃႈ ႁဝ်းႁဵတ်းၽိတ်း ႁဝ်းဢမ်ႇယွမ်းၽိတ်း သမ်ႉၵႂႃႇၼႄၶဝ်ၽိတ်းၼႆ ပိူၼ်ႈႁွင်ႉဢဝ်ၶီႈၶၢင်ထူၵၼ်ၼၼ်ႉၼႆ။ ဢေႃႈ ၶဝ်ႁဵတ်းၽိတ်း ၶဝ်ၵေႃႈဢမ်ႇယွမ်းၽိတ်း သမ်ႉမႃးၼႄႁဝ်းၽိတ်းၼႆ ပိူၼ်ႈႁွင်ႉဢဝ်ၶီႈၶၢင်ထူၵၼ်။ ဢေႃႈ ၶေႃႈထူၼ်ႈႁႃႈၼႃႇ ယႃႇပေဢဝ်ၶီႈၶၢင်ထူၵၼ်။ ၽႂ်ၽိတ်းၵေႃႈ ႁႂ်ႈလႆႈယွမ်းၽိတ်း ၼွမ်းၽိတ်း ႁႂ်ႈလႆႈ ဝၢင်းၶႂၢင်းယႂ်ႇယႂ်ႇၼမ်ၼမ် ပၢၵ်ႇၵၼ်တေႃး ႁဵင်ၵၼ်တေႃး သႅၼ်ၵၼ်တေႃး ၶႂၢင်းမၼ်းၶႃႈၼေႃႈ။ ၶႃႈတေဢမ်ႇႁဵတ်းထႅင်ႈ ဢဝ်ၼႆၵႂႃႇၼႃႈ ၶႃႈတေဝူၼ်ႉမႄးတူဝ်ၸႂ်ၶႃႈ ႁႂ်ႈမၼ်းပဵၼ်လီလိူဝ်သေဢွၼ် တွၼ်းလိူဝ်သေၵဝ်ႇ ႁႂ်ႈၼႆ ႁဝ်းလူဝ်ႇယွမ်းတူဝ်ႁဝ်း ၼွမ်းတူဝ် ၼွမ်းတၢင်းၽိတ်းႁဝ်း ၼႃႇႁႃႉ။ ယႃႇပေၵႂႃႇဝႃႈႁႅင်းၵၼ် ၼႃႇ မႂ်းၽိတ်းၵဝ်ၽိတ်း မၼ်းဢမ်ႇမီးၽႂ်ၽိတ်းၵႃႈ မၼ်းၽွမ်ႉၵၼ်ၼႃႇ။ ၵွပ်ႈၼၼ်ၼႆ ၽႂ်တႄႇတၢင်း ၽႂ်ၼၼ်ႉၵေႃႈ တေႁူႉတူဝ်ၽႂ်တူဝ်မၼ်းၼႆၵေႃႈ လူဝ်ႇယွမ်းၼွမ်းၽိတ်းဢေႃႈ ၶေႃထူတ်ႉဢေႃႈ ၼႃႇ ၵေႃႈတေလီမႃး ၼႃႇႁႃႉ။ ၶေႃႈထူၼ်ႈႁူၵ်းၶႃႈ မွၵ်ႇလၢတ်ႈၶဝ်ၵႂႃႇၵမ်းလဵဝ်ၶႃႈ။ ႁဝ်းဢမ်ႇပေႃးၸႂ်ၼႂ်းလွင်ႈသင် သူႁဵတ်းလွင်ႈၼႆႉ ႁဝ်းဢမ်ႇပေႃးၸႂ်ၸိူင်ႉၼႆ ႁဝ်းႁူႉ မၼ်းတိူဝ်ႉတူဝ်တိူဝ်ႉၸႂ်ႁဝ်းၸိူင်ႉၼႆ ႁဝ်းႁူႉသိုၵ်းၸိူင်ႉၼႆၼႆ လၢတ်ႈၶဝ်ၵႂႃႇၵမ်းလဵဝ်။ ၵူၺ်းၵႃႈ လၢတ်ႈၶဝ်ၼႆႉ ႁႂ်ႈလၢတ်ႈၶဝ်ၼႂ်းၼမ်ႉသဵင်တီႈဢူၼ်ႈဢွၼ်ႇ ထိုင်ဝႃႈတၢင်းၼႂ်းၸႂ်ႁဝ်းၼၼ်ႉတႄႉ လိူတ်ႇမႆႈပေႃးထၢၼ်ႇၾႆးၶုမ်ငွင်ႈငရၢႆးလူင်ၵေႃႈ ႁဝ်းလူဝ်ႇဝႆႉသဵင် ၸႂ်ၼႆႉလိူတ်ႇမႆႈထၢၼ်ႇၶုမ်ငရၢႆးၵေႃႈ သဵင်ၼႆႉလူဝ်ႇဢူၼ်ႈဢူၼ်ႈဢွၼ်ႇဢွၼ်ႇၼႆလၢတ်ႈ သူဢိူဝ်ႈ သူ ႁဝ်းဢမ်ႇပေႃးၸႂ် ႁဝ်းဢမ်ႇပေႃးၸႂ်တီႈသူတေႃႇၽၢႆႉဢိူဝ်ႈ။ ႁဝ်းဢမ်ႇပေႃးၸႂ်သူတေႃႇၽၢႆႉ သူတေႃႇၽၢႆႉၼႆႉ ႁဝ်းၸႂ်ဢမ်ႇလီဢိူဝ်ႈ ၸႂ်လူႉဢိူဝ်ႈ သဵင်ႈငိုၼ်းၵႂႃႇၼမ်ၸိူင်ႉၼႆၼႆၼႆ ႁဝ်းလူဝ်ႇလၢတ်ႈၶဝ်လီလီ ၼႃႇ။ ဢၼ်ၼႆႉ ၶေႃႈထူၼ်ႈႁူၵ်းၶႃႈ ၼႃႇ။ ၶေႃႈထူၼ်ႈၸဵတ်း ၼႃႇ ၽူဝ်မေးၽိတ်းထဵင်ၵၼ်ၼႆႉ ၵူႈဝၼ်း ၵူႈဝၼ်း ဢၼ်ယူႇၸွမ်းၵၼ်ၼၼ်ႉ ယႃႇပေၶီႈပွင်ႉၶီႈလႃႇၼႃႇၽႅဝ်ၶႃႈ။ ယႃႇပေၶီႈႁီႉၶီႈၼႄးၼႃႇၽႅဝ်ၶႃႈ။ ဢမ်ႇၸႂ်ႈယၢင်ႇၵေႃႈ ဢုမ်ႇဢမ်ႇဢုမ်ႇဢမ်ႇ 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 ပေႃးထၢၼ်ႇမႄႈႁဝ်းထႅင်ႈၵေႃႉၸိူင်ႉၼၼ် ဢမ်ႇၸႂ်ႈၶႃႈၼႃႇ။ ပေႃးထၢၼ်ႇပေႃႈထႅင်ႈၵေႃႉ ၵေႃႉၼၼ်ႉၵေႃႈ ဢမ်ႇပဵၼ်ၶႃႈၵႃႈ ၼၼ်ႉၼႃႇ။ ပေႃးၼၼ်ၼႆ ယႃႇ ၶေႃႈထူၼ်ႈၸဵတ်းၼႆႉ ၽူဝ်မေးၽိတ်းထဵင်ၵၼ်ၼႆႉ ၼင်ႇႁိုဝ်မၼ်းတေလီၼၼ်ႉၼႃႇ ယႃႇပေပွင်ႉ ယႃႇပေလႃႇႁႅင်းၵၼ်ၵူႈဝၼ်းၼႃႇ။ ယဝ်ႉၵေႃႈ ယႃႇပေၵႂႃႇၼႄးၵၼ်ၵူႈလွင်ႈ။ ဢၼ်ၼႆႉၵေႃႈဢမ်ႇၵဵပ်း ဢၼ်ၼႆႉၵေႃႈဢမ်ႇဝၢင်း ဢၼ်ၼႆႉၵေႃႈဢမ်ႇတမ်း ဢၼ်ၼႆႉၵေႃႈဢမ်ႇယၢႆႉ ဢၼ်ၼႆႉၵေႃႈဢမ်ႇၶၢႆႉ ဢၼ်ၼႆႉတႄႉ ႁိူၼ်းၼႆႉတႄႉ မိူဝ်ႈလႂ်တေၵတ်းယဵၼ်ၶႃႈၼႃႇ။ ၸဵတ်းၶေႃႈၼႆႉ ဢမ်ႇလီႁဵတ်းၼႃႇ။ ႁဝ်းလူဝ်ႇဢုပ်ႇၵၼ်ဝႆႉ ဢွၼ်တၢင်းၼႆႉ လူဝ်ႇဢုပ်ႇၵၼ်ဝႆႉ ၸိူင်ႉႁိုဝ်ၼႆၼႆႉ ဢၼ်သိၼ်သႄ ဢၼ်ၼႆႉ သိၼ်သႄၼႆႉ ပဵၼ်ၵူၼ်းဢၵျၢင်ႉတၢင်းယၢမ်ႈမီးမဵဝ်းၼိုင်ႈ။ ပေႃးလၢတ်ႈလွင်ႈဢမ်ႇလီယဝ်ႉၼႆ သိၼ်သႄတေပၼ်လၢႆးၵႄႈၸွမ်း။ ဢေႃႈ ၵမ်းၼႆႉ တေမႃးထိုင်လၢႆးၵႄႈၼႆႉ ဢၼ်သိၼ်သႄၶႂ်ႈၼႄႉၼမ်း ပေႃႈမႄႈပီႈၼွင်ႉၶဝ် ဢၼ်ပဵၼ်ၽူဝ်ပဵၼ်မေးၵၼ် ယူႇၸွမ်းၵၼ်ယဝ်ႉ တူၵ်းလူင်းပူင်ၸႂ်ၵၼ်ယဝ်ႉ ၵမ်းၼႆႉၶႃႈၼႃႇ ႁၵ်ႉၵၼ်ပႅင်းၵၼ်ယဝ်ႉ ဢၼ်ႁဝ်းလူဝ်ႇႁဵတ်းၼႆႉ မီးယူႇၸိူင်ႉၼႆၶႃႈ။ မီးယူႇသွင်ၶေႃႈ ဢၼ်ႁဝ်းလူဝ်ႇတူၵ်းလူင်းၵၼ်ဝႆႉၵမ်းလဵဝ်ၼႆႉ ဢၼ်ႁဝ်းလူဝ်ႇမၵ်းမၼ်ႈၵၼ် လူဝ်ႇတူၵ်းလူင်းၵၼ်ဝႆႉၵမ်းလဵဝ်ၼႆႉ ၼိုင်ႈ ယႃႇပေမီးတေႃးသၽွမ်ႉၵၼ်။ ပေႃးၽၢႆႇလႂ်မီးတေႃးသဢွၼ်တၢင်း ထႅင်ႈၽၢႆႇႁႂ်ႈၸႂ်ၵတ်းၵတ်းယဵၼ်ယဵၼ်ဝႆႉ။ ယဝ်ႉၵေႃႈ ယႃႇပေၼႅတ်ႈပၢႆႈၵၼ် ယူႇၵၼ်ၼၼ်ႉ။ ၵေႃႉၼၼ်ႉၸႂ်ႉတေႃးသ ပမ်ႉပမ်ႉပမ်ႉ ႁဝ်းယႃႇပေၶိုၼ်းထွမ်ႇၶဝ် တင်ႈၸႂ်ထွမ်ႇၸွမ်း။ ယဝ်ႉၵေႃႈ ယႃႇပေပၢႆႈၶဝ် ပႂ်ႉႁႂ်ႈၶဝ်လၢပ်ႇပေႃးယဝ်ႉ။ ၼႂ်းၶေႃႈထူၼ်ႈၼိုင်ႈဢႃႈၼႃႇ ႁဝ်းလူဝ်ႇတူၵ်းလူင်းၵၼ်ဝႆႉ။ ပေႃးၸႂ်လမ်ၼႆ ႁဝ်းယႃႇပေၸႂ်လမ်ၽွမ်ႉၵၼ်ၼႃႇ။ ပေႃးၵေႃႉမႆႈၵေႃႉလူဝ်ႇၵတ်း ၵေႃႉမႆႈၵေႃႉလူဝ်ႇၵတ်း ႁႂ်ႈၼႆ လူဝ်ႇဢုပ်ႇၵၼ်ဝႆႉဢွၼ်တၢင်း ဢုပ်ႇၵၼ်ဝႆႉဢွၼ်တၢင်းၼၼ်ႉၼႆ လူဝ်ႇတူၵ်းလူင်းဝႆႉဢွၼ်တၢင်း ၼမ်ႇပၢတ်ႈၼိုင်ႈ လူဝ်ႇမၵ်းမၼ်ႈၵၼ်ဝႆႉဢႃႈ။ ပေႃးႁဝ်းၸႂ်လမ် ယႃႇၸႂ်လမ်ၽွမ်ႉၵၼ်ၼႃႇ။ ႁဝ်းသွင်ၵေႃႉၽူဝ်မေး လူဝ်ႇဝႃႈၼႃႇ ႁဝ်းတေဢမ်ႇၸႂ်ႈၽူဝ်မေးၵၼ်ၵေႃႈၵၼ်ၼႃႇ။ ၵေႃႈႁဝ်းလၢတ်ႈလႆႈၵႃႈ။ ၶေႃႈထူၼ်ႈသွင် မီးလွင်ႈသင်ၵေႃႈယဝ်ႉ ၸႃႉႁူမ်ႈၶီလီႁူမ်ႈၸၢမ်ႇ ဢၼ်ဝႃႈၼၼ်ႉ ဢၼ်ၼၼ်ႉၼႆႉတႄႉ ႁဝ်းဢမ်ႇၶႂ်ႈဝႃႈပဵၼ်ၶေႃႈထူၼ်ႈသွင်။ ၶေႃႈထူၼ်ႈသွင် ဢၼ်ႁဝ်းၶႂ်ႈလၢတ်ႈၼႂ်းၼိူဝ်ႉၸႂ်ၵႂၢမ်းတႄႉတႄႉၼၼ်ႉ မီးလွင်ႈႁၢႆႉလွင်ႈသင်ၵေႃႈယဝ်ႉ ႁႂ်ႈမၼ်းယဝ်ႉၼႂ်းဝၼ်းၼၼ်ႉ။ မိူၼ်ၸိူင်ႉဝႃႈ ၽိတ်းၵၼ်မိူဝ်ႈၼႆႉ ဢမ်ႇၸႂ်ႈႁိုဝ်၊ ႁႂ်ႈမၼ်းယဝ်ႉမိူဝ်ႈၼႆႉ။ ႁႂ်ႈမၼ်းယဝ်ႉမိူဝ်ႈၼႆႉ ယႃႇပေႁႂ်ႈမၼ်း ယႃႇၵဵပ်းဢဝ် ႁႂ်ႈမၼ်းၶၢမ်ႈဝၼ်းၶၢမ်ႈၶိုၼ်းၼႆၼႆႉ။ မိူၼ်ၽၵ်းၼႆႉ ၶူးမိူင်းလီၵဵပ်းဝႆႉႁႂ်ႈၵိၼ်မိူဝ်ႈၽုၵ်ႈၼႆ ၸွင်ႇမၼ်းတေၵိၼ်လႆႈၶႃႈ။ ဢမ်ႇလီၶႃႈ။ ဢမ်ႇလီၶႃႈ။ ပေႃးၽုၵ်ႈပဵၼ်ၸိူင်ႉၶႃႈ မဵၼ်ဢဝ်ၶႃႈ။ ပေႃးမဵၼ်ဢဝ်ၶႃႈ တေမႃးဢုၼ်ႇၵိၼ်ၵေႃႈ ၶႂ်ႈယၢပ်ႇဢဝ် တွင်ႉၸဵပ်းတွင်ႉၵႅၼ်ႇၶႃႈၼေႃႈ။ ဢမ်ႇလႆႈၶႃႈ။ ဢမ်ႇလႆႈၶႃႈ။ ၵွပ်ႈၼၼ်ၼႆႉ ပေႃးၸႂ်လမ်ႁႅင်းၵၼ်ၼႆ ႁိုင်ယဝ်ႉဝၼ်းၼၼ်ႉ ႁိုဝ်မိူၼ်ၽၵ်းႁုင်ဝၼ်းၼၼ်ႉ ၶဝ်ႈၵေႃႈႁုင်ဝၼ်းၼၼ်ႉ ၽၵ်းၵေႃႈၵႅင်ဝၼ်းၼၼ်ႉ လူဝ်ႇၵိၼ်ႁိုင်သဵင်ႈဝၼ်းၼၼ်ႉ။ ယႃႇပေဢဝ်ဝႆႉၵႂႃႇၵိၼ်ထႅင်ႈဝၼ်း တွင်ႉၸၢင်ႈၸဵပ်းၸၢင်ႈၵႅၼ်ႇၶႃႈဢေႃႈ။ ၼႆႉၵေႃႈမိူၼ်ၼင်ႇၼၼ်ၶႃႈ။ ယႃႇပေၵဵပ်း ဢၼ်လွင်ႈၸဵပ်းၸႂ်ၼႆႉ ယႃႇပေၵဵပ်းႁိုင်ၶၢမ်ႈဝၼ်းၶၢမ်ႈၶိုၼ်းၶႃႈ။ ဢုပ်ႇၵၼ်ႁိုင်ယဝ်ႉဝၼ်းၼၼ်ႉ လၢတ်ႈၵၼ်ႁိုင်ယဝ်ႉဝၼ်းၼၼ်ႉ ႁိုင်လိုမ်းဝၼ်းၼၼ်ႉ ႁိုင်ၸူပ်းဝၼ်းၼၼ်ႉ ၼႃႈၶႃႈ။ ၽူဝ်မေးၽိတ်းထဵင်ၵၼ်ၼႆႉ ယႃႇပေၶၢမ်ႈဝၼ်းၶၢမ်ႈၶိုၼ်း ႁိုင်ယဝ်ႉၵၼ်ဝၼ်းၼၼ်ႉ။ ၵမ်းၼႆႉ ဢၼ်ၼႆႉပဵၼ်ၶေႃႈတီႈႁဝ်းလူဝ်ႇတူၵ်းလူင်းၵၼ်ၼႆႉ မီးသွင်ၶေႃႈ။ ၼိုင်ႈ ယႃႇပေၸႂ်လမ်ၽွမ်ႉၵၼ် ပေႃးၵေႃႉၸႂ်လမ် ၵေႃႉမႆႈၵေႃႈလူဝ်ႇၵတ်း။ သွင် မီးလွင်ႈသင်ၵေႃႈယဝ်ႉ လူဝ်ႇယဝ်ႉၼႂ်းဝၼ်းၼၼ်ႉ။ ဢၼ်ၼႆႉသွင်ၶေႃႈတီႈသိၼ်သႄတေၼႄႉၼမ်းၼႃႈ။ ယဝ်ႉၵေႃႈမီးလွင်ႈ မီးလွင်ႈသိၼ်းသႄႇ တေၼႄႉၼမ်းၽိူမ်ႉၶိုၼ်ႈထႅင်ႈသၢမ်ၶေႃႈၶႃႈၼႃႇ။ သၢမ်ၶေႃႈၼႆႉ ႁဵတ်းၸိူင်ႉၼႆၼႆႉ ႁဝ်းတေႁဵတ်းၸိူင်ႉႁိုဝ်လႄႈ ႁႂ်ႈတၢင်းႁၵ်ႉႁဝ်းၼႆႉ ႁႂ်ႈမၼ်းပေႃးမိူၼ်ၼင်ႇ ႁၵ်ႉဝၼ်းႁႅၵ်ႈၶွင်ႁဝ်းၼၼ်ႉၼႃႇ ႁႂ်ႈမိူၼ်ၼင်ႇ รักครั้งแรก ၵၼ်ဝႃႈၼၼ်ၼႃႇ ႁႂ်ႈမိူၼ်ၼင်ႇ ႁၵ်ႉဝၼ်းႁႅၵ်ႈၶွင်ႁဝ်းၼၼ်ႉ ယူႇသေႇသေႇၼၼ်ႉ ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ်ၼႃႇ။ ၵူႈ ထွမ်ႇဝႆႉလီလီၶႃႈၼႃႇ ဢၼ်ပဵၼ်ၵေႃႉႁၵ်ႉၵၼ် ၽူဝ်ၵၼ် မေးၵၼ်ၼႃႇ ၵေႃႈထွမ်ႇဝႆႉလီၶႃႈၼႃႇ။ ၼႆႉပဵၼ်လွင်ႈတၢင်းႁၵ်ႉၽူဝ်မေးၶႃႈၼႃႇ။ သိၼ်းသႄႇတေၼႄႉၼမ်းမီးသၢမ်ၶေႃႈၶႃႈၼႃႇ ႁႂ်ႈတၢင်းႁၵ်ႉၵၼ်ပေႃးမိူၼ်မႂ်ႇသေႇသေႇၼၼ်ႉ ၵူႈဝၼ်းပေႃးလုၵ်ႉၸဝ်ႉၶိုၼ်ႈမႃးၼႃႇႁႃႉ ႁႂ်ႈဝူၼ်ႉဝႆႉၼႂ်းၸႂ်ဝႃႈ မိူဝ်ႈၼႆႉၼႆႉၼႃႇႁႃႉ ႁဝ်းတေႁဵတ်းႁႂ်ႈၵေႃႉႁၵ်ႉႁဝ်းၼၼ်ႉ ယုမ်ႉလႆႈၸိူင်ႉႁိုဝ်။ ဢေႃႈၶႃႈ ၼႆႉၶေႃႈထူၼ်ႈၼိုင်ႈၶႃႈၼႃႇ။ ဢေႃႈၶႃႈ ပေႃးလုၵ်ႉၸဝ်ႉမႃးၼႆႉ ဝူၼ်ႉဝႆႉၼႂ်းၸႂ်ဝႃႈ မိူဝ်ႈၼႆႉႁဝ်းတေႁဵတ်းႁႂ်ႈၵေႃႉႁၵ်ႉႁဝ်း ယုမ်ႉလႆႈၸိူင်ႉႁိုဝ်။ ၼႆႉၶေႃႈထူၼ်ႈၼိုင်ႈၶႃႈ။ ၶေႃႈထူၼ်ႈသွင်ၼႃႇႁႃႉ ၶေႃႈထူၼ်ႈသွင်ႁဝ်းၸိူင်ႉႁိုဝ်ၼႆ ႁဝ်းလူဝ်ႇဢုပ်ႇလၢတ်ႈၵႂၢမ်းဝၢၼ်ဝၢၼ် ၼႂ်းဝၼ်းၼၼ်ႉ ၵူႈၸဝ်ႉၶႃႈၼႃႇ။ ပေႃးလုၵ်ႉၸဝ်ႉမႃးၵေႃႈ ၸဝ်ႉမႃး ႁဝ်းႁၵ်ႉသူၼႃႇ ၸိူင်ႉၼႆၵႃႈ။ ဢေႃႈ ဢလူဝ်း မိူဝ်ႈၼႆႉသူလဝ်ႈတႄႉ ႁဵတ်းၼႆၵႃႈ။ ဢေႃႈ ၼႆႉပဵၼ်လၢႆးၶႃႈၼႃႇ။ လၢႆးၶႃႈ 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 လၢႆးၶႃႈ။ ႁဝ်းလူဝ်ႇဢုပ်ႇဝၢၼ်ဝၢၼ် ဢွၼ်တီႈၶၢင်ႈႁူၼႆႉၶႃႈၼႃႇ။ ဢမ်ႇၼၼ် ဢွၼ်ၶၢင်ႈႁူၵေႃႈလႆႈ ၵေႃႈ လၢတ်ႈဝၢၼ်ဝၢၼ် လၢတ်ႈဝၢၼ်ဝၢၼ် လႄႈၵေႃႈ မေႃလၢတ်ႈၵႂၢမ်းၼႃႇ မေႃလၢတ်ႈၵႂၢမ်းၶႅမ်ႉၶႅမ်ႉၼႃႇ။ ဢၼ်ၼႆႉ ၼႆႉၶေႃႈထူၼ်ႈသွင်ၶႃႈ။ ဢေႃႈၶႃႈ ၶေႃႈထူၼ်ႈၼိုင်ႈၼႆႉ ႁဝ်းလူဝ်ႇဝႃႈ မိူဝ်ႈၼႆႉ ႁဝ်းတေႁႂ်ႈၵေႃႉႁၵ်ႉႁဝ်းယုမ်ႉလႆႈၸိူင်ႉႁိုဝ်ၼႃႇ ႁဝ်းလူဝ်ႇဝူၼ်ႉဝႆႉၵမ်းလဵဝ်။ ပေႃးလုၵ်ႉၸဝ်ႉမႃးၵေႃႈၼႃႇ လုၵ်ႉၸဝ်ႉမႃး ပႆႇသီၼႃႈပႅင်းၾၼ်းၵေႃႈ ဝူၼ်ႉဝႆႉ မိူဝ်ႈၼႆႉ ႁဝ်းတေႁႂ်ႈၵေႃႉႁၵ်ႉႁဝ်းယုမ်ႉလႆႈၸိူင်ႉႁိုဝ်။ ၶေႃႈထူၼ်ႈသွင် ႁဝ်းပေႃးၶိုၼ်းလူဝ်ႇမေႃဢုပ်ႇပၼ်ၶဝ်ဝၢၼ်ဝၢၼ်ၼႂ်းၸဝ်ႉၼၼ်ႉ ၶဝ်တေမီးႁႅင်းႁဵတ်းၵၢၼ်တင်းဝၼ်းၶႃႈၼႃႇ။ တူၺ်းလူး ၶူဝ်းလုၵ်ႈဢွၼ်ႇၵေႃႈ ၶဝ်သၵ်ႉ ႁိူၼ်းၵေႃႈ ၶဝ်ထူဝ်း ပတ်းၵေႃႈ ၶဝ်ပတ်း ယဵတ်းၵွင်ႈၵၢဝ်ၵေႃႈ ၶဝ်ၵၢတ်ႇ ၶဝ်ၽၵ်းၵေႃႈႁုင် ၶဝ်ၽၵ်းၵေႃႈ ၶဝ်ႁုင် ၵိၼ်ယဝ်ႉၵေႃႈ ၶဝ်လၢင်ႉ ႁႅၼ်းၵေႃႈ ၶဝ်ႁႅၼ်း ၵၢၼ်ၶဝ်ၼႆႉ ၼမ်ၼႃႇၶႃႈ။ သၵ်ႉၽႃႈသၵ်ႉၶူဝ်း မီးၵူႈမဵဝ်းၶႃႈ။ ႁူဝ်ၽႅဝ်တိၼ်ၼႆႉ ၵေႃႈ ၵၢၼ်ၶဝ်ၼမ်ၼႃႇၼႆ ႁဝ်းလူဝ်ႇမေႃဢဝ်ၸႂ်ၶဝ်ၶႃႈၼႃႇ။ ၼႆႉၼၢင်း ၽူဝ်ဢဝ်ၸႂ်ၼၢင်းယိင်းၶႃႈၼေႃႈ။ ပေႃးၽူဝ်ၶိုၼ်းႁဵတ်းတႅၼ်းၼႃႈတီႈၼၢင်းယိင်းၵေႃႈ ၼၢင်းယိင်းၵေႃႈ လူဝ်ႇမေႃဢဝ်ၸႂ်ၽူဝ်ၸိူင်ႉၼၼ်ၶႃႈ။ ဢဝ်လႃႈ ၶေႃႈထူၼ်ႈသၢမ်ၶႃႈ လူဝ်ႇလႆႈၵွတ်ႇၵၼ်ၵူႈဝၼ်းၶႃႈ။ ဢေႃႈ လူဝ်ႇလႆႈၵွတ်ႇၵၼ်ၵူႈဝၼ်း ၵွတ်ႇၵူႈၶိင်ႇၶၢဝ်းယၢမ်း တီႈၵေႇၵေႇ ဝၼ်းသွင်ပွၵ်ႈ လုၵ်ႉၸဝ်ႉၼိုင်ႈပွၵ်ႈ တေၼွၼ်းၼိုင်ႈပွၵ်ႈၵေႃႈလႆႈ။ တီႈၵေႇၵေႇ ဝၼ်းသွင်ပွၵ်ႈ ႁဝ်းမၵ်းမၼ်ႈဝႃႈ ၶိင်ႇလႂ်ၶႃႈၼေႃႈ။ ဢေႃႈၶႃႈ ၶႃႈ လူဝ်ႇၵွတ်ႇၵူႈဝၼ်း။ ပေႃးႁဵတ်းလႆႈသၢမ်ၶေႃႈၸိူင်ႉၼႆ ၼိုင်ႈ လုၵ်ႉၸဝ်ႉမႃး ၶဝ်တေၶူဝ်ၸိူင်ႉႁိုဝ် ႁဝ်းလူဝ်ႇဝူၼ်ႉ၊ ႁဝ်းတေႁႂ်ႈၶဝ်ယုမ်ႉၸိူင်ႉႁိုဝ် ႁဝ်းလူဝ်ႇလႆႈဝူၼ်ႉ။ သွင် ႁဝ်းလူဝ်ႇမေႃလၢတ်ႈၵႂၢမ်းဝၢၼ်ဝၢၼ် ပၼ်ၶဝ်ထွမ်ႇလႆႈယိၼ်းၵူႈၸဝ်ႉၼႃႇ။ သၢမ် ႁဝ်းလူဝ်ႇၵွတ်ႇၶဝ်ဝၼ်းသွင်ပွၵ်ႈ တီႈၵေႇၼၼ်ႉၼႆႉ။ ပေႃးႁဵတ်းလႆႈသၢမ်ၶေႃႈၼႆႉ တၢင်းႁၵ်ႉႁဝ်းၼႆႉ တေမႂ်ႇသေႇသေႇၶႃႈ။ ဢေႃႈၶႃႈ ပေႃးမိူၼ်ဝၢၼ်ႇၵေႃႈ ပေႃးလၢင်ႉၵူႈဝၼ်း ၸွင်ႇႁိုဝ်ၶႃႈ။ ႁိုဝ်ၶႃႈ ပဵၼ်ၼၼ်ယဝ်ႉၼႃႇႁႃႉ။ ၼႂ်းသၢမ်ၶေႃႈ တီႈႁဝ်းသိၼ်သႄႇ တေၼႄႉၼမ်းၼႃႇႁႃႉ တေၼႄႉၼမ်းပၼ် ပေႃႈမႄႈပီႈၼွင်ႉၶဝ် ၼႆႉမီးလွင်ႈၸိူင်ႉၼႆၶႃႈ။ ဢေႃႈၶႃႈ ၼႃႇႁႃႉ။ ဢၼ်ၼႆႉ လွင်ႈၽူဝ်မေးၶႃႈ။ ဢေႃႈၶႃႈ လွင်ႈၽူဝ်မေးၵေႃႈ ထၢမ်သိၼ်သႄႇၶဝ်မႃး ၵေႃႈ သိၼ်သႄႇၵေႃႈ တွပ်ႇပၼ်ယဝ်ႉၶႃႈၼႃႇ တွပ်ႇပၼ်ယဝ်ႉၶႃႈ။ ဢေႃႈၶႃႈ။ ၵမ်းတႄႉတႄႉၶႃႈ ၵမ်းၼႆႉ ထၢမ်ထႅင်ႈၶႃႈ လွင်ႈၽူဝ်လွင်ႈမေး ၼေႃႈ ဢဝ်မႃးထႅင်ႈႁႃႉ။ ႁႂ်ႈႁၵ်ႉၵၼ် ဢေႃႈ ႁႂ်ႈမိူၼ်ၸိူင်ႉဝၢၼ်ၶႃႈ ဝႃႈ ၵေႃႈလၢင်ႉၵူႈဝၼ်းၵေႃႈ ဝၢၼ်ၵေႃႈ မႂ်ႇၵူႈဝၼ်း မၼ်းၵေႃႈလႆႈ မႅၼ်ႈတႄႉတႄႉၶႃႈၼႃႇ။ တၢင်းႁၵ်ႉၼႆႉၵေႃႈ ၼိုင်ႈဝၼ်းၼႆႉ လူဝ်ႇသၢမ်ၶေႃႈၶႃႈ သိၼ်သႄႇဝႃႈၼႆႉ လုၵ်ႉမႃး ၶေႃႈထီႉၼိုင်ႈဝႃႈ ႁဝ်းတေႁဵတ်းႁိုဝ် ႁႂ်ႈယုမ်ႉၼႆႁႃႉၼေႃႈ။ ဢေႃႈ ႁႂ်ႈယုမ်ႉလႆႈ ႁႂ်ႈယုမ်ႉလႆႈ။ ၶေႃႈထီႉသွင်ၶႃႈ လူဝ်ႇလၢတ်ႈဝၢၼ်ဝၢၼ် ၶဝ်လႆႈယိၼ်း။ ဢေႃႈ လၢတ်ႈၵႂၢမ်းဝၢၼ်ဝၢၼ်ၶႃႈ လၢတ်ႈၵႂၢမ်းဝၢၼ်ဝၢၼ်။ ၶေႃႈထီႉသၢမ်ၼၼ်ႉ လူဝ်ႇၵွတ်ႇၵၼ်ၵူႈဝၼ်းၶႃႈ။ ဝၼ်းသွင်ပွၵ်ႈ တီႈၵေႇ ဝၼ်းသွင်ပွၵ်ႈ သွင်ပွၵ်ႈ တွင်ႈၵွတ်ႇၵၼ်။ ႁဵတ်းၸိူင်ႉၼႆႁႃႉ တၢင်းႁၵ်ႉၽူဝ်မေး တေႁၵ်ႉၵၼ်မိူၼ်ၸိူင်ႉမႂ်ႇမႂ်ႇၼၼ်ႉၼႃႇၼေႃႈ မိူၼ်မႂ်ႇတႃႇသေႇၼၼ်ႉၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းတီႈသိၼ်သႄႇ ဝူၼ်ႉၵေႃႉလဵဝ် ဢုပ်ႇၵေႃႉလဵဝ်ၼႃႇ ၵိၼ်ၽၵ်းၶဵဝ် ဢုပ်ႇၵေႃႉလဵဝ်။ ၵွပ်ႈၼၼ်ၼႆ ၽိတ်းၸိုဝ်ႈၵေႃႈ ပေႃးဝႃႈ ဢၼ်သိၼ်သႄႇလၢတ်ႈမႃးၼၼ်ႉ မၼ်းၸႂ်ႈၼႆၵေႃႈ ၵွပ်ႈပိူဝ်ႈသိၼ်သႄႇဢမ်ႇမီးမေးၶႃႈၼေႃႈ ၵေႃႈသိၼ်သႄႇတေဢမ်ႇႁူႉဢရသႃႇလီ ပေႃးဢမ်ႇၸႂ်ႈၸိုဝ်ႈၵေႃႈ ၸၢင်ႈမီးၽူဝ်မီးမေးၵေႃႈ လၢတ်ႈမႃးပၼ်သိၼ်သႄႇၵေႃႈ သိၼ်သႄႇယိၼ်းလီႁပ်ႉထွမ်ႇယူႇၶႃႈ။ ပေႃးဝႃႈသိၼ်သႄႇလၢတ်ႈမႃးၼၼ်ႉ ထုၵ်ႇဢမ်ႇၸႂ်ႈႁဵတ်းမဵဝ်းၼၼ်ႉ ဢၼ်လၢတ်ႈမႃးၼၼ်ႉ ဢမ်ႇၸႂ်ႈၼႆၼႆႉ ၵေႃႈသွၼ်သိၼ်သႄႇမႃးၵေႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈႁဝ်းဢမ်ႇမီးမေးၶႃႈ ၵိၼ်ၽၵ်းၶဵဝ်ယူႇၵေႃႉလဵဝ်ၼႆၵေႃႈ ပွင်ႇၸႂ်ဝႆႉၶႃႈၼေႃႈ။ ၵူၺ်းၵႃႈ သမ်ႉမႃးလၢတ်ႈလွင်ႈၽူဝ်မေးၶႃႈၼႆၼေႃႈ။ ၵေႃႈယၢပ်ႇၸႂ်ဝႆႉတႄႉၼေႃႈ။ ဢဝ်လႃႉ ၶူးမိူင်းလီ ၵႆႉထၢမ်လွင်ႈၼႆႉၶႃႈ။ ပေႃးဝႃႈႁၼ်ဝႃႈပဵၼ်ၽွၼ်းလီ ၸွႆႈၵၼ်သျႄးၶႃႈလႄႈ ပေႃႈမႄႈပီႈၼွင်ႉႁဝ်းၼႆႉ တူၺ်းၵႄႇၶႃႈလူးၼႆႉ။ ဢေႃႈၶႃႈ ဢေႃႈၶႃႈ ၸွႆႈသျႄးၶႃႈ ၸွႆႈသျႄးၶႃႈ။ ၸွႆႈသျႄး ယႂ်ႇယႂ်ႇၼမ်ၼမ်ၶႃႈ။ လွင်ႈလီလီၸိူင်ႉၼႆၼႆႉလူး ႁႂ်ႈၵူၼ်းႁူႉတင်းသဵင်ႈသဵင်ႈ ၼေႃႈ။ သျႄးပၼ်တႆးၵေႃႉတူၺ်း သျႄးပၼ်တႆးၵေႃႉထွမ်ႇၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈထၢမ်ၶေႃႈထီႉသၢမ်ၶႃႈ။ လွၵ်းလၢႆးၵၢၼ်ၽိတ်းထဵင်ၵၼ် ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ်ၼႆၶႃႈ ထၢမ်သိၼ်သႄႇၶႃႈ။ ဢေႃႈ ၽိတ်းထဵင်ၵၼ်ၼႆႉ ဢမ်ႇၸႂ်ႈၽူဝ်မေးၵမ်းၼႆႉၼေႃႈ။ ဢမ်ႇၸႂ်ႈၶႃႈ။ ဢူၺ်းၵေႃႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ၵူႈ တႃႇၵူၼ်းတင်းၼမ်ၶႃႈၼေႃႈ။ တင်း ၵူၼ်းတင်းၼမ်ၶႃႈ။ ဢူဝ်ႇၶေႇ မီးယူႇႁႃႈၶေႃႈၶႃႈ ႁဝ်းသိၼ်သႄႇၶႂ်ႈၼႄႉၼမ်းၼႆႉ ပေႃးၽိတ်းထဵင်ၵၼ်ၶိုၼ်ႈမႃးၼႆႉၼႃႇ ဢၼ်ၼႆႉ ဢမ်ႇၵပ်းၵၢႆႇလူၺ်ႈၽူဝ်မေး ဢမ်ႇၵပ်းၵၢႆႇလူၺ်ႈတႆးၵေႃႉၶႃႈၼေႃႈ ၽႂ်ၵေႃႈလႆႈ မီးလွင်ႈတီႈလႂ်ၵေႃႈလႆႈၼႃႇ ပေႃးမီးၽိတ်းထဵင်ၵၼ်ၼႆ လူဝ်ႇႁဵတ်းႁႃႈၶေႃႈၼႆၶႃႈ။ ၼမ်ႇပၢတ်ႈၼိုင်ႈ လူဝ်ႇလၢတ်ႈလွႆးလွႆးၶႃႈ။ ဢေႃႈၶႃႈ။ လၢတ်ႈလွႆးလွႆး ၵွပ်ႈပိူဝ်ႈဝႃႈ သဵင်ႁႅင်းၼႆႉ တေႁဵတ်းႁႂ်ႈၵူၼ်းၸႂ်လမ်ငၢႆႈၶႃႈ။ ဢေႃႈ ၼႃႇ ၶေႃႈထူၼ်ႈသွင် ၼႃႇႁႃႉ ယႃႇပေလၢတ်ႈၵႂၢမ်းတႅမ်ႇၶႃႈ။ ၵႂၢမ်းတႅမ်ႇ ယႃႇပေလၢတ်ႈ ၵွပ်ႈပိူဝ်ႈမၼ်းတေႁဵတ်းႁႂ်ႈၵူၼ်းတေႃးသၶႅၼ်းယႂ်ႇၶႃႈ ၼႃႇႁႃႉ။ ၶေႃႈထူၼ်ႈသၢမ် ႁႂ်ႈဢုပ်ႇၵႂႃႇၵမ်းလွင်ႈၶႃႈ ၵမ်းမဵဝ်းၶႃႈ ၼႃႇႁႃႉ။ ယဝ်ႉၵေႃႈ ယႃႇပေၽိုၼ်ႉၵႂၢမ်းၵဝ်ႇၵဝ်ႇ ႁႂ်ႈဢဝ်မႃးပၼ်းၵၼ်ၶႃႈ။ ၸၼ်ဢဝ်ၵႂၢမ်းၵဝ်ႇၵဝ်ႇ မႃးလၢတ်ႈမႃးပၼ်းၵၼ် မိူဝ်ႈၵမ်းပူၼ်ႉပဵၼ်ၸိူင်ႉၼႆ မိူဝ်ႈၼၼ်ႉပဵၼ်ၸိူင်ႉၼႆ ဢမ်ႇလႆႈၶႃႈ။ ဢုပ်ႇၵႂႃႇၵမ်းလွင်ႈ တေႃႈလဵဝ် ပေႃးလွင်ႈၼႆႉ ဢမ်ႇၸႂ်ႈ ဢုပ်ႇလွင်ႈၼႆႉ ႁိုင်ယဝ်ႉ ႁိုင်ၵႂႃႇၵမ်းလွင်ႈၵမ်းမဵဝ်း ၼႃႇႁႃႉ။ ၶေႃႈထူၼ်ႈသၢမ် ၶေႃႈထူၼ်ႈသီႇၼႆႉ ယႃႇၵႂႃႇတိူဝ်ႉၼိူဝ်ႉတွင်တူဝ်ၵၼ်ၶႃႈ။ ပေႃးၽိတ်းထဵင်ၵၼ်ၼႆၼႃႇ ယႃႇပေတိူဝ်ႉၼိူဝ်ႉ ပေႃးတိူဝ်ႉတၢပ်ႈၼႆၼႃႇ ၼႃႇႁႃႉ။ ပေႃးၼၼ် မႄႈယိင်းၵေႃႈမီးၼဵပ်ႉၶႃႈ ၵူၼ်းၸၢႆးၵေႃႈမီးႁႅင်းၶႃႈ။ ၸွင်ႇပွင်ႇၸႂ်ၶႃႈ။ ဢေႃႈၶႃႈ။ မႄႈယိင်းၼႆႉ ၼဵပ်ႉမိုဝ်းၶဝ်မီးၶႃႈ။ ဢေႃႈၶႃႈ။ ၼႆႉ ၵူၼ်းၸၢႆးၵေႃႈ ၶဝ်မီးႁႅင်းၵၼ် တႃႇပုမ်ႇၼႆၶႃႈ မိူဝ်ႈၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ မီးႁႅင်း ယႃႇပေတိူဝ်ႉၼိူဝ်ႉတိူဝ်ႉတူဝ်ၵၼ်ၶႃႈ။ ဢေႃႈၶႃႈ။ ၶဝ်ၵေႃႈ တႃႇတေတၢပ်ႈၵၼ်ၶဝ်ၼႆႉ ပေႃးယၢၵ်ႈ ပေႃးတိူဝ်ႉၵူၼ်းယိင်း ၵူၼ်းယိင်းယၢႆး ပေႃးတိူဝ်ႉၵူၼ်းၸၢႆး ၵူၼ်းၸၢႆးတၢပ်ႈၵၼ်ၼႆၶႃႈၼႃႇ။ ဢေႃႈၶႃႈ။ ဢေႃႈ ဢၼ်ၼၼ်ႉၼႆႉ ယႃႇပေၵႂႃႇတိူဝ်ႉၼိူဝ်ႉတိူဝ်ႉတူဝ်ၵၼ်ၶႃႈ။ ၶေႃႈထူၼ်ႈသီႇၶႃႈၼႃႇ။ ဢေႃႈၶႃႈ ၶေႃႈထူၼ်ႈသီႇ မႃးၶေႃႈထူၼ်ႈႁႃႈၶႃႈ။ ပေႃးၼိုင်ႈ လၢတ်ႈသဵင်လွႆးၵေႃႈ ဢမ်ႇလႆႈၽူၼ်၊ သွင် ႁဝ်းလၢတ်ႈၵႂၢမ်းလီလီၵေႃႈ ဢမ်ႇလႆႈၽူၼ်၊ သၢမ် ဢုပ်ႇၵႂၢမ်းလွင်ႈၵႂၢမ်းမဵဝ်းၵေႃႈ ဢမ်ႇလႆႈၽူၼ်၊ သီႇ ႁဝ်းဢမ်ႇတိူဝ်ႉၼိူဝ်ႉတိူဝ်ႉတူဝ်ၵေႃႈ ယင်းဢမ်ႇပႆႇလႆႈၽူၼ် တူဝ်ၼႆႉၼႆ။ ၶေႃႈထူၼ်ႈႁႃႈၶႃႈ ႁႂ်ႈတဵတ်ႇပႅတ်ႈႁေ ဢေႃႈ ႁႂ်ႈတဵတ်ႇပႅတ်ႈႁေ ယဝ်ႉၵေႃႈ တေၵႂႃႇႁဵတ်းသင်ၵေႃႈ ၵႂႃႇႁဵတ်း ပေႃးဝၢႆးၼၼ်ႉၼေႃႈ ၵွႆႈၵတ်းယဵၼ်ၼေႃႈ ၵွႆႈမႃးဢုပ်ႇၵၼ်ၼႃႇ။ ဢေႃႈၶႃႈ ဢၼ်ၼႆႉၶႃႈ မီးႁႃႈၶေႃႈ တီႈသိၼ်သႄႇ တီႈၶႂ်ႈလၢတ်ႈၵၼ်ၼေႃႈ။ ပေႃးၽိတ်းထဵင်ၵၼ်ၼႆ လူဝ်ႇလႆႈႁဵတ်းၸိူင်ႉၼႆၶႃႈ ၼႃႇႁႃႉ။ ဢေႃႈၶႃႈ ပေႃႈမႄႈပီႈၼွင်ႉ တူၺ်းၵႄႈၵၼ်ၼႆ ႁဝ်းတေဝၢင်းဢဝ်ၼႃႇ ႁဝ်းတေဢမ်ႇဢုပ်ႇထႅင်ႈဢႃႈ ႁဝ်းတေဢမ်ႇဢုပ်ႇထႅင်ႈဢႃႈ။ ၶဝ်ပႆႇတၼ်းၶႃႈ ၶဝ်တေၵိၼ်ၶဝ်ႈ။ ဢေႃႈ ဢူဝ်ႇၶေႇ ၶႃႈ တေၶိုၼ်းမႃး။ ဢူဝ်ႇၶေႇ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ။ ပေႃႈမႄႈဢမ်ႇတွၼ်ႉပၼ်ဢီႈသင်ႁဝ်းမႃး ၸႂ်ႈတႄႉၶႃႈႁႃႉ ၼႆၶႃႈ။ ၵႂၢမ်းထၢမ်ၶႃႈ။ ၽႂ်ပဵၼ်ၵေႃႉထၢမ်မႃးၼႆႉ ၶႂ်ႈႁၼ်ၼႃႈၵူၺ်းၼေႃႈ။ ၶႃႈ။ ပေႃႈမႄႈ ၵႂၢမ်းထၢမ်ဝႃႈ ပေႃႈ ဝႃႈၸိူင်ႉၼႆၵေႃႈ ပေႃႈမႄႈဢမ်ႇတွၼ်ႉပၼ်သင်ႁဝ်းမႃးတႄႉၶႃႈႁႃႉ ၼႆ။ ဢေႃႈ ၼႆႉ သိၼ်သႄႇၵေႃႈ ၵႆႉလႆႈယိၼ်းၼေႃႈ ၵႆႉလႆႈယိၼ်းပိူၼ်ႈဝႃႈ ပေႃႈၶႃႈၼႆႉ မႄႈၶႃႈၼႆႉ ဢမ်ႇပၼ်ၶႃႈႁၢင်ႈမႃးႁေမဵဝ်း လူတ်ႉၵေႃႈဢမ်ႇပၼ် ၵႃးၵေႃႈဢမ်ႇပၼ် ၶမ်းၵေႃႈဢမ်ႇပၼ် ငိုၼ်းၵေႃႈဢမ်ႇပၼ် တီႈလိၼ်ၵေႃႈဢမ်ႇပၼ် ဢမူၺ်ႇဢမ်ႇပၼ် ႁၢင်ႈႁေမဵဝ်း ပေႃႈမႄႈၶႃႈၼႆႉ ၼႃႇ။ ၵူၺ်းၵႃႈ ပီႈသမ်ႉပၼ်ၵႃး ၼွင်ႉသမ်ႉပၼ်ႁိူၼ်း လၢၼ်သမ်ႉပၼ်တီႈလိၼ် ဢမူၺ်ႇ ၼႆၼႆၵႃႈ ပေႃႈမႄႈႁဝ်းၼႆႉ ဢမ်ႇပၼ်ႁၢင်ႈမႃးမဵဝ်းၼႆ ႁဝ်းသိၼ်သႄႇ ၵမ်းၵႆႉလႆႈယိၼ်းၶႃႈၼႆႉၼႃႇ ပေႃးၵႂႃႇတၢင်းလႂ်ၵေႃႈၶႃႈၼႃႇ။ ၵူၺ်းၵႃႈ ႁဝ်းသိၼ်သႄႇၵေႃႈ မီးဢပုမ်ႇ ဢပုမ်ႇ တၢႆတူၵ်းယုမ်ႇဝႃႈသႃႇ တၢႆတူၵ်းပုမ်ႇပႃႉဝႃႈပိုၵ်ႉၶႃႈၼႃႇ။ တၢႆတူၵ်းတူၼ်ႈၽြႃးပိုၵ်ႉတႄႉ မၼ်းတၢႆ။ ဢဝ်လႃႈ ၵူၺ်းၵႃႈ သိၼ်သႄႇ တေၶႂ်ႈမႃးၶႆႈဢပုမ်ႇၼႄ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ထွမ်ႇၶႃႈၼေႃႈ ပေႃးမီးလုၵ်ႈမီးလၢၼ်ၼႆ သျႄးပၼ်ထွမ်ႇၶႃႈ ၼႆႉပဵၼ်လွင်ႈလီၶႃႈ။ ပေႃးလုၵ်ႈလၢၼ်လႆႈယိၼ်းၵႂႃႇၵေႃႈ ၶဝ်တေႁူႉၸၵ်းႁၵ်ႉပေႃႈႁၵ်ႉမႄႈ ႁၵ်ႉပေႃႈထဝ်ႈမႄႈထဝ်ႈ ႁၵ်ႉၵေႃႉဢၼ်လဵင်ႉလူႁဝ်းၶႃႈၼေႃႈ။ ပေႃးဝႃႈၶႂ်ႈလုၵ်ႈႁၵ်ႉႁဝ်း ဢမ်ႇၼၼ်ၵေႃႈ ႁဝ်း ပေႃးႁၵ်ႉပေႃႈႁၵ်ႉမႄႈၵႃႈႁိုဝ်ၼႆၵေႃႈ တေႁၵ်ႉပေႃႈမႄႈမႃး။ လုၵ်ႈတဝ်ႈလိူဝ်ၵႂၢမ်း ပေႃးထွမ်ႇၵႂၢမ်းပေႃႈမႄႈၵေႃႈ သျႄးပၼ်ၶဝ်ထွမ်ႇ တေႃႈလဵဝ်ၼႆႉ သိၼ်သႄႇပႆႇၶႂ်ႈ တေၶႂ်ႈဢဝ်ၶႃႈၼႃႇ။ ပေႃးၶႂ်ႈလုၵ်ႈတဝ်ႈတေႁၵ်ႉပေႃႈမႄႈမႃး ဢမ်ႇၼၼ်ၵေႃႈ ပေႃႈမႄႈတၢႆတဵမ်လဵၵ်ႉတဵမ်လႅင် ပေႃႈထဝ်ႈမႄႈထဝ်ႈၵေႃႈလီ ပေႃႈၵဵပ်းမႄႈသိုပ်ႇၵေႃႈလီ လႆႈၵဵပ်းလဵင်ႉႁွမ်တဵမ်လဵၵ်ႉမႃးၵေႃႈ ႁဝ်းတေလႆႈမေႃႁၵ်ႉၶဝ်။ ပေႃးၼၼ်ၼႆ ပေႃးၶႂ်ႈလုၵ်ႈတဝ်ႈႁၵ်ႉႁဝ်း ပေႃးၶႂ်ႈလုၵ်ႈတဝ်ႈထွမ်ႇၵႂၢမ်းႁဝ်း သျႄးၶႃႈလႄႈ သိၼ်သႄႇတေၶႂ်ႈဢဝ်။ ပေႃးသိၼ်သႄႇၶႂ်ႈၼႆ ပေႃးၶဝ်ထွမ်ႇယိၼ်းၵၼ်ၼႆ လုၵ်ႈၵေႃႈတေႁၵ်ႉႁဝ်း တေထွမ်ႇၵႂၢမ်းႁဝ်း ႁဝ်းၵေႃႈတေမေႃႁၵ်ႉပေႃႈႁၵ်ႉမႄႈမႃး ဢၼ်ပဵၼ် ဢၼ်ပေႃႈထဝ်ႈမႄႈထဝ်ႈၵေႃႈ ႁဝ်း ပေႃးၶဝ်လဵင်ႉႁဝ်းမႃးၵေႃႈ ႁဝ်းၵေႃႈတေလႆႈမေႃႁၵ်ႉၶဝ် ၼႃႇႁႃႉ။ ပေႃးၼၼ်ၼႆ ပေႃးဝႃႈႁၼ်ဝႃႈမၼ်းလီယဝ်ႉၼႆၵေႃႈ သျႄးၶႃႈလႄႈ ပေႃးၶဝ်လႆႈထွမ်ႇယိၼ်းၵႂႃႇၵေႃႈ ၶဝ်တေမေႃႁၵ်ႉႁဝ်း ၼႃႇ။ သိၼ်သႄႇတေၶႂ်ႈဢဝ်ၶႃႈၼႃႇ။ ဢပုမ်ႇမၼ်း လွင်ႈတၢင်းမီးယူႇဝႃႈ ၼႃႇႁႃႉ သိၼ်သႄႇဢမ်ႇတွၼ်ႉၶႆႈလွင်ႈၼႆႉပၼ်ၽႂ်ထွမ်ႇႁေပွၵ်ႈ ၼႃႇႁႃႉ။ သိၼ်သႄႇတေမႃးၶႆႈၵႃႈၼႆႉဢႃႉ ၼႃႇ။ သိၼ်သႄႇဢမ်ႇတွၼ်ႉၶႆႈပၼ်ၽႂ်လႆႈယိၼ်းႁေၵေႃႉ ဢမ်ႇၶႆႈပၼ်ၽႂ်ထွမ်ႇႁေပွၵ်ႈ ၼႃႇ။ တဝ်ႈတီႈသိၼ်သႄႇတွင်းလႆႈ ဢၼ်သိၼ်သႄႇတွင်းလႆႈတႄႉ တိုၵ်ႉမၼ်းၼႃႇ ၼႃႇႁႃႉ။ ယဝ်ႉၵေႃႈ သိၼ်သႄႇတေမႃးၶႆႈၼႄ ပေႃႈမႄႈပီႈၼွင်ႉၶဝ်ၵႃႈၼႆႉ ၼႃႇႁႃႉ။ လွင်ႈမီးယူႇဝႃႈ မၼ်းမီးၵူၼ်းၶေႃၵူၼ်းယွၼ်းၵေႃႉၼိုင်ႈၶႃႈ ၶူးမိူင်းလီ။ ဢေႃႈၶႃႈ။ ဢၼ်မၼ်းမိူၼ်ၶူၼ်ႁူဝ်ပၼ်းၵၼ်ၼႆႉ မၼ်းလႆႈသႃႇႁူဝ်ၼႆႉ မိူၼ်ၶူၼ်ႁူဝ်ၸေႃႇၵီႇၼၼ်ႉၶႃႈၼႃႇ။ ဢေႃႈၶႃႈ။ ပဵၼ်ၵူၼ်းယွၼ်းၼႆႉၼႃႇၼေႃႈ။ ဢေႃႈ လူဝ်ႇမဵၼ်ထူၼ်ႈဢဝ်ဢႃႉ တင်းတူဝ်ၼႆႉၶႃႈၼႃႇ။ ဢေႃႈ။ မၼ်းၵေႃႈသမ်ႉ ပဵၼ်ၵူၼ်းၸၢႆးၶႃႈၼႃႇ ပဵၼ်ၵူၼ်းၸၢႆး။ ဢေႃႈၶႃႈ။ ပဵၼ်ၵူၼ်းၸၢႆး ႁဝ်းယၢမ်ႈယၢတ်ႈလႆႈၼႃႇ။ မၼ်းသမ်ႉပွင်ႉ ပွင်ႉ ပွင်ႉ ပွင်ႉၶဝ်ႈၼႃႇ ပွင်ႉဝႃႈႁိုဝ်ၼႆ ဢူဝ်း ၼႆ မၼ်းၵေႃႈ ဢၼ်မၼ်းၸွမ်း မၼ်းၼွၼ်းၸွမ်း ဢၼ်ယၢၵ်ႇယိူဝ်ႈၽိူဝ်တွင်ၼႆႉၶႃႈလူး။ ဢေႃႈၶႃႈ။ မၼ်းဢဝ်မႆႉတမ်တမ်တႅင်းတႅင်း ၼႆၼၼ်ႉၵေႃႈ ၶႄႇၵေႃႈ ပိုၵ်းၵေႃႈ ဝႃႈၼႃႇ။ ဢူဝ်း ပေႃႈမႄႈၼႆႉ ဢမ်ႇတွၼ်ႉပၼ်ဢီႈသင်ၵဝ်မႃးႁေမဵဝ်း။ ၵဝ်ၵိူတ်ႇမႃးၼႂ်းၸူဝ်ႈၸၢတ်ႈပၢၼ်ၼႆႉတႄႉ ႁိူၼ်းၵေႃႈဢမ်ႇမီးယူႇ။ ၸၢတ်ႈပၢၼ်ၵဝ်ၵေႃႈ တိုၼ်းဢမ်ႇလီ၊ ၶဝ်ႈၵေႃႈ တိုၼ်းဢမ်ႇမီးၵိၼ်၊ ၵၢၼ်ၵေႃႈ တိုၼ်းဢမ်ႇမီးႁဵတ်း ၼႃႇ။ ဢမ်ႇဝႃႈၵဝ်ဢီႈသင်ၵေႃႈ ၵၢမ်ႇၵဝ်ပဵၼ်မႃးႁၢႆႉလိူဝ်ၼႆႉၼေႃႈ၊ ပဵၼ်မႃးႁၢႆႉထၢၼ်ႇၼႆႉၼေႃႈ ၼႆၶႃႈဝႃႈၼႃႇ။ ဢၢႆႈၵူၼ်းၽၢၼ်ၼႆႉ ၵမ်းၼႆႉ ဢလိူင်ႇဢလႄႇ ဢၼ်သထေးၶဝ် ၸိူၵ်ႈၶီႇသပဵင်းဢႃႈလူး၊ သမ်ႉၶီႇသပဵင်းမႃးယိၼ်းသႂ်ႇ ဢၼ်သထေးၵေႃႈ သၵ်းလၢတ်ႈသၵ်းသႂ်ႇၵမ်းလဵဝ်ၶႃႈၼႃႇ။ သထေးပဵၼ်ၵူၼ်းတီႈလုမ်းလႃးပေႃႈမႄႈ ႁၵ်ႉပေႃႈမႄႈ သမ်ႉလၢတ်ႈသၵ်းသႂ်ႇဝႃႈ ဢဝ်ၸိူင်ႉၼႆႁိုဝ် ၼႆဝႃႈ ဢၢႆႈၵူၼ်းယွၼ်းၼႆၶႃႈၼေႃႈ။ ဢဝ်ၸိူင်ႉၼႆႁိုဝ် ဢၢႆႈၵူၼ်းယွၼ်း ၶၢႆၶႅၼ်မႂ်းပၼ်ၵဝ်လႄႈ ၼႆဝႃႈ။ ၵဝ်ပၼ်မႂ်းၽၢၵ်ႇလႂ် 20 သႅၼ် ၼႆၶႃႈဝႃႈ။ ၶၢႆၶႅၼ်ၼႆၶႃႈၼႃႇ။ ၶွၼ်ႇလႂ်ၼႆႉ ၵဝ်တေပၼ်မႂ်း ၶွၼ်ႇလႂ်ၼႆႉ 20 သႅၼ် ၶၢႆပၼ်ၵဝ်လႄႈ ၼႆ သထေးဝႃႈၼႃႇ။ ၵူၺ်းၵႃႈ ၵူၼ်းၽၢၼ်ၵေႃႉၼၼ်ႉၵေႃႈ သမ်ႉဝႃႈ ယွင်ႇဢဝ်ယူႇ ၼႆဝႃႈ ႁိုတ်းထႅင်ႈလဵဝ်ၼႃႇ ဝၢႆႇၼႃႈမႃးၵေႃႈ ယွင်ႇဢဝ်ယူႇ ၼႆၶႃႈဝႃႈၼႃႇ။ မီးငိုၼ်းၵူၺ်း ဢမ်ႇမီးၶႅၼ်ၼႆႉ မၼ်းတေႁဵတ်းသင်လႆႈလႃႇ ၼႆၶႃႈဝႃႈၼႃႇ။ ၼၼ်ႉၼႃႇ ယွင်ႇဢဝ်ယူႇ မီးငိုၼ်း ဢမ်ႇမီးၶႅၼ်ၼႆႉ ႁဵတ်းသင်လႆႈလႃႇ ၼႆ။ ဢၼ်သထေးၵေႃႈ သၵ်းသႂ်ႇၵမ်းလဵဝ်ၶႃႈၼႃႇ။ ပေႃးၼၼ်ၵေႃႈ ၶႃမႂ်းၵေႃႈလႆႈ ၶႃမႂ်းၵေႃႈ ၵဝ်တေပၼ်မိူၼ်ၵၼ် ၶွၼ်ႇလႂ်ၼႆႉ 20 သႅၼ် ၼႆၶႃႈဝႃႈၼႃႇ။ ၵူၺ်းၵႃႈ ၵူၼ်းဢၼ်ၼၼ်ႉၵေႃႈ သမ်ႉဝႃႈ ၶႅၼ်းယွင်ႇဢဝ်ယူႇ ပေႃးထၢၼ်ႇၼၼ်ႉထၢၼ်ႇလူးၵေႃႈၼႆ ၶႅၼ်းယွင်ႇဢဝ်ယူႇ ဝႃႈၼႆၶႃႈဝႃႈၼႃႇ။ ႁိုတ်းသႂ်ႇၼႃႇ ၶႅၼ်းယွင်ႇဢဝ်ယူႇ မီးငိုၼ်းၵူၺ်း ဢမ်ႇမီးၶႃ တေၵႂႃႇမႃးတၢင်းလႂ်လႆႈလႃႇ ၼႆၶႃႈဝႃႈၼႃႇ။ ၵေႃႈၼႆ သထေးၵေႃႈဝႃႈ ပေႃးၼၼ် မွၼ်းတႃမႂ်းၵေႃႈလႆႈ မွၼ်းတႃမႂ်းၵေႃႈလႆႈ မွၼ်းတႃ ယွၼ်းမိုဝ်းဢမ်ႇလႆႈ ယွၼ်းၶႃ ယွၼ်းၶႃဢမ်ႇလႆႈ ယွၼ်းမၢၵ်ႇတႃ မွၼ်းတႃမႂ်းၵေႃႈလႆႈ မွၼ်းတႃမႂ်းၵေႃႈ ၵဝ်ပၼ် ၵူႈလႂ်ၵေႃႈ 20 သႅၼ်မိူၼ်ၵၼ် ၼႆၶႃႈဝႃႈၼႃႇ။ ၵေႃႈၼႆ ၵူၼ်းၽၢၼ်ၵေႃႈ ဢူၺ်း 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 ယင်းၵေႃႈၵမ်ႉပၼ်မႂ်း ယင်းၵေႃႈၵမ်ႉၶၢႆ ၼႆဝႃႈ။ ပေႃးၶၢတ်ႇႁၢႆၵႂႃႇမဵဝ်းၼႆ ၵဝ်တေယူႇလႆႈၸိူင်ႉႁိုဝ် ၼႆဝႃႈ။ ၶႃၵဝ်ၵေႃႈၶၢတ်ႇဢမ်ႇလႆႈ မိုဝ်းၵဝ်ၵေႃႈၶၢတ်ႇဢမ်ႇလႆႈ တႃၵဝ်ၵေႃႈၶၢတ်ႇဢမ်ႇလႆႈ ၼႆဝႃႈ။ သထေးၵေႃႈဝႃႈ တူၺ်းလူး ဢၢႆႈၼႆႉ ၼႆဝႃႈ မဵဝ်းႁၢင်ႈ မဵဝ်းႁၢင်ႈၵေႃႈ မၼ်းသမ်ႉဝႃႈဢမ်ႇၶၢႆဝႃႈ ၼႆဝႃႈၼႃႇ။ ယဝ်ႉၵေႃႈမႃးမွၵ်ႇဝႃႈ ပေႃႈမႄႈဢမ်ႇပၼ်ႁၢင်ႈမႃး ဢမ်ႇပၼ်ႁၢင်ႈမႃးႁႂ်ႈမဵဝ်း ၼႆဝႃႈ။ ပေႃးၶၢႆၵူႈမဵဝ်းၼႂ်းတူဝ်ၼၼ်ႉၵေႃႈ မၼ်းလႆႈငိုၼ်းၼႆႉ တႃႇပၢၵ်ႇသႅၼ်ၵွၼ်ႇဢေႃႈ ၼႆဝႃႈ။ ၵေႃႈတူၺ်းလူး ၶႅၼ်ၵေႃႈ 20 သႅၼ် မိုဝ်းၵေႃႈ 20 သႅၼ် 40 ပႃးႁိုဝ်။ ၶႃထႅင်ႈ 20 သႅၼ် 20 သႅၼ်ၵေႃႈ 80 ပႃးႁိုဝ်။ မၢၵ်ႇတႃၵူႈၼိုင်ႈ 20 သႅၼ်ၵေႃႈ 100 သႅၼ်ဢေႃႈႁိုဝ်။ ဝႃႈၶၢႆသဵင်ႈသဵင်ႈၼႂ်းတူဝ်ၼႆႉ လႆႈပဵၼ်ပၢၵ်ႇသႅၼ်ၵွၼ်ႇဢေႃႈ ၼႆ သထေးဝႃႈၼႃႇ။ ၵွပ်ႈၼၼ် ၽႂ်ၽႂ်ၵေႃႈယဝ်ႉ ဢၼ်ၵိူတ်ႇမႃးၼႆႉ ဢၼ်ႁဝ်းလႆႈမႃး ဢဝယဝ ၵူႈမဵဝ်း 32 မဵဝ်း 32 ၵၢၼ်ၼႆႉၼႃႇ မၢင်ၵေႃႉၼႆႉ မီးၵႄႇလိူဝ်ႁဝ်းၵွၼ်ႇဢေႃႈ။ တူၺ်းၶႃႈလႄႈ မၢင်ၵေႃႉၼႆႉၼႃႇ တူဝ်ၶိင်းႁဝ်းၼႆႉၼေႃႈ။ မၢင်ၵေႃႉၼႆႉ ၶႃဢမ်ႇတဵမ် မိုဝ်းဢမ်ႇတဵမ် တႃၵိၵ်း ႁူဝိၼ်ႇ ၸိူဝ်းၼႆႉၵေႃႈမီးၶႃႈလူး။ ၵွပ်ႈၼၼ်ၼႆႉ ႁဝ်းၼႆႉမႃးတဵမ်တဵမ် ၶႃၵေႃႈမီး မၢၵ်ႇတႃၵေႃႈမီး မိုဝ်းၵေႃႈမီးၼႆႉ မီးၵူႈမဵဝ်းမဵဝ်းၼႆႉ။ ၵူၺ်းၵႃႈ ၵူၼ်းႁဝ်းသမ်ႉ ဢမ်ႇႁူႉတီႈတေဢဝ်လွင်ႈတၢင်းဢၼ်ႁဝ်းမီးၼႆႉ ဢမ်ႇဝႃႈတေပဵၼ် မိုဝ်းၵေႃႈဢမ်ႇႁူႉတေဢဝ်ၵႂႃႇႁဵတ်းၵၢၼ် ၶႃမီးၵေႃႈဢမ်ႇႁူႉတီႈတေဢဝ်ၵႂႃႇ ပႆၵႂႃႇၸူးတၢင်းၼႃႈ ပႆၵႂႃႇၸူးႁႃၵၢၼ် ပႆၵႂႃႇၸူးႁႃတိုဝ်ႉတၢင်းတီႈယိူင်းမၢႆ မီးဢွၵ်းဢေႃပိၺ်ႇၺႃႇၵေႃႈဢမ်ႇႁူႉၸၵ်းပၢႆးဝူၼ်ႉ။ ၸၢတ်ႈပၢၼ်ႁဝ်းၼႆႉ တီႈႁဝ်းဢမ်ႇမီးသင်ၵေႃႈ ပိူဝ်ႈဝႃႈ တူဝ်ႁဝ်းၼႆႉၵူၺ်း ၸႂ်ႁဝ်းၼႆႉၵူၺ်း။ ယႃႇပေၵႂႃႇၼႄးပေႃႈ ယႃႇပေၵႂႃႇၼႄးမႄႈ ယႃႇပေၵႂႃႇၼႄးပိူၼ်ႈ ဢၼ်ၼၼ်ႉတၢင်ႇၵေႃႉၼၼ်ႉ ၽႃႉမၵ်းမၼ်ႈၼႃႇ မၼ်းတေထၢၼ်ႇဢၼ်ၵူၼ်းႁဝ်းၶိုင်ပွင်ဢႃႈ ၸႂ်ႈၶႃႈႁိုဝ်။ ၵွပ်ႈၼၼ်ၼႆႉ ဢၼ်ႁဝ်းသိၼ်သႄလၢတ်ႈမႃး ဢပုမ်ႇဢပုမ်ႇမိူဝ်ႈၼႆႉၼႃႇႁႃႉ ၵေႃႈဝၢင်းဝႃႈတေပဵၼ် ဢပုမ်ႇဢပုမ်ႇႁူဝ်ၼႆႉၼႃႇႁႃႉ တေပဵၼ်ၽွၼ်းလီ တႃႇပေႃႈမႄႈပီႈၼွင်ႉ ၵေႃႉဢၼ်ထၢမ်ၶဝ်ႈမႃးၵေႃႈလီၼႃႇႁႃႉ တႃႇပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၵေႃႈလီၼႃႇႁႃႉ ၵူႈၵေႃႉၵေႃႈ မၼ်းမီးတူဝ်ၸႂ်ၶၼ်ႇထႃႇ 32 ၵၢၼ်ၼႆႉ မႃးထၢၼ်ႇၵၼ် မၼ်းပိူင်ႈၵၼ်တီႈဝႃႈ ၽႂ်တေႁဵတ်း ၽဵင်ႇၽဵင်ႇပဵင်းပဵင်း ၵႂႃႇၶၢဝ်းယၢဝ်း သေႇသေႇ ဢမ်ႇၸုတ်ႈဢမ်ႇလုတ်ႈ မၼ်းပိူင်ႈၵၼ်တီႈၼႆႈၵူၺ်းၶႃႈ။ ပေႃးဝႃႈႁဝ်းႁဵတ်းၵႂႃႇ ၽဵင်ႇၽဵင်ႇပဵင်းပဵင်း ဢၼ်ၶၢဝ်းယၢဝ်း ဢမ်ႇၸုတ်ႈဢမ်ႇလုတ်ႈၼႆၵေႃႈ လွင်ႈၼႃႈၵၢၼ်ဢၼ်ႁဝ်းႁဵတ်းသၢင်ႈၼၼ်ႉ မၼ်းတိုၼ်းတေဢွင်ႇမိၼ်ယူႇဝၼ်းၼိုင်ႈ။ ယူႇတီႈဝႃႈ ၽႂ်ႁဵတ်းၵႂႃႇထိုင်တီႈထိုင်တၢင်း မိူၼ်ၶုတ်းၶမ်းၼၼ်ႉၼႃႇ ၶုတ်းၵႂႃႇပေႃးတေၽႅဝ် ယၢင်ႈပႅတ်ႈႁေၵေႃႈဢမ်ႇလႆႈ ၶမ်းမၼ်းၼၼ်ႉ ၵႅဝ်ႈမၼ်းၼၼ်ႉ သႅင်မၼ်းၼၼ်ႉ ၶၢင်ႉဢိၼ်ႉဝႆႉ ၶၢင်ႉၶိုင် ၶၢင်ႉၼိဝ်ႉဝႆႉၵေႃႈဢမ်ႇလႆႈ ႁဝ်းယၢင်ႈပႅတ်ႈႁေၼႆ။ ၵွပ်ႈၼၼ် ယူႇတီႈဝႃႈ ၽႂ်တေႁဵတ်းၵႂႃႇထိုင်တီႈထိုင်တၢင်း ပေႃးဝႃႈ ႁဵတ်းႁၢင်ႈႁဵတ်းတႄႉတႄႉ ႁဵတ်းၸေႃႉၸႄႉ ဢမ်ႇပေႉတၢင်းၽၢၼ်ၼႆ ၸဝ်ႈပေႃႈၵႆႉလၢတ်ႈ။ ၵွပ်ႈၼၼ်ၼႆ ၽႂ်တေႁဵတ်းတႄႉတႄႉ ပေႃးႁဵတ်းတႄႉတႄႉၼႆတႄႉ မၼ်းတိုၼ်းပေႉဢဝ်တၢင်းၽၢၼ်ၼႆ။ ပေႃးႁဵတ်းၸေႃႉၸႄႉတႄႉ တၢင်းၽၢၼ်တႄႉ ႁူႉတိုၼ်းဝႃႈဢမ်ႇပေႉဢဝ်ၼႆၶႃႈၼႃႇ။ ဢၼ်ၼႆႉပဵၼ်လွင်ႈဢၼ်တီႈၶူးမၼ်းလီထၢမ်မႃး သိၼ်သႄၵေႃႈလႆႈၵႄႈလိတ်ႈၵႂႃႇဢဝ်ၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ၶူးမၼ်းလီၶႂ်ႈထၢမ်မႃးလွင်ႈဢၼ်ၼၼ်ႉၶႃႈ။ ဢၼ်ၼႆႉထႅင်ႈၶေႃႈၶႃႈ ထႅင်ႈၶေႃႈၵေႃႈ ပေႃႈမႄႈပီႈၼွင်ႉၽၢၵ်ႇထၢမ်ဝႃႈ ပဵၼ်တီႈလီယွင်ႈဢၢမ်း ၼႂ်းလုမ်ႈၾႃႉၼႆႉ ပိူၼ်ႈၸႂ်ႉသဵင်ႁွင်ႉမႄႈၼႆႉ မိူင်းၼိုင်ႈလႄႈမိူင်းၼိုင်ႈ ႁွင်ႉဝႃႈၸိူင်ႉႁိုဝ်လၢႆလၢႆၶႃႈ။ ဢလူဝ်း ၵေႃႉထၢမ်ၼႆႉ ၶႂ်ႈႁူႉၵႄႈၽႂ်ဢႃႈ ထၢမ်ၼႆႉ။ ဢလူဝ်း မေႃထၢမ်တႄႉ ၵူၼ်းၵေႃႉၼႆႉၼႃႇ ၵေႃႈဢမ်ႇၸႂ်ႈၵေႃႉလဵဝ်ၵၼ်ၶႃႈၼေႃႈ။ ၶႃႈ ဢူဝ်ႇၶေႇ ဢမ်ႇၸႂ်ႈၵေႃႉလဵဝ်ၵၼ်ဢေႃႈၶႃႈ။ ပဵၼ်တီႈလီယွင်ႈဢၢမ်းတႄႉၶႃႈၼႃႇ ၼႂ်းၵမ်ႇၽႃႇၼႆႉ ဢၼ်ႁွင်ႉၵႂၢမ်းဝႃႈမႄႈၼႆႉၶႃႈၼႃႇ။ ၼႂ်းၵမ်ႇၽႃႇၼႆႉ ၸႂ်ႉသဵင်တူဝ်မႃႉ တူဝ်လဵဝ်ၶႃႈ။ ဢေႃႈၶႃႈ ထွမ်ႇတူၺ်းၶႃႈၼႃႈ။ ထႆးႁွင်ႉဝႃႈ คุณแม่ ၵေႃႈပဵၼ်တူဝ်မႃႉႁႃႉ။ ဢေႃႈၶႃႈ ၶမဵၼ်ၼႆႉႁွင်ႉဝႃႈ กุนแม่ ၼႆႉၵေႃႈတူဝ်မႃႉႁႃႉ။ ဢေႃႈၶႃႈ။ မၢၼ်ႈသမ်ႉႁွင်ႉဝႃႈ အမေ။ ဢေႃႈၶႃႈ။ ၼႆႉၵေႃႈတူဝ်မႃႉႁႃႉ။ လၢဝ်းသမ်ႉႁွင်ႉဝႃႈ อีแม่ ၵေႃႈတူဝ်မႃႉႁႃႉ။ ဢေႃႈၶႃႈ။ ၵဝ်လီသမ်ႉႁွင်ႉဝႃႈ 엄마။ ၵူဝ်းရီးယႃးၼႆႉ ဢေႃႈၶႃႈ ႁွင်ႉဝႃႈ 엄마 ၵေႃႈတူဝ်မႃႉႁႃႉ။ ဢေႃႈၶႃႈ။ ၶႄႇသမ်ႉႁွင်ႉဝႃႈ မႃးမႃႇ မႃႇမႃး ၼႆၵေႃႈဝႃႈ။ ဢေႃႈၶႃႈ။ ၵူၺ်းၵႃႈသမ်ႉပဵၼ်တူဝ်မႃႉႁႃႉ။ ဢေႃႈၶႃႈ။ ၼႆႉ ဢိၼ်ႇတိယႃႉၶဝ်ၼႆႉ ဢိၼ်းတိယႃႉၶဝ်ၼႆႉ သမ်ႉႁွင်ႉဝႃႈ မႃႇတႃႇ။ ဢေႃႈၶႃႈ။ ၵေႃႈပဵၼ်တူဝ်မႃႉၶႃႈႁႃႉ။ ဢေႃႈၶႃႈ။ ႁႃႉ ယဝ်ႉ ဢႃႇရၢပ်ႇ ပိူၼ်ႈႁွင်ႉဝႃႈ သႃႇဢူႇတီႇဢႃႇရေႇပီးယႃးၼႆႉၶႃႈၼႃႈ။ ဢေႃႈၶႃႈ။ ဢႃႇရၢပ်ႇၼႆႉ သမ်ႉႁွင်ႉဝႃႈႁိုဝ်ၼႆ อุมมี ႁွင်ႉမႄႈၶဝ်ၼၼ်ႉ ႁွင်ႉဝႃႈ อุมมี။ ဢေႃႈၶႃႈ။ ၵေႃႈပဵၼ်တူဝ်မႃႉၶႃႈႁႃႉ။ ဢေႃႈၶႃႈ။ ႁႃႉ မႃႇလေးသျႃးၶဝ်ၼႆႉ သမ်ႉႁွင်ႉဝႃႈ မႃႉ ၼႆၶႃႈဝႃႈ။ ဢေႃႈၶႃႈ။ မႃႉ ႁွင်ႉမႄႈၶဝ်ၼႆႉ မႃႉ ၼႆၶႃႈဝႃႈၼႃႈ။ ဢေႃႈၶႃႈ။ ၵေႃႈပဵၼ်တူဝ်မႃႉတူဝ်လဵဝ်ၵူၺ်းၶႃႈၼႃႈ။ ဢေႃႈၶႃႈ။ ဝႅတ်ႉၼၢမ်း ပီႇယႅတ်ႉၼၢမ်းၼၼ်ႉၶႃႈၼႃႈ ႁွင်ႉသမ်ႉဝႃႈ แม่ ၼႆၶႃႈဝႃႈ။ ဢေႃႈ။ แม่ ၼႆ ႁွင်ႉမႄႈၶဝ်ၼႆႉ แม่ ၼႆႉၵေႃႈပဵၼ်တူဝ်မႃႉၶႃႈႁႃႉ။ ဢေႃႈၶႃႈ။ သဝီႇတႅၼ်ႇ သဝီႇတႅၼ်ႇၼႆႉၶႃႈၼႃႈ။ ဢေႃႈၶႃႈ။ ႁွင်ႉမႄႈၶဝ်ဝႃႈ มัว။ ဢေႃႈၶႃႈ။ มัว มัว ၵေႃႈပဵၼ်တူဝ်မႃႉၶႃႈ။ ဢေႃႈၶႃႈ။ ဢီႇတလီႇ ဢီႇတလီႇၼႆႉၵေႃႈ ႁွင်ႉမႄႈၶဝ်ဝႃႈ မႃႇတီႇယႃႇ မႃႇတီႇယႃႇ။ ဢေႃႈၶႃႈ။ မႃႇတီႇယႃႇၼႃႈ မႃႇတီႇယႃႇ။ ဢေႃႈၶႃႈ။ ၵေႃႈဢၼ်ၼႆႉ ၵေႃႈပဵၼ်တူဝ်မႃႉၶႃႈၼႃႈ။ ဢေႃႈၶႃႈ။ ပေႃႇတူႇၵဵတ်ႉၼႃႈ ပေႃႇတူႇၵဵတ်ႉ ၶဝ်ႁွင်ႉဝႃႈ แม่ ႁွင်ႉမႄႈၼႆႉ แม่။ ၼႆႉၵေႃႈ လီဢၢမ်းတႄႉၼႃႈ ပဵၼ်တူဝ်မႃႉၶႃႈ။ ဢေႃႈၶႃႈ။ ၵမ်းၼႆႉ เยอรมัน ဢၼ်ပိူၼ်ႈႁွင်ႉ เยอรมนี ၼႆႉၼႃႈ။ ဢေႃႈၶႃႈ။ เยอรมนี ၼႆႉ เยอรมัน ၼႆႉ ႁွင်ႉမႄႈၶဝ်ဝႃႈ Mutter Mutter။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်တူဝ်မႃႉၶဝ်ဢႃႈၼႃႈ။ ဢေႃႈၶႃႈ။ ၾရင်ႇသဵတ်ႈ ႁွင်ႉမႄႈၶဝ်ဝႃႈ Mama Mama ၼႃႈ။ တူၺ်းလူး ပဵၼ်လီဢၢမ်း ပဵၼ်တူဝ်မႃႉၶႃႈၼႃႈ။ တူဝ်မႃႉၶႃႈ။ ဢင်းၵိတ်ႉႁွင်ႉဝႃႈ Mum။ ဢေႃႈၶႃႈ။ ဢမ်ႇၼၼ်ၵေႃႈ Mom ၼႃႈ။ ၼၼ်ႉၵေႃႈ မႄႈမိူၼ်ၵၼ်ၼႃႈၶႃႈ။ တူၺ်းလူး ၵမ်းၼႆႉ သၼ်သၵိတ်ႉသမ်ႉႁွင်ႉဝႃႈ မၢၼ်ႇတႃႇ။ ဢေႃႈၶႃႈ။ မၢၼ်ႇတႃႇ သၼ်သၵိတ်ႉၼႃႈ။ ဢေႃႈၶႃႈ။ ပႃႇလိၶဝ်ၸဝ်ႈၼၼ်ႉ မၢၼ်ႇတႃႇ။ ၵွပ်ႈၼၼ်ၼႆႉ သမ်ႉ ၼၼ်ႉၵေႃႈ ပဵၼ်တူဝ်မႃႉၵႂႃႇ။ ဢေႃႈၶႃႈ။ ၵမ်းၼႆႉသမ်ႉ ပႃႇလိတေႃႇၸဝ်ႈသမ်ႉဝႃႈ မႃႇတႃႇ။ မိူဝ်ႈၵႆႈပဵၼ်သၼ်သၵိတ်ႉ။ ဢေႃႈၶႃႈ။ ၵမ်းၼႆႉမႃးပႃႇလိတေႃႇၸဝ်ႈ ပႃႇလိတေႃႇၸဝ်ႈသမ်ႉဝႃႈ မႃႇတႃႇ။ ဢေႃႈၶႃႈ။ ၵေႃႈပဵၼ်တူဝ်မႃႉၵႂႃႇ။ ဢေႃႈၶႃႈ။ ၼႃႈ။ ၵမ်းၼႆႉ ပိူၼ်ႈႁွင်ႉဝႃႈ မၼ်းမီးၸိူဝ်ႉၽဝ်ႇၼိုင်ႈ ၸိူဝ်ႉၽဝ်ႇၼႆႉ ပိူၼ်ႈႁွင်ႉၸိူဝ်ႉၽဝ်ႇ ပၵႃႇၵယေႃး။ ဢေႃႈၶႃႈ။ ၸိူဝ်ႉၽဝ်ႇပၵႃႇၵယေႃးၼႆႉ ႁွင်ႉမႄႈၶဝ်ဝႃႈ မူဝ်ႇ မူဝ်ႇ။ ဢေႃႈ။ ၼၼ်ႉၵေႃႈပဵၼ်တူဝ်မႃႉၵႂႃႇၶႃႈ။ ဢေႃႈၶႃႈ။ မၼ်းမီးၽဝ်ႇထႅင်ႈၽဝ်ႇၼိုင်ႈ ပိူၼ်ႈႁွင်ႉၽဝ်ႇဢႃႇၶႃႇ။ ဢေႃႈၶႃႈ။ ႁူႉၸၵ်းၼေႃႈ။ ဢေႃႈၶႃႈ။ ၽဝ်ႇဢႃႇၶႃႇၼႆႉ ႁွင်ႉမႄႈၶဝ်ဝႃႈၸိူင်ႉၼႆ ဢမႃႇ ဢမႃႇ ဢၼ်ၼႆႉၵေႃႈ ပဵၼ်မႄႈၶဝ်ဢႃႈ။ ဢေႃႈၶႃႈ။ ၵမ်းၼႆႉ မီးထႅင်ႈဢၼ်ၼိုင်ႈ ပိူၼ်ႈႁွင်ႉဝႃႈ ၽဝ်ႇဢၼ်ၼႆႉ ပိူၼ်ႈႁွင်ႉဝႃႈ ၸိူဝ်ႉၸၢတ်ႈဢၼ်ၼႆႉ ပိူၼ်ႈႁွင်ႉဝႃႈ မလႃႇယူႇတႃႇရတ်ႉ။ ဢေႃႈၶႃႈ။ မလႃႇယူႇတႃႇရတ်ႉ မလႃႇယူႇတႃႇရတ်ႉၼႆႉ ႁွင်ႉမႄႈၶဝ်ဝႃႈႁိုဝ်ၼႆ မိင်ႇ။ ဢေႃႈၶႃႈ။ မိင်ႇ ၼၼ်ႉၵေႃႈ ပဵၼ်တူဝ်မႃႉၶဝ်ဢႃႈ။ ၵမ်းၼႆႉ ႁဝ်းမႃးတူၺ်းလူး ၵူႈမိူင်းမိူင်းၼႂ်းၵမ်ႇၽႃႇၼႆႉ ႁွင်ႉမႃႉမူတ်း။ ဢၼ်ႁဝ်းပႆႇလၢတ်ႈၼၼ်ႉ မီးယူႇၶေႃႈၼိုင်ႈ။ ႁဝ်းမီးၶေႃႈ မၼ်းမီးမဵဝ်းလဵဝ်ၵူၺ်း ဢၼ်ႁွင်ႉတူဝ်မႃႉၼႆႉၶႃႈၼႃႈ။ ဢေႃႈ။ မီးၸပၢၼ်ႇၶဝ်ဢႃႈ။ ဢေႃႈ။ ယီႇပုၼ်ႇၼႆႉ။ ဢေႃႈၶႃႈ။ ယီႇပုၼ်ႇၼႆႉ ၶဝ်ႁွင်ႉမႄႈၶဝ် ၶိုၼ်ႈတူဝ်မႃႉၶဝ် ၶဝ်ႁွင်ႉဝႃႈႁိုဝ်ၼႆ ဢူဝ်းၵႃႇသင်ႇ ၼႃႈ။ ဢူဝ်းၵႃႇသင်ႇ ၵႂၢမ်းၸပၢၼ်ႇ ၵႂၢမ်းၸပၢၼ်ႇၼႆႉ ဢူဝ်းၵႃႇသင်ႇၼႆႉ ပဵၼ်မႄႈဢႃႈ။ ဢေႃႈၶႃႈ။ မီးၸပၢၼ်ႇ ၸပၢၼ်ႇမဵဝ်းလဵဝ်ၵူၺ်း ဢၼ်ႁွင်ႉမႄႈၶဝ်လႄႈ ဢမ်ႇၶိုၼ်ႈတူဝ်မႃႉၼႆႉ ၶဝ်ႁွင်ႉဝႃႈ ဢူဝ်းၵႃႇသင်ႇ။ ဢေႃႈၶႃႈ။ ၼႃႈဟႃႉ။ လိူဝ်ၼၼ်ႉၼႆႉ ႁွင်ႉတူဝ်မႃႉမူတ်းၶႃႈၼႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်တီႈလီထွမ်ႇလီဢၢမ်းတႄႉတႄႉ လၢတ်ႈၵႂႃႇၸွမ်းၵေႃႈ သိၼ်သႄၵေႃႈ ယုမ်ႉၵႂႃႇၸွမ်းၼႂ်းၸႂ်ၶႃႈၼႃႈ။ ပဵၼ်လီၵႆႉၶူဝ်တႄႉတႄႉ ပဵၼ်တူဝ်မႃႉသေမူတ်းၶႃႈ လီဢွင်ႇဢၢမ်းတႄႉတႄႉၶႃႈၼႃႈ။ ဢေႃႈၶႃႈ။ ၵူၺ်းၵႃႈ တူၺ်းလူး သိၼ်သႄလၢတ်ႈမႃးမိူဝ်ႈၼႆႉ မီးၵႂၢမ်းမၢင်ၵူၺ်းၶႃႈ။ တင်းၵမ်ႇၽႃႇတႄႉၵေႃႈၼႆႉ သိၼ်သႄလၢတ်ႈမႃးမိူဝ်ႈၼႆႉၼႃႈ ဢၼ်သိၼ်သႄလၢတ်ႈမႃးၼႆႉၼႃႈ ၵႂၢမ်းထႆး ၵႂၢမ်းၶမဵၼ် ၵႂၢမ်းမၢၼ်ႈ ၵႂၢမ်းလၢဝ်း ၵႂၢမ်းၵူဝ်းရီးယႃး ၵဝ်လီၼႃႈ ၵႂၢမ်းၶႄႇ ၵႂၢမ်းဢိၼ်ႇတိယ ဢိၼ်းတိ ၵႂၢမ်းဢႃႇရပ်ႉ သႃႇဢူႇတီႇဢႃႇရေႇပီးယႃးၼၼ်ႉၼႃႈ ၵႂၢမ်းမႃႇလေးသျႃး ၵႂၢမ်းဝီႇယႅတ်ႉၼၢမ်း ဝႅတ်ႉၼၢမ်း ၵႂၢမ်းသဝီႇတႅၼ်း သဝိတ်ႉသႃႇလႅၼ်းၼၼ်ႉၼႃႈ ယဝ်ႉၵေႃႈ ၵႂၢမ်းဢီႇတလီႇ ၵႂၢမ်းပေႃႇတူႇၵဵတ်ႉ ယေႇရမၼီႇ ယေႇရမၼီႇၼႃႈ ယေႇရမၼ်းၼႃႈ ၾရင်ႇသဵတ်ႈ ဢင်းၵိတ်ႉ သၼ်သၵိတ်ႉ ပႃႇလိတေႃႇၸဝ်ႈ ၸူၼ်ၽဝ်ႇပၵႃႇၵယေႃး ၸူၼ်ၽဝ်ႇဢၶႃႇ မလႃႇယူႇတႃႇရတ်ႉ ယဝ်ႉၵေႃႈ မီးၸပၢၼ်ႇၶဝ်ႁွင်ႉဝႃႈ ဢူဝ်းၵႃႇသင်ႇ။ မိူဝ်ႈၼႆႉ သိၼ်သႄႁဝ်းလၢတ်ႈၵႂၢမ်းၽႃႇသႃႇၼႂ်းၵမ်ႇၽႃႇၼႆႉ 22 မဵဝ်းၶႃႈ။ တူၺ်း သိၼ်သႄၵေႃႉလဵဝ် လၢတ်ႈၵႂၢမ်းၼႂ်းၽႃႇသႃႇ 22 မဵဝ်းၶႃႈ။ 23 ၵႂၢမ်းတႆးထႅင်ႈၶႃႈ။ ၵႂၢမ်းတႆးထႅင်ႈၶႃႈ ဢီးမႄႈ မႄႈ ဢူႈ ၼႆၵေႃႈလႆႈၼႃႈ။ ၶႃႈ။ 23 မဵဝ်းသမ်ႉ ၶႃႈ သိၼ်သႄၼင်ႈၵၼ်ၼႆၵေႃႈလႆႈ သိၼ်သႄလၢတ်ႈၽႃႇသႃႇၼႂ်းၵမ်ႇၽႃႇၼႆႉ 23 မဵဝ်းၶႃႈ တေႃႈလဵဝ်ၼႆႉ ၶႃႈ ၼႃႈႁႃႉ။ ၵႂၢမ်းဝႃႈမႄႈၶေႃႈလဵဝ်ၵၼ်ၼႃႈ ၼႃႈ။ ဢဝ်လႃႈ ဢၼ်ၼႆႉ ၶုၼ်မိူဝ်ႈဢၼ်ၼႆႉ ယၢမ်ႈယိၼ်းတင်းလႂ်ဝႃႈ။ ဢေႃႈၶႃႈ။ ယၢမ်ႈယိၼ်းဝႃႈ ၵႂၢမ်းဝႃႈမႄႈၼႆႉ။ ဢေႃႈၶႃႈ။ ၸေးၸေးၼႆႉ။ ယိၼ်းမႃးလႆႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉ ၵၢၼ်ထၢမ်ထႅင်ႈၶေႃႈၶႃႈ။ လွင်ႈသိူင်ႇသိမ်း ဢၼ်မၢၼ်ႇမႅၼ်ႈတႄႉ ၼႂ်းၸၢတ်ႈပၢၼ်ႁဝ်း ဢၼ်ၸိၼ်းသႄႇႁဝ်း လႆႈလဵပ်ႈႁဵၼ်းမႃးတင်းသဵင်ႈၼၼ်ႉ ၶႅၼ်းတေႃႈ ၸူၵ်းဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁူဝ်ၼိုင်ႈၶႃႈ။ ဢေႃႈၶႃႈ။ လွင်ႈသိူင်ႇသိမ်းၶႃႈ။ ဢေႃႈၶႃႈ။ ထွမ်ႇဝႆႉၶႃႈၼေႃႈ။ မိူဝ်ႈၼႆႉ သိၼ်းသႄႇ ဢဝ်ၼမ်ႉႁူႉလီလီ မႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ပေႃးပဵၼ်ၼမ်ႉၵေႃႈ သိၼ်းသႄႇၼႆႉ ဢဝ်ၵၼ်ႇလိူဝ်မဵတ်ႉလဵဝ်ၼႃႇ။ ပေႃးပဵၼ်ၽဵတ်ႉ ပေႃးပဵၼ်ပတမျႃးၵေႃႈ သိၼ်းသႄႇ ဢဝ်ဢၼ်ၸတ်ႉ ဢၼ်မူဝ်း ဢၼ်ၵမ်ႇ ဢၼ်လမ်ၼႆႉ ပႅတ်ႈသဵင်ႈ လိူဝ်ဢၼ်ၸႅတ်ႈၸႅတ်ႈ ဢၼ်ႁိူဝ်ႈႁိူဝ်ႈၼႆႉၶႃႈၼေႃႈ။ ထွမ်ႇတူၺ်းၶႃႈၼေႃႈ။ မိူဝ်ႈၵႆႈၼႆႉ ၶူးမိူင်းလီၼႆႉ လႆႈထၢမ်ၵႂႃႇဝႃႈ ဢၼ်သိၼ်းသႄႇ လႆႈၵႂႃႇလဵပ်ႈႁဵၼ်းမႃးတင်းသဵင်ႈၼၼ်ႉ ၸွႆႈဢဝ်ၼမ်ႉႁူႉၼၼ်ႉ ဢၼ်လႂ်ၵေႃႈလႆႈ ႁူဝ်လႂ်ၵေႃႈလႆႈၶႃႈၼေႃႈ။ ဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ဢေႃႈၶႃႈ ထွမ်ႇတူၺ်းၶႃႈၼေႃႈ။ သိၼ်းသႄႇၵေႃႈ တေတွၼ်ႈၵႂၢမ်းဝၢၼ်ဝၢၼ် ၽၢၵ်ႇတွၼ်ႈပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉ ပဵၼ်ၸိူင်ႉၼႆၶႃႈ။ ၸၢတ်ႈပၢၼ်ႁဝ်းၼၼ်ႉ ပေႃႈမႄႈပၼ်ႁဝ်းမႃး လူဝ်ႇမေႃလုမ်းလႃးဢဝ်ၽွင်ႈလႄႈ ၼႃႇႁႃႉ။ တူဝ်ၸႂ်ႁဝ်းၼႆႉၶႃႈၼႃႇ တူဝ်ၸႂ်ႁဝ်းၼႆႉၶႃႈၼႃႇ ပေႃႈမႄႈပၼ်ႁဝ်းမႃး လုမ်းလႃးဢဝ်ၽွင်ႈၶႃႈလႄႈ ဢေႃႈၶႃႈ ၼႃႇႁႃႉ။ ၶေႃႈထူၼ်ႈသွင်ၼႃႇႁႃႉ သဵၼ်ႈတၢင်းဢၼ်ႁဝ်းတိုဝ်ႉတၢင်း ဢၼ်ႁဝ်းၶိတ်ႇႁႅင်းၵႂၢႆးႁဝ်းၼၼ်ႉ ဢၼ်ႁဝ်းပႆတၢင်းႁႅင်းၵႂၢႆးႁဝ်းၼၼ်ႉ ၽၢင်ႉသတိပၼ်ၽွင်ႈၶႃႈလႄႈ ဢေႃႈၶႃႈ ၼႃႇႁႃႉ။ ၶေႃႈထူၼ်ႈသၢမ် ဢၼ်ပဵၼ်ၵူႈၸီးဝိတ်ႉႁဝ်းၼၼ်ႉ ဢၼ်ပဵၼ်ၽူဝ်ၵေႃႈလီ မေးၵေႃႈလီ ၸူႉႁၵ်ႉႁဝ်း ၵေႃႉႁၵ်ႉႁဝ်းၵေႃႈလီၼႃႇ သၢဝ်ႁဝ်းၵေႃႈလီ မၢဝ်ႇႁဝ်းၵေႃႈလီ ႁဝ်းႁႃမႃးႁင်းၵူၺ်းၶႃႈလူး ဢူတ်းဢဝ်ၶႃႈလႄႈ ဢေႃႈၶႃႈ ဢူတ်းဢဝ်ၶႃႈလႄႈ ၼႃႇႁႃႉ။ ၶေႃႈထူၼ်ႈသီႇ ဢူၺ်းၵေႃႉႁဝ်းၼၼ်ႉ ႁဵတ်းၵေႃႉၵၼ်ယဝ်ႉၶႃႈလူး ၼႃႇႁႃႉ။ ၸွႆႈလိူဝ်ၵၼ်ၶႃႈလႄႈ ၸွႆႈထႅမ်ၵၼ်ၶႃႈလႄႈ ဢူၺ်းၵေႃႉၵၼ်ယဝ်ႉၶႃႈလူး ၼႃႇႁႃႉ။ ၶေႃႈထူၼ်ႈႁႃႈ ဢၼ်တၢင်းမူၼ်ႈသိူဝ်းၸႂ်ၼၼ်ႉ ၼႃႇႁႃႉ မၼ်းပဵၼ်လွင်ႈလေႃးၵီႇ မၼ်းပဵၼ်လွင်ႈသိူဝ်းၸႂ် ဢမ်ႇသိူဝ်းၸႂ် မၼ်းပဵၼ်လွင်ႈဢၼ်လေႃးၵီႇ ဢၼ်ႁဝ်းဝူၼ်ႉဢဝ်ၶႃႈလူး။ ပေႃးၼၼ်ၼႆ ၼင်ႇႁိုဝ်ႁဝ်းတေသိူဝ်းၸႂ်ၵေႃႈ ဝူၼ်ႉဢဝ်ၽွင်ႈၶႃႈလႄႈ။ ပိူၼ်ႈႁွင်ႉဝႃႈ ၸဵၼ်းၸႃးဢဝ် ပုင်တႅင်ႇဢဝ်ၽွင်ႈၶႃႈလႄႈ ဢေႃႈၶႃႈ ၼင်ႇႁိုဝ်တေသိူဝ်းၸႂ်ၶႃႈၼၼ်ႉ ၼႃႇႁႃႉ။ ၵမ်းၼႆႉ လွင်ႈသုၵ်ႉယုင်ႈၵေႃႈ ႁဝ်းၵႂႃႇသုၵ်ႉယုင်ႈၸွမ်းမၼ်းၵူၺ်း လိုမ်းလိုမ်းမၼ်းပႅတ်ႈၽွင်ႈၶႃႈလႄႈ ၼႃႇႁႃႉ။ ထတ်းၵႂႃႇထႅင်ႈၵေႃႈ ၶေႃႈထူၼ်ႈၼင်ႇႁဝ်းၶႃႈၼႆႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၶေႃႈထူၼ်ႈႁူၵ်း မႃးၶေႃႈထူၼ်ႈၸဵတ်း တွင်းၸွမ်းၶႃႈၼေႃႈ ၶေႃႈထူၼ်ႈၸဵတ်း ဢေႃႈၶႃႈ ၸႂ်ႁဝ်းၼၼ်ႉ ၼႃႇ ၵွပ်ႈပိူဝ်ႈမၼ်းၽုင်ႉပိဝ်ၼမ်ၼႃႇ ၼႃႇႁႃႉ မၼ်းၽုင်ႉပိဝ်ၼမ်ၼႃႇ ၽိုၵ်းဢဝ်ၽွင်ႈၶႃႈလႄႈ ႁႂ်ႈမၼ်းၵတ်းယဵၼ်ၽွင်ႈၶႃႈလႄႈ ဢေႃႈၶႃႈ ၼႃႇႁႃႉ။ ၶေႃႈထူၼ်ႈပႅတ်ႇ ၸႂ်ႈႁိုဝ် ဢေႃႈၶႃႈ ၶေႃႈထူၼ်ႈပႅတ်ႇ ၶေႃႈထူၼ်ႈပႅတ်ႇ ဢၼ်ဝႃႈႁဝ်းပဵၼ်ဢူၺ်းၵေႃႉၵၼ် ဢၼ်ဝႃႈၼၼ်ႉ ႁဝ်းဢမ်ႇၸႂ်ႈၵိူတ်ႇမႃးၵေႃႈပႃးၵိူတ်ႇ ဢမ်ႇၸႂ်ႈၶႃႈၼေႃႈ။ ၶႃႈ ဢူၺ်းၵေႃႉၵၼ်ၼၼ်ႉၼႃႇ ႁႂ်ႈတေပဵၼ်ဢူၺ်းၵေႃႉၵၼ်ၼၼ်ႉ ႁဝ်းလူဝ်ႇႁဵတ်းလူဝ်ႇသၢင်ႈၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ လူဝ်ႇၽွမ်ႉၵၼ်ၶႃႈဢေႃႈ။ ၵွပ်ႈၼၼ်ၼႆ ႁၵ်ႉ ပိူၼ်ႈႁွင်ႉဝႃႈ ၵဵပ်းႁွမ်ႁၵ်ႉသႃၼမ်ႉၸႂ်ၵၼ်ဝႆႉၽွင်ႈၶႃႈလႄႈ။ ဢေႃႈၶႃႈ ဢၼ်ၼႆႉၶေႃႈထူၼ်ႈၵဝ်ႈၶႃႈၼေႃႈ ၶေႃႈထူၼ်ႈၵဝ်ႈ ဢၼ်ပိူၼ်ႈႁွင်ႉဝႃႈ လွင်ႈဢွင်ႇမႅၼ်ႈၼၼ်ႉ မၼ်းမႃးတီႈၵၢၼ်တီႈႁဝ်းၶတ်းၸႂ်ႁဵတ်း ႁဵတ်းတႄႉတႄႉၼၼ်ႉၶႃႈဢေႃႈ။ ၸႂ်ႈ ၵွပ်ႈၼၼ်ၼႆ ႁဝ်းလူဝ်ႇမီးတၢင်းၶတ်းၸႂ်ပၼ်ၽွင်ႈၶႃႈလႄႈၼႃႇ ႁႂ်ႈတေဢွင်ႇမႅၼ်ႈၼၼ်ႉ။ ဢေႃႈၶႃႈ ၶေႃႈထူၼ်ႈ 10 လွင်ႈလူႉသုမ်းလူႉပင်းလူႉလႅဝ်ၼၼ်ႉ ပေႃးႁဝ်းဝႄႈဢမ်ႇလႆႈၵေႃႈ ဝႆႉၸႂ်ၵတ်းၸႂ်ယဵၼ်ၶႃႈလႄႈ ထမ်းၸႂ်ၶႃႈလႄႈ ၼႃႇႁႃႉ ၼႃႇ ထမ်းၸႂ်ဢဝ်ၽွင်ႈၶႃႈလႄႈ။ ၵွပ်ႈပိူဝ်ႈၵူၼ်းႁဝ်းၵိူတ်ႇမႃးၼႆႉ ဢၼ်ၼႆႉ သိၼ်သႄႇတေပၼ်သတိၶႃႈၼေႃႈ၊ ဢၼ်ၼႆႉ သိၼ်သႄႇတေပၼ်သတိ။ ဢၼ်ၶေႃႈၵႂၢမ်းမိူဝ်ႈၵႆႈၼၼ်ႉ သိၼ်သႄႇလႆႈလၢတ်ႈၵႂႃႇ ၸူပ်းဢဝ်ႁူဝ်ၼိုင်ႈ။ ဢေႃႈၶႃႈ ၵမ်းၼႆႉ မီးၸဵတ်းၶေႃႈၶႃႈ သိၼ်သႄႇၶႂ်ႈမႃးပၼ်သတိ ပေႃႈမႄႈပီႈၼွင်ႉႁဝ်းၶဝ်။ မိူဝ်ႈၵႆႈၼႆႉ 10 ၶေႃႈလၢတ်ႈၵႂႃႇယဝ်ႉ ၼႃႇ။ ၵမ်းၼႆႉ ၸဵတ်းၶေႃႈၼႆႉ သိၼ်သႄႇတေမႃးပၼ်သတိၶႃႈ။ ၶေႃႈထူၼ်ႈၼိုင်ႈ ၵူၼ်းႁဝ်းၵိူတ်ႇမႃး တေႁိမ်ၵၼ်ၵႂႃႇ ၵွပ်ႈပိူဝ်ႈသင်။ ထွမ်ႇၸႂ်လီၶႃႈၼႃႇ။ ဢေႃႈၶႃႈ ၶေႃႈထူၼ်ႈၼိုင်ႈ ၵူၼ်းႁဝ်းၵိူတ်ႇမႃး တေႁိမ်ၵၼ်ၵႂႃႇ ၵွပ်ႈပိူဝ်ႈသင်။ မီးတၢင်းၵိၼ်ပဵၼ်ၵွင် ပေႃးထၢၼ်ႇလွႆၵေႃႈ ၵိၼ်လႆႈဝၼ်းၼိုင်ႈသၢမ်တႃႇၵူၺ်း။ ဢေႃႈၶႃႈ ထွမ်ႇၼႃႇၼေႃႈ။ သိၼ်သႄႇႁၼ်ၵူၼ်းတူၺ်းယွမ်းၵႄႇၵႂႃႇတႄႉ သိၼ်သႄႇတေဢမ်ႇပၼ်တင်းၸဵတ်းၶေႃႈၶႃႈၼေႃႈ။ သိၼ်သႄႇတေပၼ်ဢဝ်မွၵ်ႈသိၼ်သႄႇၶႂ်ႈပၼ်ၵူၺ်း။ လႃႈ ၵူၼ်းႁဝ်းၵိူတ်ႇမႃးၼၼ်ႉ တေႁိမ်ၵၼ်ၵႂႃႇၵွပ်ႈသင်။ မီးတၢင်းၵိၼ်ပေႃးထၢၼ်ႇလွႆၵေႃႈ ၵိၼ်လႆႈဝၼ်းသၢမ်တႃႇၵူၺ်း ၼႃႇႁႃႉ။ မီးငိုၼ်းပဵၼ်ဢၢၼ်ႇႁူဝ် သႅၼ်သႅၼ်လၢၼ်ႉၵေႃႈ ဢၼ်ၶၢဝ်းယၢမ်းဢၼ်ႁဝ်းတႃႇတေၸႂ်ႉလႆႈၼႆႉ မီး 24 ၸူဝ်ႈမူင်းၵူၺ်း ၼႃႇ။ ႁိူၼ်းမီးပဵၼ် 10 ႁိူၼ်းယႂ်ႇယႂ်ႇၼႆႉ မီးပဵၼ် 10 လင်ၵေႃႈ ၼွၼ်းလႆႈၵႃႈႁွင်ႈလဵဝ်ၵူၺ်း ၼႃႇ။ ဢမ်ႇၼၼ်ၵေႃႈ မီးလူတ်ႉမီးၵႃးပဵၼ် 100 ၵၼ်းၵေႃႈ ၶပ်းလႆႈၼႆႉ ႁူဝ်လူတ်ႉၼႆႉ ပိူၼ်ႈႁွင်ႉဝႃႈ မီးလူတ်ႉမီးၵႃးၼႆႉ ပဵၼ်ဢၢၼ်ႇႁူဝ်ပၢၵ်ႇလမ်းၵေႃႈ ၼႃႇ ၶပ်းႁူဝ် ၶပ်းၵႃးၼႆႉၼႃႇ ၶၢမ်ႈႁူဝ်ၵႃးပိူၼ်ႈၵေႃႈဢမ်ႇလႆႈ။ မီးပဵၼ်ပၢၵ်ႇၵၼ်းၵေႃႈ ၶပ်းႁူဝ် ၶၢမ်ႈႁူဝ်ၵႃးပိူၼ်ႈဢမ်ႇလႆႈၼႃႇ။ ႁဝ်းပဵၼ်ပူႇမူးပူႇၵီးလူင် ပဵၼ်ပူဝ်ႇၶျူၵ်ႈလူင် ပဵၼ်ၸဝ်ႈသိုၵ်းလူင် ယႂ်ႇၵပ်းဝၢၼ်ႈၵပ်းမိူင်းၵေႃႈ ၵေႃႈလူဝ်ႇႁဵတ်းၵၢၼ်ယူႇၵူႈဝၼ်းၵူၺ်း။ မီးမေးယႂ်ႇ ပိူၼ်ႈႁွင်ႉမီးမေးလူင် မီးမေးၼွႆႉ မီးမေးၼမ်ၵႃႈႁိုဝ်ၵေႃႈ ၼွၼ်းလႆႈၵမ်းၵေႃႉၵူၺ်း။ ၵွပ်ႈၼၼ် ႁဝ်းသိၼ်သႄႇၼႆႉ လႆႈပၼ်သတိ ပေႃႈမႄႈပီႈၼွင်ႉၶဝ်ဝႃႈ ႁဝ်းတေႁိမ်ၵၼ်ၵႂႃႇၵွပ်ႈသင် ၼႃႇႁႃႉ။ ပေႃးၼၼ်ၵေႃႈ မိူဝ်ႈၼႆႉ ႁဝ်းသိၼ်သႄႇၼႃႇႁႃႉ ၼႆႉပိူၼ်ႈႁွင်ႉဝႃႈ လၢႆးၵၢၼ်သိၼ်သႄႇၼေႃႈ၊ လၢႆးၵၢၼ်ၶုၼ်မိူင်းလီတႄႉ ဢမ်ႇမီးမၼ်းၼႃႇ။ ၼႆႉပိူၼ်ႈႁွင်ႉ လၢႆးၵၢၼ်သိၼ်သႄႇၼေႃႈ။ မိူဝ်ႈၼႆႉ ဝၼ်းထီႉ 18 ၶႃႈ လိူၼ် 9 ၵလႃး ပီ 2562 ၶႃႈၼေႃႈ။ လွၵ်းလၢႆး ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်းလၢႆမူင်းၶႃႈ ၶုၼ်မိူင်းလီ။ 8 မူင်းၶႃႈ။ 8 မူင်း 8 မူင်းၵၢင်ၶမ်ႈၶႃႈ။ ၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း ၵေႃႉထၢမ်ပဵၼ်ၶုၼ်မိူင်းလီ ၵေႃႉတွပ်ႇပဵၼ်သိၼ်သႄႇ ၶုၼ်မိူင်းလီၵေႃႈ ၶိုၼ်းၵႂႃႇၵဵပ်းဢဝ်တီႈ ပေႃႈမႄႈပီႈၼွင်ႉႁဝ်း ထၢမ်ၶဝ်ႈမႃးၼၼ်ႉ မႃးထၢမ်သိၼ်သႄႇၶႃႈၼေႃႈ။ ယဝ်ႉၵေႃႈ ၶေႃႈထၢမ် လွၵ်းလၢႆးပၵ်းပိူင်ၵေႃႈ သိၼ်သႄႇၵေႃႈ မီးတႃႇ 10 ၶေႃႈ တႃႇၵူႈဝၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးႁၼ်ဝႃႈမီးၽွၼ်းလီၵေႃႈ ၸွႆႈသျႄးပၼ် ႁႂ်ႈဢူၺ်းၵေႃႉႁဝ်းႁူႉၸွမ်းၶႃႈလႄႈၼေႃႈ။ ပေႃးႁဝ်းလိုမ်း ႁဝ်းတေလႆႈထၢမ်ဢူၺ်းၵေႃႉႁဝ်းလႆႈၼႃႇ ႁဝ်းတေလႆႈႁဵတ်းၵေႃႉၵၼ်ၼႃႇ။ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉၼႆၵေႃႈ ၵပ်းသိုပ်ႇမႃးလႆႈတီႈသိၼ်သႄႇၶႃႈၼေႃႈ။ ပႃးၸႂ်ထၢမ်လွင်ႈႁူင်းၸုၺ်ႉ သႅင်ႇၶၢႆၶူဝ်းၶႃႈၼႆႉ ႁဵတ်းၸိူင်ႉႁိုဝ်တေၶၢႆလီ ႁိူၼ်းၶႃႈၼႆႉ ယူႇၸိူင်ႉႁိုဝ်လႄႈ ပၢႆးမၢၵ်ႈမီးတေၶိုၼ်ႈယႂ်ႇမႂ်ႇသုင်ၼႆၼေႃႈ။ တေတူၺ်းပဵၼ်တၢင်ႇၵႃႇလၢႆး ၽၢႆႇတႃတိပ်ႉၵေႃႈ ဢူၼ်းငိုၼ်းၶဝ်ႈမႃးၼႂ်းပၼ်းၶျီးၵေႃႈ ၸွင်ႈၶိဝ်းၶႃႈလႄႈၼေႃႈ။ ၵေႃႈထူဝ်းတူၺ်းတၢင်းထူဝ်းရသပ်းၵေႃႈလႆႈၶႃႈ။ ဢမ်ႇလူဝ်ႇႁူႉဝၼ်းလိူၼ်ပီၵိူတ်ႇၶႃႈၼေႃႈ။ လူဝ်ႇမီးၶေႃႈထၢမ်ၶဝ်ႈမႃးထၢမ်ၵူၺ်းၶႃႈ။ ဢမ်ႇၼၼ်ၵေႃႈ ၶႂ်ႈတူၺ်းပဵၼ်တၢင်ႇၵႃႇလၢႆး ႁႃထၢတ်ႈႁိုဝ် ဝႃႈထုၵ်ႇလီႁဵတ်းၵိၼ်ၵၢၼ်ႁင် ထုၵ်ႇလီၸႂ်ႉသီႁင် ပဵၼ်ၵူၼ်းထၢတ်ႈႁင် ပဵၼ်ၵူၼ်းတူဝ်သတ်းႁင် ထုၵ်ႇလီၸႂ်ႉၶူဝ်းသွင်ႇၸိူင်ႉႁိုဝ် ထုၵ်ႇလီႁဵတ်းၵၢၼ်ပၢႆးမၢၵ်ႈမီးၼႆၸိူင်ႉႁိုဝ်ၼႆ လူဝ်ႇလႆႈ ၼႂ်းပီလႂ်လီၸိူင်ႉႁိုဝ် ႁၢႆႉၸိူင်ႉႁိုဝ် ၼႂ်းလိူၼ်လႂ်လီၸိူင်ႉႁိုဝ် ႁၢႆႉၸိူင်ႉႁိုဝ်ၼႆ ပေႃးၶႂ်ႈႁူႉၼႆၵေႃႈ ၵပ်းသိုပ်ႇမႃးၶႃႈလႄႈ။ ၵူၺ်းၵႃႈ လူဝ်ႇလႆႈမီးပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇၶႃႈၼေႃႈ။ ၵေႃႈဢူၼ်းငိုၼ်းၶဝ်ႈမႃးၸွင်ႈၶိဝ်းဝႆႉၶႃႈ။ ပေႃးၽႂ်ၶႂ်ႈၵပ်းသိုပ်ႇသိၼ်သႄႇၵေႃႈ မၢႆၽူင်းသိၼ်သႄႇ 0656699363 0656699363 ထွမ်ႇလီလီတင်းၵမ်းၶႃႈၼေႃႈ။ မၢႆၽူင်းသိၼ်သႄႇၶႃႈ 0656699363။ ပေႃးထၢမ်ဝႃႈ သိၼ်သႄႇယူႇတီႈလႂ် ယူႇၵဵင်းမႆႇ။ ပေႃးထၢမ်ဝႃႈ ယူႇၵဵင်းမႆႇ ယူႇတတ်ႉသိုဝ်ႈလႂ် ယူႇလင်ဝတ်ႉပႃႇပဝ်ႈ။ ဝတ်ႉပႃႇပဝ်ႈၼၼ်ႉ မၼ်းတတ်ႉသိုဝ်ႈလႂ် လင်ဝတ်ႉပႃႇပဝ်ႈၼၼ်ႉၵေႃႈ ၸိုဝ်ႈဝႃႈ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီး။ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီးၼႆႉ မၼ်းတတ်ႉသိုဝ်ႈသွႆးလႂ်ၼႆၵေႃႈ တူင်ႇၶၢမ်ႈသွႆး 7။ တူင်ႇၶၢမ်ႈသွႆး 7 ပဵၼ်ႁွင်ႈလႂ်ၶႃႈ မီးၼမ်ၼႃႇ ၵေႃႈႁွင်ႈသီၶဵဝ်ၶဵဝ်။ ႁွင်ႈသီၶဵဝ်ၶဵဝ် ၵိၼ်ၽၵ်းၶဵဝ် ယူႇၵေႃႉလဵဝ်ၵူၺ်း။ ပေႃးႁွင်ႈသီၶဵဝ်ၶဵဝ် ၼမ်ႇပႃႇထၢင်ႇ ၼမ်ႇပႃႇ 97/6 ၶႃႈၼေႃႈ။ ပေႃးမႃး ပေႃးထၢမ်ဝႃႈ သိၼ်သႄႇႁဵတ်းၵၢၼ်ဝၼ်းလႂ်ၶႃႈ သိၼ်သႄႇႁဵတ်းၵၢၼ်ၵူႈဝၼ်းၶႃႈ။ ပေႃးႁဵတ်းၵၢၼ်ၵူႈဝၼ်းၼႆ ၶၢဝ်းယၢမ်း ၶိင်ႇၶၢဝ်းယၢမ်းႁဵတ်းၵၢၼ်ၼႆ လၢႆမူင်းထိုင်လၢႆမူင်း ၵေႃႈႁဵတ်းၵၢၼ်ၶၢဝ်းယၢမ်း ၶိင်ႇ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းမိူဝ်ႈလႃႈၶႃႈ။ ဝၢႆးသေၼၼ်ႉၼေႃႈ ဝၢႆးသေၼၼ်ႉၵေႃႈ ႁႃၼမ်ႉႁူႉ လဵပ်ႈႁဵၼ်းၼမ်ႉႁူႉ ဢမ်ႇၼၼ်ၵေႃႈ ၶူၼ်ႉၶႆႈၼမ်ႉႁူႉ ဢၼ်သိၼ်သႄႇလႆႈၵႂႃႇႁဵၼ်းမႃးၸွမ်းၼၼ်ႉ ဢဝ်မႃးတွၼ်ႈပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းၼႃႇရီႇ 8 မူင်းၸိူင်ႉၼႆၶႃႈ။ ယဝ်ႉ ပေႃးထၢမ်ဝႃႈ ထၢႆႇထွတ်ႈသူတ်းသိၼ်သႄႇၼႆ ထၢႆႇၵူႈဝၼ်းၶႃႈ ၵူႈဝၼ်းၶႃႈ။ ပေႃးဢမ်ႇမီးလွင်ႈၶွင်ႉၶမ်ႁင်ၼႆၼႃႇ ထၢႆႇၵူႈဝၼ်း။ သိၼ်သႄႇၸဵပ်းတွင်ႉၵေႃႈ ယင်းမႃးထၢႆႇၶႃႈၼႃႇ။ ဢေႃႈ ထၢႆႇၵူႈဝၼ်းၶႃႈ။ ယဝ်ႉၵေႃႈ ဢမ်ႇၸုတ်ႈဢမ်ႇလုတ်ႈၶႃႈၼေႃႈ။ မႃးပႂ်ႉထွမ်ႇၵၼ်လႆႈၶႃႈ ၼႃႇရီႇ 8 မူင်း ၵူႈဝၼ်းဝၼ်း မႃးပႂ်ႉထွမ်ႇၵၼ်လႆႈၶႃႈၼေႃႈ။ ပေႃး ၶႃႈ ဢဝ်လႃႈ ၵမ်းၼႆႉ ပေႃးထၢမ်ဝႃႈ သိၼ်သႄႇသူတ်ႇႁႃႉ သူတ်ႇၶႃႈ။ ၵူၺ်းၵႃႈ ငူတ်ႉၸိပ်ႇၶႃႈ ယႃႇပေၸိပ်ႇၶႃႈၼႃႇ။ သူတ်ႇ ၵူၺ်းၵႃႈ ငူတ်ႉၸိပ်ႇ ပၼ်ၸိပ်ႇၶႃႈၼေႃႈ။ သူတ်ႇတႄႉသူတ်ႇၶႃႈ ငူတ်ႉၸိပ်ႇ။ ယဝ်ႉၵေႃႈ ႁဝ်းသိၼ်သႄႇၼႃႇႁႃႉ မိူဝ်ႈၼႆႉၵေႃႈ တဵမ်ထူၼ်ႈယဝ်ႉ။ ႁဝ်းသိၼ်သႄႇၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႃႇႁႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ ႁဝ်းသိၼ်သႄႇမိူဝ်ႈၼႆႉ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ်ၵၼ်ၼႃႇၶႃႈ။ မႂ်ႇသုင်ၶႃႈ။ ဢဝ်ၶူးမိူင်းလီ တေႃႇၵႂႃႇတၢင်းဢိတ်းၵေႃႈလႆႈ ပေႃးၶႂ်ႈတေႃႇၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၵူတ်းသျႄး ၵူတ်းသျႄးပၼ်ၶႃႈ ၵူတ်းသျႄးပၼ်လၢႆးၵၢၼ် သိၼ်သႄႇ ႁႂ်ႈမီးၵူၼ်းတူၺ်းၼမ်ၼမ် ႁႂ်ႈမီးၵူၼ်းၶဝ်ႈမႃးပၼ်ဢဵၼ်ပၼ်ႁႅင်းၼမ်ၼမ်ၶႃႈၼေႃႈ။ ၵူတ်းသျႄးၶႃႈ။ ၵေႃႈ ၶႃႈႁဝ်း သြႃႇမိူင်းလီ တေတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ ထၢမ်ၶဝ်ႈမႃးၶႃႈၼေႃႈ။ ထၢမ် รักคุณที่สุด ၼႃႇ တူၺ်းပၼ်ၵေႃႉလႂ်ၵွၼ်ႇၶႃႈၼေႃႈ။ 0943958683 ၼႃႇၶႃႈ။ မိူဝ်ႈၼႆႉ မီးဢွၵ်ႇမႃးၶၢဝ်ႇ ဢၼ်တီႈလွင်ႈမၢႆၽူင်းၼႆႉ ၵေႃႈ မိူဝ်ႈလဵဝ်ၼႆႉ ပိူၼ်ႈထတ်းသၢင် ထတ်းသၢင် ႁႂ်ႈဝႃႈ ႁူႉတႄႉတႄႉ ဢဝ်ၸႂ်ႉ ဢဝ်မီးၽွၼ်းလီၼမ်ႁႃႉ ၽွၼ်းႁၢႆႉၼမ်ၼႆ ပိူၼ်ႈထတ်းသၢင်ဢွၵ်ႇမႃး ၼႃႈၵၢၼ်ၸဝ်ႈၵဝ်ႇၼၼ်ႉ ပဵၼ်ဢၼ်လမ်ႇလွင်ႈၶႃႈ။ ပေႃးဝႃႈ မၢင်ၵေႃႉၼႆႉ ၶဝ်ဢမ်ႇၸႂ်ႉ 38 58 68 57 ၸိူဝ်းၼႆႉ ၶဝ်ဢမ်ႇၸႂ်ႉ။ ၼႃႇ။ ဢၼ်ၶဝ်ဢမ်ႇၸႂ်ႉၼၼ်ႉ မၼ်းပဵၼ်ၵူၼ်းဢုပ်ႇၵူၼ်းလၢတ်ႈၶႃႈ။ မိူၼ်ၼင်ႇၵူၼ်းပဵၼ်ၶၢႆၼႃႈလၢၼ်ႉ ပႂ်ႉႁပ်ႉငိုၼ်းတီႈၶၢႆတၢင်းၶၢႆၸိူဝ်းၼႆႉတႄႉ ၶဝ်ဢမ်ႇၸႂ်ႉၶႃႈ။ ၵူၺ်းၵႃႈ ပေႃးႁၼ်ႁဝ်းၶႃႈႁဵတ်းၵိၼ်ၵၢၼ်ယူႇၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၵူႈတူဝ်ၶႃႈ။ ဢၼ်လုင်းသြႃႇဝႃႈမႃးၼႆႉၼႃႇ 38 ယင်းမီးႁႅင်းၵွၼ်ႇၶႃႈ ယင်းမီးႁႅင်း 38 ၼႆႉၶႃႈၼႃႇ။ ႁႅင်းႁဝ်းၶႃႈၼႆႉ မိူၼ်ၼင်ႇႁဝ်းလူဝ်ႇဢွၵ်ႇႁႅင်း လူဝ်ႇလႅၼ်ႈ လူဝ်ႇပေႃႉၶူၼ်ၵႆႇ လူဝ်ႇပိတ်ႉမၢၵ်ႇၼင် လူဝ်ႇ ပေႃးပဵၼ်ၵူၼ်းၵေႃႇသၢင်ႈၵေႃႈ လူဝ်ႇတွႆႇမႆႉၼႃး ၸိူဝ်းၼႆႉ မၼ်းပဵၼ်ႁႅင်းၼႃႇ ႁႅင်းတူဝ်ၼႃႇ ႁႅင်းထၢတ်ႈၸႂ်ၼႃႇ။ ၵေႃႈပေႃးၸိူင်ႉၼၼ်လႄႈ ၸႂ်ႉၶႃႈၼႃႇ ၸႂ်ႉလႆႈၶႃႈ။ 8 ၼႆႉပဵၼ်ထၢတ်ႈၶမ်းၵွၼ်ႇၶႃႈ။ ဢေႃႈ 8 ၼႆႉပဵၼ်ထၢတ်ႈၶမ်းၼႃႇ။ 38 ၵေႃႈၸႂ်ႉၶႃႈ 58 ၵေႃႈၸႂ်ႉ 68 ၵေႃႈၸႂ်ႉ 57 ၵေႃႈၸႂ်ႉၶႃႈၼႃႇ။ ၵေႃႈမၼ်းႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၶႃႈၼႃႇၶႃႈၼႃႇ။ ပေႃးဝႃႈၵၢၼ်ႁဝ်းၶႃႈၼႆႉ ပဵၼ်ၵၢၼ်ဢဝ်ၸႂ်ႉဢဵၼ်ႁႅင်းၼႃႇ ၸႂ်ႉႁႅင်းမိုဝ်း ႁႅင်းတူဝ် ႁႅင်းမိုဝ်းလႄႈ ၸႂ်ႉၶႃႈလႃႈၼႃႇ မၼ်းလီၶႃႈ။ รักคุณที่สุด မိူဝ်ႈၵႆႈၼႆႉ တူၺ်းယဝ်ႉၼေႃႈ။ 0943958683 ၼႃႇ လီယဝ်ႉၼႃႇ လီယဝ်ႉၶႃႈ လီယဝ်ႉၶႃႈ ၸႂ်ႉၵႂႃႇလႃႈ ဝႆႉၸႂ်ၵျေႃႇၵျေႃႇ ၸႂ်ႉၵႂႃႇလႃႈၼႃႇ လီၶႃႈ။ ထႅင်ႈၵေႃႉ ၸၢႆးၸၢႆးၼေႃႈ ၸၢႆးၸၢႆး မႂ်ႇသုင်ၶႃႈ 0944748752 ၼႃႇ ၸႂ်ႉၶႃႈလႃႈ လီယဝ်ႉၶႃႈ။ 0944865263 ၼႃႇ ၸႂ်ႉလႃႈ လီယဝ်ႉၶႃႈ လီ လီ လီတႄႉတႄႉၶႃႈၼႃႇ။ ယဝ်ႉၵေႃႈ 096983369 ၼႃႇ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ ၵေႃႈ 67 ၼႆႉတႄႉ ပေႃးလၢတ်ႈလွင်ႈဝႃႈတၢင်းႁၵ်ႉၼႆႉတႄႉ လႆႈသတိၼႃႇ တၢင်းႁၵ်ႉလႆႈသတိ။ မၢင်ပွၵ်ႈၵေႃႈ ၵမ်ႈၼမ်ၼႆႉ တေဝႃႈ ဢမ်ႇလႆႈယူႇၸွမ်းၵၼ်ၶႃႈ တၢင်းႁၵ်ႉၼႆႉ လႆႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်း ယူႇၵေႃႉတီႈ ႁဵတ်းၵၢၼ်ၵေႃႉတီႈ ႁိုင်ႁိုင်မႃးႁူပ်ႉၵၼ်ၵႃႈၼၼ်ႉၵူၺ်း။ ပေႃးယူႇၸွမ်းၵၼ်တႄႉတႄႉ မၼ်းဢမ်ႇလႆႈၶႃႈ။ ပေႃးမီး 67 ၼႃႇ 67 76 ၼႆႉ တၢင်းႁၵ်ႉတႄႉ မၼ်းမီးတၢင်းမူၼ်ႈသိူဝ်းၶႃႈ ဢမ်ႇမီးတၢင်းၵျေႃႇသိူဝ်း ဢမ်ႇၽၢတ်ႇလိပ်း ၵေႃႈၸၢင်ႈၽၢတ်ႇတၢႆၼႃႇ မၢင်ၵေႃႉၵေႃႈ ပဵၼ်ၸိူင်ႉၼၼ်ၶႃႈ။ ၵေႃႈလွင်ႈတုၵ်ႉၶ ၽၢႆႇလွင်ႈတၢင်းႁၵ်ႉၶႃႈၼႃႇ။ ပေႃးဝႃႈလွင်ႈပၢႆးမၢၵ်ႈမီးၼႆႉၵေႃႈ မၼ်းၸၢင်ႈလူႉၸၢင်ႈသုမ်းၶႃႈ။ ပေႃးဝႃႈတၢင်းတၢင်ႇမဵဝ်းလွတ်ႈၵႂႃႇၼႆႉၵေႃႈ ၸၢင်ႈလူႉသုမ်းၵၢၼ်မၢၵ်ႈမီး။ ပေႃးၵၢၼ်မၢၵ်ႈမီးတူၵ်းၼႆႉၵေႃႈ တၢင်ႇမဵဝ်းဢၼ်တေၶဝ်ႈမႃးသႅၵ်ႇ မႃးသိူမ်ၼႂ်းၵႄႈမၼ်း မႃးၸိမ်ၼႂ်းၵႄႈမၼ်း ပဵၼ်ၸိူင်ႉၼႆ။ ဢၼ်တီႈပဵၼ် 67 တႄႉ လုင်းသြႃႇလၢတ်ႈၼႄသူၸဝ်ႈဝႃႈ လႅၵ်ႈႁႂ်ႈၶႃႈလႃႈၼႃႇ လႅၵ်ႈႁႂ်ႈၶႃႈလႃႈၼႃႇ ၼႄႉၼမ်းႁႂ်ႈပဵၼ်ၶႃႈ။ ၸႂ်ႈယဝ်ႉၶႃႈ။ မႅၼ်ႈယဝ်ႉၶႃႈ ၶႅမ်ႉယဝ်ႉၶႃႈ။ 68 ၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 68 86 ၸႂ်ႉလႆႈၶႃႈ။ 06193914 7 ၼႃႇ 1497။ ဢၼ်ၼႆႉလႄႈ ဢၼ်တီႈမီးလွင်ႈတူဝ်ထူပ်းမႃးလႄႈ ၵူၼ်းဢၼ်ၵႆႉထုၵ်ႇႁူၺ်ၼႆႉ ပဵၼ်ၸိူင်ႉၼႆၶႃႈၼႃႇ ၵႆႉထုၵ်ႇႁူၺ်။ ဢၼ်ၼႆႉလီယဝ်ႉၶႃႈ သျႄးယဝ်ႉၶႃႈၼေႃႈ ၸႂ်ႉၶႃႈလႃႈ ၵႆႉထုၵ်ႇႁူၺ်ၶႃႈၼႆႉ။ ความรู้ดีๆ เยอะมากเลยค่ะ ฟังทุกคืนค่ะ ขอบคุณครับ ထွမ်ႇၵူႈၶိုၼ်းၶႃႈဝႃႈ တၢင်းႁူႉလီ ၼမ်တႄႉၼမ်ဝႃႈၼေႃႈ ယိၼ်းၸူမ်းၶႃႈ။ ႁႂ်ႈပဵၼ်ပွၵ်ႈၼႃႇ ဢၼ်ၼႆႉၸမ်ႉ 0979845394 ၼႃႇ ၸႂ်ႈလႄႈၶႃႈ ၸႂ်ႈလႄႈ။ ၵူၺ်းၵႃႈ ဢၼ်လႆႈသတိၼႆႉ လႆႈသတိတီႈ 84 ၶႃႈ။ 84 ၼႆႉ မၢင်ပွၵ်ႈဝႃႈ ပေႃးပိူၼ်ႈၸူဝ်းႁဝ်းၵႂႃႇႁဵတ်းလွင်ႈၽိတ်းသိၼ်ၽိတ်းထမ်း လွင်ႈၽိတ်းပၵ်းပိူင် ဢုပတေႇ ၸိူဝ်းၼႆႉၵေႃႈ ယႃႇပေႁဵတ်းၵႃႈၼေႃႈ။ ပိူၼ်ႈဝႃႈတႄႉ ႁၼ်လွင်ႈၽိတ်းၽိတ်းၼႃႇ ႁၼ်လွင်ႈၽိတ်းၽိတ်း ပဵၼ်လွင်ႈလီၼႃႇ ႁၼ်ၶွၵ်ႈ ပဵၼ်ႁူဝ်ႉသူၼ်မွၵ်ႇ ၸိူင်ႉၼၼ်ၼႃႇ ပိူၼ်ႈဝႃႈၼႃႇ။ ၵေႃႈဝႃႈ ပေႃးပိူၼ်ႈၵူၼ်းဢမ်ႇလီမႃးၸူဝ်းႁဝ်းၵႂႃႇႁဵတ်းမဵဝ်းၽိတ်းၽိတ်းၼႆၵေႃႈ ႁဝ်းၵေႃႈယႃႇပေၵႂႃႇၸွမ်းၶဝ်ၼႃႇ။ ပေႃးပိူၼ်ႈမႃးၸူဝ်းႁဵတ်းသင်ၼႆၵေႃႈ ႁဝ်းသတိဝီႇရိယ သတိတူၺ်းလီလီ။ ၵူဝ်ၺႃးၵူၼ်းဢမ်ႇလီ ၸူဝ်းႁဝ်းၵႂႃႇၼေႃႈ။ ယဝ်ႉသတိၼႃႇ ပႂ်ႉသတိ လွင်ႈတႃႇတေၵမ်ႉပၼ်ပိူၼ်ႈ သဵၼ်းပၼ်ပိူၼ်ႈ မဵဝ်းမဵဝ်း ၸိူဝ်းၼႆႉၵေႃႈ တူၺ်းလီလီ ယႃႇပေလႃႈလီသဵၼ်းၼႃႇၶႃႈၼေႃႈ။ ၼႃႇၶႃႈ ၸႂ်ႈလႄႈၶႃႈ။ ၸၢႆး တႅမ်ႈဝႃႈ ၸၢႆးပၢၼ်းမွင်ႇၼႆယူႇၼႃႇ။ ၵေႃႈမၼ်းႁၼ်တူဝ်ပွတ်းၼႆႉၶႃႈၼေႃႈ။ 09677182897 ၼၼ်ႉၼႃႇ။ ဢၼ်ၼႆႉ လႆႈသတိၼႆႉ မီးသွင်တီႈၶႃႈ။ တီႈဝႃႈ 67 ၼႃႇ ဢမ်ႇၼၼ်ၵေႃႈ 18။ 18 ၼႆႉ ၼွၵ်ႈသေဝႃႈ ႁဝ်းႁဵတ်းၵၢၼ်ႁၢင်ႈၼၢၼ်းၶိုၼ်ႈၼႃႇ ဢမ်ႇၶိုၼ်ႈ။ ယဝ်ႉၵေႃႈ ႁဝ်းၸွႆႈႁၢင်ႈပိူၼ်ႈၼႆ ပိူၼ်ႈၵေႃႈဢမ်ႇႁူႉၵျေးၸူးတီႈႁဝ်း ၸိူင်ႉၼၼ်ၶႃႈ။ 18 18 ႁေ 81 ႁေၼႆႉၼႃႇ ႁဝ်းႁဵတ်းၸွႆႈပိူၼ်ႈ ႁဝ်းပၼ်ပိူၼ်ႈယိမ်ငိုၼ်း ႁဝ်းႁဵတ်းတၢင်းလီပၼ်ပိူၼ်ႈၸိူင်ႉၼႆ ပိူၼ်ႈၵေႃႈဢမ်ႇႁူႉၵျေးၸူးတီႈႁဝ်းၶိုၼ်းၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈဢမ်ႇႁပ်ႉလႆႈၼႆၵေႃႈ ပႅတ်ႈႁႂ်ႈလႃႈၼႃႇ ႁၢမ်ဝႆႉၶႃႈၼေႃႈ။ 67 76 ၵေႃႈ လွင်ႈလီၶႃႈ ဢၼ်တုၵ်ႉၶ လွင်ႈတၢင်းႁၵ်ႉၶႃႈ လွင်ႈငိုၼ်းၵေႃႈ ဢမ်ႇလီၶႃႈၼႃႇ။ ပေႃးႁပ်ႉဢမ်ႇလႆႈ ပေႃးဢမ်ႇၸိူၵ်ႈၵေႃႈပႅတ်ႈ။ တႄႇလုင်းသြႃႇဝႃႈတႄႉ ပေႃးဢဝ်လုင်းသြႃႇၼႄႉၼမ်းဝႃႈတႄႉ လႅၵ်ႈႁႂ်ႈၼႃႇ ၼႃႇ။ ပေႃးထၢမ်လုင်းသြႃႇဝႃႈ ၸႂ်ႉတေႃႇႁႃႉလီ ဢမ်ႇၼၼ်ၵေႃႈ လႅၵ်ႈႁႃႉၼႆၵေႃႈ လႅၵ်ႈၶႃႈၼႃႇ လႅၵ်ႈႁႂ်ႈၼႃႇ။ ပေႃးလႅၵ်ႈယဝ်ႉၵေႃႈ ၵျေႃႇၸႂ်သိူဝ်းၸႂ်ဢႃႉၼႃႇ လူမ်ၸႂ်ဢႃႉၼႃႇ လူမ်ၸႂ်ဢႃႉ။ ပေႃးႁဝ်းဢမ်ႇလႅၵ်ႈၼႆ ႁဝ်းတေၼၵ်းၸႂ် ၼၵ်းဢူၵ်းၼၵ်းၸႂ်လႄႈ သတိတႃႇသေႇၼႃႇ။ ထႅင်ႈၵေႃႉၶႃႈၼေႃႈ။ ၵူတ်းသျႄးပၼ်ၽွင်ႈၶႃႈၼႃႈ၊ ၵူတ်းသျႄးၶႃႈ။ ၵမ်းၼႆႉ ပီႈၼွင်ႉၶဝ်မႃးၼမ်ၼႃႇဝႃႈ ၵူတ်းသျႄးႁႂ်ႈၵွၼ်ႇၼႃႈ။ လုင်းသြႃႇတေလိူၵ်ႈတူၺ်း ၵူၼ်းဢၼ်သျႄးပၼ်ႁဝ်းႁေ ၵေႃႈႁွင်ႉတၢင်းၶႃႈၼႆႉ။ ၼမ်တႄႉတႄႉၶႃႈ ၵမ်းၼႆႉတႄႉ ၼမ်တႄႉတႄႉၶႃႈ ၼမ်တႄႉတႄႉၶႃႈ။ ပီႈၼွင်ႉၶဝ်မႃးထၢမ်ၼမ်ၵႄႈ ၵူတ်းသျႄးၶႃႈ ၵူတ်းသျႄးႁေ ၸွႆႈၸွႆႈၵၼ်ၶႃႈၼေႃႈ။ ၵူတ်းသျႄးပၼ်ၽွင်ႈၶႃႈၼႃႈ။ ၵူတ်းသျႄးပၼ်ယႂ်ႇယႂ်ႇၼမ်ၼမ်ၶႃႈ။ ၵူတ်းသျႄးယဝ်ႉၶႃႈ။ ၵူတ်းသျႄးၶႃႈ။ ပေႃးၸူးၵူတ်းသျႄးၼႆ တေၶိုၼ်ႈမႃးၵၼ်ၼႆၶႃႈၼေႃႈ။ ၶိုၼ်ႈမႃးတီႈၽၢႆႇၼိူဝ် တူဝ်ဢၼ်တီႈႁဝ်းထၢမ်ၶဝ်ႈမႃးၼႆၶႃႈ။ ၵူတ်းသျႄးၵွၼ်ႇၼႃႈ။ တႆးယၢၼ်မိူင်း ၸူဝ်ႈၶၢဝ်းမိူင်းထႆး 0805864772 ၼႃႈ။ 72 ၼႆႉၵေႃႈ ဢမ်ႇမီးငိုၼ်းၶႃႈၼႃႈ၊ 72 ၼႆႉ ဢမ်ႇမီးငိုၼ်း။ ပေႃးႁႃမႂ်ႇလႆႈၵေႃႈ ႁႃမႂ်ႇၵၼ်လႃႈၼႃႈ။ သၢင်ႈသူၺ်ႇ ဢၼ်ၼႆႉ သျႄးယဝ်ႉၶႃႈ။ 0630526668 5 လီၶႃႈ။ ဢေႃႈ ၸႂ်ႈလႄႈၶႃႈ။ 66 ၼႆႉ 66 ၼႆႉၵေႃႈလီယူႇ၊ 69 ၵေႃႈလီယူႇ၊ 98 ၵေႃႈလီယူႇ။ တီႈဢၼ် 85 ၼႆႉ ပေႃးႁဝ်းမီးမေးၼႃႇ၊ ပေႃးပဵၼ်ၵူၼ်းၸၢႆးၵေႃႈ ၸိူဝ်းဢၼ်မီးမေးၵေႃႈ လူဝ်ႇဝူၼ်ႉထွင်ႇ ဢဝ်ၸႂ်ၶဝ်ၸႂ်ႁဝ်းမႃးဝူၼ်ႉၸိူင်ႉၼႆၶႃႈ။ ပေႃးႁဝ်းတေဢဝ်ၸႂ်ႁဝ်းဝႃႈၵေႃႉလဵဝ်ၼႆႉ တၢင်းႁၵ်ႉတေမီးပၼ်ႁႃၶႃႈၼႃႇ၊ တၢင်းႁၵ်ႉမီးပၼ်ႁႃ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းယူႇၸွမ်းၵၼ်ၼႆႉ တၢင်းႁၵ်ႉၼႆႉ ႁဝ်းတေႁဵတ်းသင်ၼႆၵေႃႈ ႁဝ်းဝူၼ်ႉလွင်ႈၶဝ် ဝူၼ်ႉလွင်ႈႁဝ်းၼႃႇ၊ ဝူၼ်ႉတင်းသွင်ၽၢႆႇ။ မိူၼ်ၼင်ႇမဵတ်ႉငိုၼ်း ဢၼ်ၸိၼ်းသႄၼႄမိူဝ်ႈၵီႈၼႆႉ မၼ်းတေလႆႈတူၺ်းတင်းသွင်ၽၢႆႇၼႃႇ။ ၽၢႆႇမီးၵွင်းမူး ၽၢႆႇမီးႁူဝ်ၵူၼ်းၼႃႇ၊ တူၺ်းတင်းသွင်ၽၢႆႇ ႁႂ်ႈႁၼ်တင်းသွင်ၽၢႆႇ။ ပေႃးႁဝ်းၸႂ်ႉၼမ်ႇပၢတ်ႈၽူင်း 8558 ၼႆႉ ႁဝ်းတွင်ႈဢၢၼ်းၼႃႇၸႂ်ၶဝ် ဢၢၼ်းၼႃႇၸႂ်ႁဝ်းမိူၼ်ၵၼ်၊ ဢၢၼ်းၼႃႇပိူၼ်ႈ ဢၢၼ်းၼႃႇႁဝ်း။ ပေႃးႁဝ်းဢမ်ႇၵျိူၵ်ႈ ပိူၼ်ႈဢမ်ႇၵျိူၵ်ႈ၊ ပေႃးပိူၼ်ႈဢမ်ႇၵျိူၵ်ႈ ႁဝ်းဢမ်ႇၵျိူၵ်ႈ၊ ဢၼ်တီႈဢလွင်းသၢမ်လဝ်ႇဝႃႈၼၼ်ႉၼႃႇၼႃႇ။ ပေႃးႁဝ်းတေႁဵတ်းသင်ၼႆၵေႃႈ ႁဝ်းဝူၼ်ႉထိုင်ပိူၼ်ႈ ဝူၼ်ႉထိုင်ၸႂ်ပိူၼ်ႈၸႂ်ႁဝ်း၊ ၸိူင်ႉၼၼ်ၵေႃႈ ယူႇၸွမ်းၵၼ်လႆႈၶႃႈၼေႃႈ။ ယဝ်ႉၵေႃႈ ၵႆႉဝႆႈၽြႃးၼမ်ၼမ်ၼႃႇ၊ ၵႆႉဝႆႈၽြႃးၼမ်ၼမ်ၶႃႈ။ ယိၼ်းလီၶႃႈ၊ သျႄးယဝ်ႉၶႃႈၼႃႇ၊ သျႄးၶဝ်ႈမႃးသွင်ၵေႃႉ သၢမ်ၵေႃႉၶႃႈ။ ဢေႃႈၶႃႈ ၵူတ်းသျႄးႁႂ်ႈၵွၼ်ႇၶႃႈၼႃႇ၊ သျႄးၵွၼ်ႇ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ 3693858 ၼေႃႈ။ ၼႃႇ လုင်းသြႃႇဝႃႈၼၼ်ႉၼႃႇ ၸႂ်ႉလႆႈၶႃႈ၊ 38 ၵေႃႈၸႂ်ႉလႆႈ၊ 58 ၵေႃႈၸႂ်ႉလႆႈ။ ပေႃးဝႃႈႁဝ်းၶႃႈၼႆႉ ပဵၼ်ၵူၼ်းႁဵတ်းၵၢၼ် ႁဝ်းၶႃႈၸႂ်ႉႁႅင်းတူဝ်ႁဝ်းၼႃႇ၊ ႁဝ်းၸႂ်ႉႁႅင်းတူဝ်ႁဝ်းၼႃႇ၊ ႁဝ်းၸႂ်ႉႁႅင်းတူဝ် ႁႅင်းတိၼ် ႁႅင်းမိုဝ်းႁဝ်း ႁဝ်းလူဝ်ႇလႆႈမီး 38 ၼႃႇ။ 38 ၼႆႉ ၼွၵ်ႈသေႁႅင်းတူဝ် ႁႅင်းမိုဝ်း ၵႅၼ်ႇၶႅင်ယဝ်ႉ ႁႅင်းပၢႆးဝူၼ်ႉၵေႃႈလႅတ်းၼႃႇၼႃႇ၊ ပဵၼ်ၵူၼ်းပၢႆးဝူၼ်ႉလႅတ်းၼႃႇၶႃႈ။ ဢေႃႈ လႅတ်းၼႃႇ၊ ဝူၼ်ႉသင်ၵေႃႈဝူၼ်ႉလႅတ်း လၢတ်ႈလႅတ်း ဝူၼ်ႉဝႆး လွင်ႈဝႆးၼႂ်း ဢေႃႈ ၼႆႉ။ ပေႃးပဵၼ်လုၵ်ႈဢွၼ်ႇ ဢၼ်ႁူင်းႁဵၼ်းတီႈမိူင်းၶႄႇ ပေႃးၶဝ်တိုၵ်ႉႁဵၼ်းႁူင်းႁဵၼ်းယူႇၼႆႉ ၶဝ်ယင်းၸႂ်ႉၶႃႈ 38 ၼႆႉၼႃႇ။ ၵွပ်ႈဝႃႈ ဢေႃႈ လီၶႃႈ ၺၢၼ်ႇလီၼႃႇ။ ၵူၺ်းၵႃႈ ပေႃးၼႂ်းမိူင်းထႆးၼႆႉ ၶဝ်ၸမ်ၸႂ်ႉ ဢၼ်ၶႃႈလၢတ်ႈမိူဝ်ႈဝႃးၼၼ်ႉၼႃႇ 154 145 541 ဢၼ်ၼၼ်ႉၶႃႈ ပဵၼ်ပိင်ႇၺႃႇၵမ်းလဵဝ်ၶႃႈၼၼ်ႉ။ ပိင်ႇၺႃႇ ၺၢၼ်ႇလီ ၺၢၼ်ႇၽၢႆ ၺၢၼ်ႇလႅတ်းၼႃႇ။ ဢၼ်တီႈၼႂ်းမိူင်းထႆးၼႆႉ ၶဝ်ၸႂ်ႉၸိူင်ႉၼၼ်ၶႃႈ သၢမ်တူဝ် 154 145 514 415 ၼႃႇ။ ဢၼ်ၼႆႉၶဝ်ၸႂ်ႉတီႈမိူင်းထႆးၶႃႈ။ တႄႇၼႂ်းမိူင်းၶႄႇၶႃႈ ၶဝ်လုၵ်ႈဢွၼ်ႇၼႆႉ ၶဝ်သိုဝ်ႉပၼ် 38 ၶႃႈ။ 38 ၼႆႉ ဢေႃႈ ၶဝ်ဝႆးၶႃႈဝႃႈၼႃႇ။ ဢၼ်ၼႆႉပဵၼ်တၢင်းယုမ်ႇယမ်သွင်မိူင်းၼႃႇ။ မိူင်းထႆးသမ်ႉ 145 154 ၼႃႇ။ ပေႃးၼႂ်းမိူင်းၶႄႇတႄႉ 38 ၶႃႈၼႃႇ။ ၼႂ်း 38 ၼႆႉပဵၼ် ပွင်ႇဝႃႈ ၺၢၼ်ႇဝႆး ၺၢၼ်ႇလႅတ်း ပၢႆးဝူၼ်ႉလႅတ်း ႁႅင်းၵေႃႈလီၶႃႈ ႁႅင်းၵေႃႈၵႅၼ်ႇၶႅင်ၶႃႈ ႁႅင်းတူဝ်ႁႅင်းၶိင်း။ သျႄးယဝ်ႉၶႃႈၼေႃႈ။ ယိၼ်းၸူမ်းၶႃႈ သျႄးပၼ်ၼမ်ၼမ်ၶႃႈၼေႃႈ။ တေလႆႈႁဵတ်းၵေႃႉၵၼ်ၵႂႃႇတၢင်းၼႃႈ ဢုပ်ႇၵၼ်ၵႂႃႇ ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ဢၼ်ၼႆႉၵေႃႈ လုင်းသြႃႇဝႃႈ ၶႅမ်ႉတႄႉတႄႉၼႃႇ ၵေႃႉၼႆႉ မၢႆၾူင်းမၼ်း ၶႅမ်ႉတႄႉတႄႉၶႃႈ။ ၸိုဝ်ႈဝႃႈ ၽွၼ်း ၼႃႇၶႃႈၼေႃႈ။ 063 ၶႃႈ 386 4199 ၼႃႇၶႃႈၼေႃႈ။ ၵၼ်တေႃႇၶႃႈၼေႃႈ။ ၵိၼ်ၼမ်ႉၵမ်းၶႃႈ။ 063 ၶႃႈၼေႃႈ၊ 063 386 4199 ၶႃႈ။ ဢၼ်ၼႆႉၶႅမ်ႉၶႃႈဢေႃႈ။ 3663 ၼႆႉၵေႃႈ ပဵၼ်ၵူၼ်းတီႈ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ ၸႂ်ၵေႃႈၵျေႃႇသိူဝ်းၶႃႈ။ 3663 ၶႃႈၼႃႇ။ ၵမ်းၼႆႉႁႅင်း 33 ၼႆႉ ႁႅင်းတူဝ်ၵႅၼ်ႇၶႅင်ၶႃႈ။ ႁႅင်းတူဝ်ၵႅၼ်ႇၶႅင် မိူၼ်ၼင်ႇႁဝ်းလူဝ်ႇႁႅင်းတိၼ် ႁႅင်းမိုဝ်း ႁႅင်းတူဝ် ႁႅင်းၶိင်းႁဝ်းၼႆႉ ၶႅမ်ႉၼႃႇၶႃႈ။ 33 ၼႆႉ ႁဝ်းလူဝ်ႇႁဵတ်းၵၢၼ်ၼႆႉ ႁဝ်းလူဝ်ႇၸႂ်ႉႁႅင်းတူဝ် ႁႅင်းၸႂ်ႁဝ်းၼႃႇ ဢဝ်ႁႅင်းတူဝ် ႁႅင်းၶိင်းႁဝ်းၼႃႇၼေႃႈ။ ၵမ်းၼႆႉ 38 ၵေႃႈ ဢၼ်တိုၵ်ႉလၢတ်ႈၵၼ်မိူဝ်ႈၵႆႈၶႃႈ။ ၼွၵ်ႈမၢင်ပွၵ်ႈၵေႃႈ ပိူၼ်ႈတေဝႃႈပဵၼ်ၵူၼ်းၸႂ်ဝႆးၼႆၼႃႇ။ ပေႃးႁဝ်းတေႁဵတ်းသင်ၵေႃႈ ႁဝ်းဝႆႉသတိ ဝီႇရိယၼႃႇ၊ တေႁဵတ်းသင်ၵေႃႈဝႆႉသတိ၊ တေလၢတ်ႈသင်ၵေႃႈဝႆႉသတိၼႃႇ။ ပေႃးႁဝ်းမီးသတိၼႃႇ မၼ်းၵေႃႈဢမ်ႇပဵၼ်ၶႃႈ လွင်ႈၸႂ်ဝႆးၼၼ်ႉၼႃႇ။ သတိၼႆႉပဵၼ်ဢၼ်ထိင်းၶႃႈၼေႃႈ၊ သတိၼႆႉပဵၼ်ဢၼ်ထိင်း။ ၵမ်းၼႆႉမီးထႅင်ႈ 64 ၶႃႈ၊ 64 ၼႆႉ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ၵေႃႈ 46 64 ၼႆႉ ၽႂ်လႆႈဢုပ်ႇမႅၼ်ႈၼႆၵေႃႈ လွင်ႈဢုပ်ႇ လွင်ႈမေႃဢုပ်ႇမေႃလၢတ်ႈၼႆႉ ၶႅမ်ႉၼႃႇၶႃႈၼေႃႈ၊ လွင်ႈၵၢၼ်ဢုပ်ႇၵၢၼ်လၢတ်ႈ။ 41 ပဵၼ်ၵူၼ်းတီႈမေႃဝူၼ်ႉ၊ 41 14 ၼႆႉ မေႃဝူၼ်ႉ၊ တၢင်းဝူၼ်ႉၶႅမ်ႉ ပၢႆးဝူၼ်ႉလီၶႃႈ။ 19 ၼႆႉ သမ်ႉပဵၼ်ၸိုဝ်ႈသဵင်ၶႃႈ၊ ၵူၼ်းႁူႉၸၵ်းငၢႆႈၼႃႇ၊ ၵူၼ်းႁူႉၸၵ်းငၢႆႈၶႃႈ၊ ၸိုဝ်ႈသဵင်လီ ၸိုဝ်ႈသဵင်လင်ၶႃႈ 19 ၼႆႉၼႃႇ။ ဢၼ်ၼႆႉ 99 ၼႆႉၵေႃႈ 99 ၼႆႉ ၵႂၢမ်းတႆးႁဝ်းတႄႉ တေဝႃႈၸိူင်ႉႁိုဝ်ၵေႃႈဢမ်ႇႁူႉၼႃႇ၊ ပေႃးတၢင်းထႆးၼႆႉ ၶဝ်ႁွင်ႉဝႃႈ မီးသဵၼ်ႈၼႆႉၼႃႇ၊ မၼ်းႁူႉလူင်ႈၼႃႈႁေ ဢၼ်မဵဝ်းပိူၼ်ႈႁူႉၼၼ်ႉ ၶဝ်သမ်ႉႁူႉလႆႈႁေၼႆၶႃႈၼေႃႈ၊ မဵဝ်းပိူၼ်ႈဢမ်ႇလၢမ်းလႆႈ ၶဝ်သမ်ႉလၢမ်းမႅၼ်ႈႁေၼႆၶႃႈၼႆႉ။ မၼ်းႁဵတ်းႁိုဝ်လၢမ်းလႆႈဢႃႈၼၼ်ႉ၊ မၼ်းႁဵတ်းႁိုဝ်မၼ်းဝူၼ်ႉလႆႈလႃႇၼၼ်ႉၼႆ ႁဝ်းပေႃးလႆႈဢၢမ်းမၼ်းၼႃႇ ၼႃႇ ၸိူင်ႉၼၼ်ၼႃႇ။ 99 ၼႆႉ မၼ်းလီၶႃႈ။ မၼ်းလီၵႄႈၶႃႈ။ မၼ်းႁဵတ်းလႆႈၸိူင်ႉႁိုဝ်ၼေႃႈ ၼႃႇ။ ၵူၺ်းၵႃႈ ဢၼ်ႁဵတ်းဢွၵ်ႇမႃးသမ်ႉၶႅမ်ႉၶႃႈ၊ ဢၼ်လၢတ်ႈဢွၵ်ႇမႃးၵေႃႈသမ်ႉၶႅမ်ႉၶႃႈ။ ပဵၼ်ၸိူင်ႉၼၼ်ၶႃႈ။ 99 ၼႆႉ ၶႅမ်ႉၶႃႈ လီၶႃႈ။ 10 မူင်းပၢႆၶႃႈ။ တေၵိုင်ႇဢေႃႈ။ တေထိုင် 10 မူင်းၵမ်းၶႃႈ။ တေၵိုင်ႇဢေႃႈ။ တေၵိုင်ႇဢေႃႈ။ 10 မူင်းတေၵိုင်ႇဢေႃႈ။ ပေႃးၼၼ်ၵေႃႈ လိုဝ်ႈၵွၼ်ႇၼေႃႈ၊ လိုဝ်ႈၵွၼ်ႇလူး၊ လိုဝ်ႈၵွၼ်ႇ ၵေႃႈမိူဝ်ႈၽုၵ်ႈၵေႃႈ တူၺ်းထႅင်ႈၶႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉလိုဝ်ႈၵွၼ်ႇၼႃႈ၊ မိူဝ်ႈၼႆႉ ၵႃႈၼႆႉၵွၼ်ႇ။ ၵေႃႈ ဝေႇလႃး ၶၢဝ်းယၢမ်းၵေႃႈ လိူဝ် 10 မူင်းပၢႆၶႃႈ။ ႁဝ်းၶႃႈတေပေႃး 10 မူင်းၶႃႈၼေႃႈ။ ဢၼ်ၼႆႉ 10 မူင်းပၢႆၵေႃႈ ၵၼ်ႇတေႃးၶႃႈၼေႃႈ။ လိူဝ်ၵႂႃႇ လႆႈၼွၼ်းလိုၵ်း။ ပေႃႈမႄႈပီႈၼွင်ႉႁဝ်းၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင် ႁၢင်ႈလီမီးငိုၼ်း မီးငိုၼ်းမီးၶမ်း ၵူႈၵေႃႉၵူႈၵူၼ်းၶႃႈ။ ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။